မိူဝ်ႈတၢင်းဝၼ်းလီပီမျၢတ်ႈ မိူဝ်ႈတၢင်းဝၼ်းမိူဝ်ႈၼႆႉ ပီသႃႇသၼႃႇ ၽြႃးပဵၼ်ၸဝ်ႈႁဝ်း ႁိူင်းမႂ်ႇယႂ်ႇၸိုၼ်ႈ ၵႃႈၼႆႉမႃး 2569 ဝႃႇ။ လပ်းၼီႈ ပီတႆးႁဝ်း 2124၊ ပီၵေႃးၸႃႇ 1388 ၶု၊ ဢုတုႁေမၼ်ႇတ ၶၢဝ်းၵတ်း လိူၼ် 4 မႂ်ႇၸိုင် ၶိုၼ်ႈလႆႈမႃး 14 ၶမ်ႈၵေႃႈတၼ်း 14 ဝၼ်းၵေႃႈႁွတ်ႈ မိူဝ်ႈတၢင်းဝၼ်းမိူဝ်ႈၼႆႉ ၸင်ႇတေမီး ဢၼ်ပဵၼ်ၸဝ်ႈၶူးႁဝ်း ၸဝ်ႈၶူးဢိၼ်ႇတႃႇသႃႇရ MA Buddhism ၵျွင်းသၢၵ်ႈတေႃႇ လွႆသႅင် မိူင်းႁၢင်ႈမိူင်းႁႅင်း တူင်ႇဝဵင်းမိူင်းယႆ ဢွၼ်ႁူဝ်ၼမ်းၼႃႈသေလႄႈ ၸင်ႇတေမီး ပူႇသုင်း ပေႃႈလဵင်ႉမႄႈလဵင်ႉႁဝ်းၶဝ် ၼမ်ႉၶမ်း တင်းမူႇတင်းသုင်း လႄႈသင် ၸုမ်းၽူႈယႂ်ႇၵူၼ်းလူင်ႁဝ်းၶဝ် ပေႃႈမႄႈႁဝ်းၶဝ် ၵေႃႉပၵႃႇႁဝ်းၶဝ် တီႈၵျွင်းလွႆသႅင်သၢၵ်ႈတေႃႇ မိူင်းႁၢင်ႈမိူင်းႁႅင်း တင်းမူတ်းတင်းသဵင်ႈၼႆႉ လႆႈႁဵတ်းပဵၼ်ပွႆးၽြႃး လိူၼ် 4 မူၼ်း ၼႆသေဢမ်ႇၵႃး ၸင်ႇတေမီးဢၼ်ပဵၼ်မူႇၸုမ်း ပေႃႈလဵင်ႉမႄႈလဵင်ႉႁဝ်းၶဝ် ထုင်ႉမၢဝ်း ၼမ်ႉၶမ်း တင်းမူတ်းတင်းသဵင်ႈၼႆႉၵေႃႈ လႆႈမႃးႁဵတ်းပွႆးလူႇတၢၼ်း ယၢတ်ႇၼမ်ႉၵွင်းမူး သၢမ်သူႇလႄႈသင် လိူဝ်သေၼႆႉဢမ်ႇၵႃး ႁူမ်ႈလူၺ်ႈလူႇတၢၼ်းယၢတ်ႇၼမ်ႉ တီႈတူင်ႈမိုဝ်းၵုင်ၼၼ်ႉလႄႈသင် လူႇတၢၼ်းထၢင်ၼမ်ႉလႄႈသင်ၼႆႉ ၸွမ်းၼင်ႇဢၼ်ၸဝ်ႈတႃႇၼႁဝ်းၶဝ် လႆႈလူႇလႆႈတၢၼ်းၸမ် မူႇၸုမ်းမွၵ်ႇသႂ်လႅင်း ထုင်ႉမၢဝ်းၶမ်း ဝဵင်းၼမ်ႉၶမ်း လႆႈလူႇတၢၼ်းၵွင်းမူးသူႇၼိုင်ႈ လုင်းၸၢႆးၸဝ်ႈသူၺ်ႇ ပႃႈၼၢင်းသႃႇယဵၼ် ပေႃႈမႄႈလုၵ်ႈတင်းႁိူၼ်း လႄႈ ၼၢႆးငိုၼ်းႁွမ်လိုၼ်း လႄႈ လုၵ်ႈလၢၼ် တင်းႁိူၼ်း ပွၵ်ႉတႂ်ႈ ဝဵင်းၼမ်ႉၶမ်း လႆႈလူႇတၢၼ်းၵွင်းမူးသူႇၼိုင်ႈ လုင်းၸၢႆးမွင်ႇသိုဝ်ႉ ၼၢႆးယွတ်ႈဢိၼ်ႇ ၼူၼ်းသိင်ႇ ပေႃႈမႄႈလုၵ်ႈတင်းႁိူၼ်း ပွၵ်ႉတႂ်ႈ ဝဵင်းၼမ်ႉၶမ်း လုင်းၸၢႆးယုၼ်ႉ ၼၢႆးငိုၼ်းႁွမ် မူၺ်ႇၶိၼ်ႇ ပေႃႈမႄႈလုၵ်ႈတင်းႁိူၼ်း ပွၵ်ႉတႂ်ႈ ဝဵင်းၼမ်ႉၶမ်း ၶိင်းယွတ်ႈငိုၼ်းယီႈ ၼၢႆးယွတ်ႈငိုၼ်းလႃႉယဵၼ် ပေႃႈမႄႈလုၵ်ႈတင်းႁိူၼ်း ပွၵ်ႉတႂ်ႈ ဝဵင်းၼမ်ႉၶမ်း ၶိင်းသွႆႈႁိူင်း ဢၢႆႈတၢၼ်း ၼၢႆးသွႆႈႁိူင်း မျႃႉယဵၼ် ပေႃႈမႄႈလုၵ်ႈတင်းႁိူၼ်း ပွၵ်ႉတႂ်ႈ ဝဵင်းၼမ်ႉၶမ်း ၸၢႆးလႃႉထူၺ်း ၼၢင်းၶမ်းဢေး ပွၵ်ႉတႂ်ႈ ဝဵင်းၼမ်ႉၶမ်း လုင်းဢွင်ႇ ပႃႈႁၢၼ်ႇယုၼ်ႉ ပေႃႈမႄႈလုၵ်ႈတင်းႁိူၼ်း ပွၵ်ႉတႂ်ႈ ဝဵင်းၼမ်ႉၶမ်း ၸၢႆးဢၢႆႈႁၢၼ် ၼၢင်းသူၺ်ႇၵျႃႇ ပေႃႈမႄႈလုၵ်ႈတင်းႁိူၼ်း ပွၵ်ႉႁူဝ်ၼွင် ဝဵင်းၼမ်ႉၶမ်း တင်းမူႇတင်းၸုမ်း ၵူႈၼိုင်ႈၼႆႉ ၼႆႉၵေႃႈ လႆႈလူႇတၢၼ်းၵွင်းမူးသူႇၼိုင်ႈ လိူဝ်သေၼႆႉဢမ်ႇၵႃး ဢၼ်ပဵၼ် ပေႃႈလဵင်ႉႁဝ်း လုင်းၸၢႆးၸဝ်ႈသူၺ်ႇ မႄႈလဵင်ႉၼၢင်း ပႃႈၼၢင်းသႃႇယဵၼ် ပေႃႈမႄႈလုၵ်ႈတင်းႁိူၼ်း ဝဵင်းၼမ်ႉၶမ်းၼႆႉ ၼႆႉၵေႃႈ လႆႈလူႇတၢၼ်းထႅင်ႈ ၵျွင်းတုမ်ႇ တီႈႁူင်းမိုဝ်းသေဢမ်ႇၵႃး ႁူမ်ႈလူၺ်ႈထၢင်ၼမ်ႉၼႆႉ လိူဝ်သေၼႆႉဢမ်ႇၵႃး ဢၼ်ၸဝ်ႈတႃႇၼႁဝ်းၶဝ် လႆႈလူႇတၢၼ်းထမ်ႇမပူႇၸႃႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈသင် ၼႂ်းမိူဝ်ႈၼႆႉ ဝၼ်းလိူၼ် 4 မႂ်ႇ 14 ၶမ်ႈၼႆႉ ႁႂ်ႈပေႃးပဵၼ်တီႈမၢႆတွင်း မိူဝ်ႈၽွင်းလူႇတၢၼ်းယၢတ်ႇၼမ်ႉၵွင်းမူးသၢမ်သူႇၼႆႉလႄႈ ႁဝ်းၶႃႈတေထွမ်ႇထမ်းတြႃး ႁႂ်ႈပေႃးလႆႈပဵၼ် ပၢင်ႁေႃးထမ်းတြႃး ပၢင်ထွမ်ႇထမ်းတြႃးၼႆႉလႄႈ ၸူဝ်ႈၵႃႈႁဝ်းၶႃႈ ပႆႇလႆႈႁေႃးတြႃး ပႆႇလႆႈထွမ်ႇတြႃးၼၼ်ႉၼႆႉ ႁဝ်းၶႃႈ ပၼ်ၵၼ်ဝႆႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ သူင်ႇမဵတ်ႉတႃႇပၼ် ၽီသၢင် သတ်းၵူၼ်း သတ်ႉတဝႃႇ သတ်းတင်းသဵင်ႈ ၵမ်းၼိုင်ႈၵွၼ်ႇ ဝႃႈၸိူင်ႉၼၼ်ၼႆလႄႈ ပေႃႈမႄႈႁဝ်းၶဝ် ပေႃႈလဵင်ႉမႄႈလဵင်ႉႁဝ်းၶဝ် တင်းမူတ်းတင်းသဵင်ႈ ႁဝ်းၶႃႈ ၽွမ်ႉၵၼ် သူင်ႇမဵတ်ႉတႃႇ ႁူမ်ႈၶေႃႈၵၼ်ၵႂႃႇၶႃႈ။ မဵတ်ႉတႃႇဝႆႈဝၢင်း ၵူႈၵူၼ်းၼႃႈ ႁႂ်ႈၵၢင်ႈလွတ်ႈတၢင်းပဵၼ် မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ် ဝေႇယႃႇဝိၸ်ႉၸ တင်းသိူဝ်း ဢၼ်မူၼ်ႈသိူဝ်း ပၼ်တႄႉ သိုင်ႈၵတ်းယဵၼ် သင်ႇၶႃႇၸဝ်ႈတင်းသိူဝ်း ဢၼ်မူၼ်ႈသိူဝ်း ပၼ်တႄႉ သိုင်ႈၵတ်းယဵၼ် ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁႃၵတ်းယဵၼ်။ သႃႇထု သႃႇထု သႃႇထု။ ဢဝ်ဝႆႉသေ ႁဝ်းၶႃႈ သူင်ႇမဵတ်ႉတႃႇ တမ်ႈတီႈ ၽီသၢင် သတ်းၵူၼ်း သတ်ႉတဝႃႇ သၢၵ်ႈတင်းသဵင်ႈယဝ်ႉၼႆ ပေႃႈလဵင်ႉမႄႈလဵင်ႉႁဝ်းၶဝ် ပေႃႈမႄႈႁဝ်းၶဝ် ပီႈဢၢႆႈပီႈၼၢင်း ၼွင်ႉၼွင်ႉၸၢႆးႁဝ်းၶဝ် တင်းမူတ်းတင်းသဵင်ႈ ၼင်ႈသၵ်ႉသႃႇလူမ်ၸႂ် ၸိူင်ႉႁိုဝ်ၵေႃႈ ဢွၼ်ၵၼ်ၼင်ႈသေလႄႈ ထွမ်ႇထမ်းတြႃး ဢၼ်ႁဝ်းၸဝ်ႈ တေတေႇသၼႃႇၵႂႃႇ ၶမ်ႈၼႆႉၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉ ယွၼ်ႉပိူဝ်ႈ ပေႃႈလဵင်ႉမႄႈလဵင်ႉႁဝ်းၶဝ် လႆႈၽိတ်ႈပၢင်းမႃးၸဝ်ႈသေလႄႈ တေလႆႈမႃးမဵတ်ႉတႃႇတြႃးပၼ် ဝႃႈၸိူင်ႉၼင်ႇၼႆလႄႈ ၸွမ်းလူၺ်ႈဢၼ်ပဵၼ်ပွႆးလိူၼ်သီႇမူၼ်းလႆႈသၢမ် ႁူမ်ႈလူၺ်ႈပွႆးယၢတ်ႇၼမ်ႉၵွင်းမူးသၢမ်သူႇ ၸဵမ်ၵႃးယၢတ်ႇၼမ်ႉၵျွင်းတုမ်ႈမိုဝ်း တၢင်းၸဝ်ႈၶဝ်ဝႃႈ ၵျွင်းၽႆးၵေႃႈဝႃႈ သွင်ႇၽႆးၵေႃႈဝႃႈ ယဝ်ႉၵေႃႈ ထၢင်ၼမ်ႉၼႆႉ တၢင်းလူႇတၢင်းတၢၼ်း ဢၼ်ပေႃႈလဵင်ႉမႄႈလဵင်ႉႁဝ်းၶဝ် လႆႈမႃးလူႇမႃးတၢၼ်းၼႆႉလႄႈသင် မိူၼ်ၸိူင်ႉၼင်ႇ မိူဝ်ႈၽုၵ်ႈမႃး ၸွမ်းၼင်ႇထုင်းပီႈၼွင်ႉတႆးႁဝ်း လႆႈဢွၼ်ၵၼ်တဵၵ်းၶမ်း လူႇတၢၼ်းၶမ်းၽြႃးပဵၼ်ၸဝ်ႈၼႆႉ ၶမ်းၼႆႉ ႁႂ်ႈပေႃးပဵၼ်တီႈမၢႆတီႈတွင်း မိူဝ်ႈၽွင်းႁဝ်းမႃးၺႃးၵၼ်ၼၼ်ႉၼႆႉ ၸဝ်ႈႁဝ်းတေမဵတ်ႉတႃႇတြႃး ၸိုဝ်ႈႁူဝ်ၶေႃႈတြႃးႁဝ်းဝႃႈ တၢင်းမုင်ႈမွင်းသီႇပိူင်ၼႆႉ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ တၢင်းမုင်ႈမွင်းသီႇပိူင်ၼႆႉ ၵူၼ်းႁဝ်းၼႂ်းလေႃးၵ ၵူႈၵေႃႉၵူႈၵေႃႉၼႆႉ ၼႂ်းသီႇပိူင်ၼႆႉ ၽႂ်ၵေႃႈၶႂ်ႈလႆႈဢႃႈ။ ပေႃႈလဵင်ႉမႄႈလဵင်ႉႁဝ်းၶဝ် ပေႃႈမႄႈႁဝ်းၶဝ် တၢင်းမုင်ႈမွင်းသီႇပိူင်ၼႆႉ မုင်ႈမွင်းသင်လၢႆလၢႆလႃႇ ဝႃႈၼႆ မၢႆၼိုင်ႈ ၽႂ်ၵေႃႈၶႂ်ႈမီးငိုၼ်းၵူႈၵေႃႉ ၸွင်ႇၶႂ်ႈမီးဢႃႈ။ ၸွင်ႇၶႂ်ႈပဵၼ်ၵူၼ်းၽၢၼ် ၶႂ်ႈပဵၼ်ၵူၼ်းၽၢၼ်။ မၢႆၼိုင်ႈ ၽႂ်ၵေႃႈမုင်ႈမွင်းၶႂ်ႈမီးငိုၼ်းၵူႈၵေႃႉ ၵူၺ်းၵႃႈၸွင်ႇမီးၵူႈၵေႃႉ မီးၵူႈၵေႃႉၼႃႇ။ ပေႃးၼႆ မၢႆသွင် ဢၼ်ၵူၼ်းႁဝ်းမုင်ႈမွင်းၵူႈၵေႃႉ သမ်ႉပဵၼ်သင်လႃႇ ၽႂ်ၵေႃႈၶႂ်ႈမီးပီႈၼွင်ႉၸိူဝ်ႉၶိူဝ်းၼမ်ၵူႈၵေႃႉ။ ပေႃးမီးပီႈၼွင်ႉၸိူဝ်ႉၶိူဝ်းၼမ်ၼႆ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ၶႅမ်ႉဢိူဝ်ႈ။ မၢႆၼိုင်ႈ ၽႂ်ၵေႃႈၶႂ်ႈမီးငိုၼ်းၶမ်း ဢုတ်ႉၸႃႇၶူဝ်းၶွင်ၵူႈၵေႃႉ။ မၢႆသွင် ၽႂ်ၵေႃႈၶႂ်ႈမီးပီႈၼွင်ႉဢူၺ်းၵေႃႉ လုမ်းလၢင်းၼမ်ၵူႈၵေႃႉ။ ၵႃႈၼႆႉ မၢႆသၢမ် ၽႂ်ၵေႃႈၶႂ်ႈဢသၢၵ်ႈယၢဝ်းၵူႈၵေႃႉ။ ၸွင်ႇၶႂ်ႈၸဵဝ်းတၢႆ ဢမ်ႇၶႂ်ႈၸဵဝ်းတၢႆလူး ၸွင်ႇၸႂ်ႈဢမ်ႇၸႂ်ႈ။ ၸွင်ႇၶႂ်ႈဢသၢၵ်ႈယၢဝ်း ၶႂ်ႈဢသၢၵ်ႈယၢဝ်း။ မၢႆသၢမ်ၼႆႉ ၽႂ်ၵေႃႈၶႂ်ႈဢသၢၵ်ႈယၢဝ်းၵူႈၵေႃႉ။ ၵႃႈၼႆႉ မၢႆသီႇ ပေႃးႁဝ်းတၢႆၵႂႃႇယဝ်ႉ သႃႇထု ႁႂ်ႈၵဝ်ၶႃႈၵႂႃႇတူၵ်းငရၢႆးၼႆ ၸွင်ႇယွၼ်းသူးဢေႇၵေႃႉဢႃႈ။ ပီႈၼွင်ႉၶဝ် ၼမ်ႉၶမ်း ယွၼ်း ယွၼ်းသူးဢမ်ႇၸႂ်ႈ။ ပီႈၼွင်ႉၶဝ် မိူဝ်းႁၢင်ႈမိူဝ်းႁႅင်း ယွၼ်းသူးဢမ်ႇၸႂ်ႈၼႃႇ။ ယွၼ်းသူး။ တွင်းဝႃႈ ၵူၼ်းႁဝ်းယူႇသူၼ်းၼႂ်းလေႃးၵၼႆႉ ႁဝ်းၶႃႈမုင်ႈမွင်းမီးလၢႆမဵဝ်း သီႇမဵဝ်း။ မၢႆၼိုင်ႈ ၽႂ်ၵေႃႈၶႂ်ႈမီးငိုၼ်းၶမ်းၵူႈၵေႃႉ။ မၢႆသွင် ၽႂ်ၵေႃႈၶႂ်ႈမီးပီႈၼွင်ႉၼမ်ၵူႈၵေႃႉ။ မၢႆသၢမ် ၽႂ်ၵေႃႈၶႂ်ႈဢသၢၵ်ႈယၢဝ်းၵူႈၵေႃႉ။ မၢႆသီႇ ပေႃးတၢႆ ၶႂ်ႈႁွတ်ႈတီႈလီၵူႈၵေႃႉ။ ၸွင်ႇၸႂ်ႈဢမ်ႇၸႂ်ႈ။ ၶႂ်ႈႁွတ်ႈတီႈလီၵူႈၵေႃႉၼႆႉ တွင်းဝႃႈ မိူဝ်ႈၼႆႉ ႁူဝ်ၶေႃႈတြႃးဝႃႈ တၢင်းမုင်ႈမွင်းလၢႆပိူင် တၢင်းမုင်ႈမွင်းသီႇပိူင်ၼေႃႈ။ မၢႆၼိုင်ႈၼႆႉ ၽႂ်ၵေႃႈၶႂ်ႈမီးငိုၼ်းၶမ်းၵူႈၵေႃႉ။ ယွၼ်ႉပိူဝ်ႈသင်လႃႇ ငိုၼ်းၶမ်းဢၼ်ဝႃႈၼႆႉ ပေႃးဢဝ်ၵႂၢမ်းၼႂ်းၵမ်ႇၽႃႇ တၢင်ႇၽႃႇသႃႇၶဝ်ဝႃႈ ပဵၼ်ၽြႃးမၢႆသွင်ဝႃႈ။ ပဵၼ်သင်ၵေႃႈ ပဵၼ်ၽြႃးမၢႆသွင်။ ယွၼ်ႉပိူဝ်ႈၼၼ်လႄႈ တွင်းဝႃႈ ၵူၼ်းႁဝ်းၼႆႉ ၽႂ်ၵေႃႈၶႂ်ႈမီးငိုၼ်းၶမ်းၵူႈၵေႃႉၼေႃႈ။ ၵႂၢမ်းတႆးဝႃႈႁိုဝ်ၼႆ ငႃႉဝႃႈငိုၼ်း ၽႂ်မီးၵေႃႈတိုၼ်းၵျႃႉ ဝႃႈၵေႃႈ ၶဝ်ၼပ်ႉၶဝ်ၼေႃႈ။ ၸွင်ႇၸႂ်ႈ။ ၵေႃႈၼၼ်ႉသမ်ႉထႅင်ႈ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ဝႃႈၵေႃႈ ၽႂ်မီးငိုၼ်းပဵၼ်ၸဝ်ႈ ၽႂ်မီးၶဝ်ႈပဵၼ်ၶုၼ် ၸွင်ႇၸႂ်ႈဢႃႈ။ သမ်ႉႁႂ်ႈပေႃႈလဵင်ႉမႄႈလဵင်ႉႁဝ်းၶဝ် ပေႃႈမႄႈႁဝ်းၶဝ် ဢမ်ႇမီးငိုၼ်းပၼ်ၼႆၸိုင် ႁဝ်းၶႃႈၶႂ်ႈလူႇတၢၼ်းၵွင်းမူး ဢၼ်ပဵၼ်ဢုတိသၸေႇတီႇၼၼ်ႉဢေႃႈ ၸွင်ႇတေလူႇလႆႈ။ ႁဝ်းၶႃႈၶႂ်ႈလူႇတၢၼ်း ဢွင်ႈတူမ်ႈမိုဝ်းဢွင်ႈႁုင်ဢေႃႈ ၸွင်ႇလူႇလႆႈ။ ႁဝ်းၶႂ်ႈလူႇတၢၼ်းထၢင်ၼမ်ႉဢေႃႈ ၸွင်ႇလူႇလႆႈ။ ဢမ်ႇလူႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ မၢႆၼိုင်ႈၼႆႉ ၽႂ်ၵေႃႈၶႂ်ႈမီးငိုၼ်းၵူႈၵေႃႉယဝ်ႉ။ ၸင်ႇဝႃႈ ၼႂ်းလေႃးၵၼႆႉ တၵႃႇႁဝ်းၶဝ် ပေႃးမီးငိုၼ်းၼႆႉ မၼ်းၶႅမ်ႉၼႃႇ ၼေႃႈ။ ပေႃးမီးငိုၼ်း ပေႃးမီးၸိုဝ်ႈသဵင်ၼႆႉ ဢႃႇယုႁဝ်း ဢသၢၵ်ႈႁဝ်း ယႂ်ႇတၢၼ်ႇတၢၼ်ႇၼႃႇ ၽႂ်ဢမ်ႇႁွင်ႉႁဝ်း ယႃႈလူင်ၸဝ်ႈ ပူႇၼၢႆး ပိူၼ်ႈဢမ်ႇႁွင်ႉႁဝ်း၊ ပိူၼ်ႈႁွင်ႉႁဝ်း ၼႃႉႁဝ်း ပီႈႁဝ်း ဢၢဝ်ႁဝ်း လုင်းႁဝ်း မၢဝ်ႇႁဝ်း ပိူၼ်ႈႁွင်ႉၸိူင်ႉၼႆလၢႆလၢႆဢႃႈ ၸႂ်ႈႁိုဝ်လႃႇ။ ၸၢႆးသၢႆမၢဝ်း ၸွင်ႇဢသၢၵ်ႈ 80 ပၢႆ တၢႆၵႂႃႇ လူင်ၸဝ်ႈသၢႆမၢဝ်း ၸွင်ႇပေႃးသမ်ႉဝႃႈ ပိူၼ်ႈဝႃႈႁိုဝ် ၸၢႆးသၢႆမၢဝ်း။ ၵေႃႈၼႆ မေႃယႃၸၢႆးၶမ်းလဵၵ်းၼႆႉ လုင်းၸၢႆးၶမ်းလဵၵ်း ၽႂ်ဢမ်ႇဝႃႈသေပွၵ်ႈ ပိူၼ်ႈဝႃႈႁိုဝ် ၸၢႆးၶမ်းလဵၵ်း။ ယွၼ်ႉပိူဝ်ႈသင် ပိူၼ်ႈမီးၸိုဝ်ႈသဵင်ၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈၼႆ ပေႃးၶႂ်ႈႁႂ်ႈပိူၼ်ႈႁွင်ႉၵူၼ်းထဝ်ႈသမ်ႉမီးမဵဝ်း လူဝ်ႇႁဵတ်းသိုၵ်းၼႆႉ ႁႅင်းၵေႃႈ ပေႃႈထဝ်ႈႁဝ်း ၸွင်ႇဝႃႈႁႃႉ ဢမ်ႇဝႃႈႁႃႉ ဢပႃႉၼႆႉ ၸွင်ႇဝႃႈ ပေႃးဝႃႈၶႂ်ႈပဵၼ်ၵူၼ်းထဝ်ႈ ႁဝ်းလူဝ်ႇႁဵတ်း ၵူၼ်းႁဵတ်းၵၢၼ်မိူင်း ယဝ်ႉ ပေႃးဝႃႈ ၵူဝ်ပိူၼ်ႈႁွင်ႉႁဝ်းပဵၼ်ၵူၼ်းထဝ်ႈ သမ်ႉလူဝ်ႇႁႂ်ႈမီးၶဝ်ႈမီးငိုၼ်းၼႆ လူဝ်ႇလႆႈပဵၼ်ၵူၼ်းမီးၸိုဝ်ႈသဵင်ၼႆ။ ဢၼ်ၼႆႉ ဢေႃႈ ပေႃးမီးငိုၼ်းၼႆ ပိူၼ်ႈဝႃႈႁိုဝ်ၼႆ ပိူၼ်ႈဝႃႈ ငိုၼ်းၶမ်းပေႃး ပိူၼ်ႈယေႃးယွင်ႈဢၢမ်းၶွႆႈ ပိူၼ်ႈတၢင်ႇၸိုဝ်ႈႁဝ်းဝႃႈ လူင်လွႆပဵၼ်ၸဝ်ႈငိုၼ်းသၢၼ်းၼႃႇ ၸႂ်ႈႁိုဝ်လႃႇ။ ပေႃးမီးငိုၼ်းၼႆ ၶႅမ်ႉဝႃႈ ဢမ်ႇၶႅမ်ႉဝႃႈ။ ပေႃးဝႃႈ လၢပ်ႈလႃႈၽႃႉႁဝ်း တဝ်ႈထိုင်သူ ပိူၼ်ႈတၢၼ်ႇႁွင်ႉႁဝ်း ပႃႈတၢင်းပူႇၶွင်ႇ ပိူၼ်ႈႁွင်ႉႁဝ်း ၼႃႉပီႈလေႃးၸဝ်ႈယဝ်ႉ ၼႆႉ ပေႃးမီးငိုၼ်းၼေႃႈ။ ပေႃးဝႃႈ ငိုၼ်းၶဝ်ႈတဵမ်ၵုမ်ႇ ၵူၼ်းယုမ်ႇယမ် မႃးၸူမ်းလၢတ်ႈၶူဝ်တေႃႇ ၶႂ်ႈၽေႃႇၶႂ်ႈၽႃႉ ပေႃးဝႃႈ မီးမၢၵ်ႈတဵမ်ၵုမ်ႇ ၵူၼ်းၼုမ်ႇသၢဝ်မၢဝ်ႇဢမ်ႇ ပေႃးၶႂ်ႈလူမ်ႉသႂ်ႇၼႃႈ ၼႆႉ ပေႃးမီးငိုၼ်းၼႆ ၵူၼ်းမၢဝ်ႇသၢဝ်ၶဝ် ပေႃးၶႂ်ႈလူမ်ႉသႂ်ႇႁင်းၵူၺ်းဝႃႈ ၼေႃႈ။ ပေႃးဝႃႈ ႁၢမ်းၶဝ်ႈငိုၼ်းၼႆၵေႃႈ တိုၼ်းဝႃႈ လွင်ႈဝႆႉသေႃႇႁေႃ ပိူၼ်ႈဢမ်ႇၶႂ်ႈဢုပ်ႇတေႃႇ လေႃးႁူမ်ႈဢိင်ၶၢင်း တူၺ်းႁၢင်ႈၶၢင်ႈ တူၺ်းႁၢင်ႈၽၢင် ၶႂ်ႈၽႅင်းၵႂ်ႈၽႅင်း ၶွင်ပေႃးမီးၶဝ်ႈငိုၼ်းတႄႉ ၽႂ်ၵေႃႈ ၸင်ႇၶႂ်ႈၼွၼ်းၸွမ်း ၼူမ်ၵွႆ ၼူမ်ၵႅမ်ႈ ၼူမ်ၵၢင်ႁဝ်းယဝ်ႉ။ ၸွင်ႇပေႃးမီးငိုၼ်းၶမ်းၼႆ ၽႂ်ၵေႃႈႁၵ်ႉၵႂႃႇ တၵႃႇၶဝ်။ ၸွင်ႇဝႃႈ ႁဝ်းလူဝ်ႇမီးငိုၼ်း လူဝ်ႇႁႅင်းၵေႃႈ လူဝ်ႇမီးငိုၼ်း။ ၵူၺ်းၵႃႈ ငိုၼ်းၶမ်းၼႆႉ ယူႇၼႂ်းလေႃးၵၼႆႉ ဢုတ်ႉၸႃႇၶူဝ်းၶွင် သမ်ႉမီးသီႇမဵဝ်း။ မီးလၢႆမဵဝ်း သီႇမဵဝ်းၼႆႉ။ မၢႆၼိုင်ႈ ထႃႇဝရဢုတ်ႉၸႃႇ။ မၢႆၼိုင်ႈၼႆႉ ယင်းၵေႃႈ ထႃႇဝရဢုတ်ႉၸႃႇၼႆႉ ဢုတ်ႉၸႃႇၶူဝ်းၶွင် ဢၼ်ၶၢႆႉဢမ်ႇၸၢင်ႈၼၼ်ႉ ပိူၼ်ႈႁွင်ႉဝႃႈ ထႃႇဝရဢုတ်ႉၸႃႇ။ မိူၼ်ၸိူင်ႉၼင်ႇႁိုဝ်ၼႆ မိူၼ်ၸိူင်ႉၼင်ႇ ဢွင်ႈႁိူၼ်းပေႃႈလဵင်ႉမႄႈလဵင်ႉႁဝ်းၶဝ် ဢွင်ႈႁိူၼ်းတၵႃႇပေႃႈမႄႈႁဝ်းၶဝ်ၼႆႉ ၵဝ်ယူႇတီႈမိူင်းႁႃႉမိူင်းႁႅင်းၼႆႉ ၶႂ်ႈၶၢႆႉမိူဝ်းယူႇၼမ်ႉၶမ်းၼႆ ယွင်ႈတင်းဢွင်ႈႁိူၼ်းတီႈယူႇတၼ်းသဝ်းမိူဝ်း ၸွင်ႇၸၢင်ႈဢဝ်မိူဝ်းဢႃႈ။ ပီႈၼွင်ႉၶဝ်ၼမ်ႉၶမ်း သူၼ်ႁႆႈသူၼ်ၼႃးၶဝ်ၸႃႉလႄႈ ယူႇပွၵ်ႉတႆးၼႆႉ ၵဝ်ၶႂ်ႈလူင်းယၢၼ်ႇၵုင်ႇၼႆႉ ဢဝ်ဢွင်ႈႁိူၼ်းဢဝ်ၵႂႃႇၸွင်ႇလႆႈဢႃႈ။ ဢွင်ႈႁိူၼ်းဢွင်ႈယေး တိုၵ်းႁႆႈသူၼ်ၼႃး ဢွင်ႈတီႈသႅင်ႇတီႈၵွၼ်းႁဝ်းၼႆႉ ၶူဝ်းၶွင်ဢုတ်ႉၸႃႇဢၼ်ၼၼ်ႉၼႆႉ ယွၼ်ႉပိူဝ်ႈမၼ်းၶၢႆႉဢမ်ႇလႆႈလႄႈၼႆႉ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈဝႃႈ ထႃႇဝရဢုတ်ႉၸႃႇ။ ပဵၼ်ဢုတ်ႉၸႃႇႁင်ၵေႃႈ ထႃႇဝရဢုတ်ႉၸႃႇ။ ၵေႃႈၼႆ ပေႃးႁဝ်းဢမ်ႇမီးထႃႇဝရဢုတ်ႉၸႃႇ သမ်ႉဢမ်ႇလႆႈလႄႈ ပေႃးလႆႈၶၢတ်ႈယူႇႁိူၼ်းပိူၼ်ႈ ၸွင်ႇၼႃႈလဵၵ်ႉၶႃႈ ဢမ်ႇၼႃႈလဵၵ်ႉၶႃႈ။ ၼႃႈလဵၵ်ႉ။ ပေႃးၶၢတ်ႈယူႇႁိူၼ်းပိူၼ်ႈၵေႃႈ ၼႃႈလဵၵ်ႉ။ ၵႃႈၵိၼ်ၵေႃႈလူဝ်ႇႁဵတ်း ၵႃႈလူဝ်ႇႁႃ ၵႃႈလူႇၵႃႈတၢၼ်းၵေႃႈလူဝ်ႇႁႃ ၵႃႈႁိူၼ်း တႃႇတေၶၢတ်ႈၵူႈလိူၼ် ၵူႈလိူၼ်ၵေႃႈလူဝ်ႇႁႃၼႆ မၼ်းတုၵ်ႉၶၼႃႇ။ ထႃႇဝရဢုတ်ႉၸႃႇၼႆႉ ဢမ်ႇမီးသမ်ႉဢမ်ႇလႆႈ။ ၵူၺ်းၵႃႈ သမ်ႉၸႂ်ႉတိုဝ်းလႆႈတီႈလႂ်လႃႇ။ ၸႂ်ႉတိုဝ်းလႆႈ မိူဝ်ႈႁဝ်းယူႇၼမ်ႉၶမ်းၵူၺ်း၊ ၸႂ်ႉတိုဝ်းလႆႈ မိူဝ်ႈႁဝ်းယူႇမိူင်းႁႃႉမိူင်းႁႅင်းၵူၺ်း။ ပေႃးဢဝ်ၶၢႆႉၵႂႃႇတၢင်ႇတီႈ ဢဝ်ၶၢႆႉၵႂႃႇၸွမ်းႁဝ်း ၸွင်ႇလႆႈဢႃႈ။ ဢမ်ႇလႆႈ။ ၵူၺ်းၵႃႈ ပေႃးဢမ်ႇမီးဢွင်ႈတီႈယူႇတၼ်းသဝ်း ပေႃးဢမ်ႇမီးတီႈႁဵတ်းတိုၵ်းႁႆႈသူၼ်ၼႃး ပေႃးဢမ်ႇမီးတီႈႁဵတ်းၵိၼ်ႁဵတ်းယမ်ႉသမ်ႉ တုၵ်ႉၶႃႉဢမ်ႇတုၵ်ႉၶႃႉ။ ပေႃးလႆႈၵႂႃႇႁဵတ်းလုၵ်ႈၸၢင်ႈပိူၼ်ႈ လႆႈၵႂႃႇႁဵတ်းလုၵ်ႈၼွင်ႉပိူၼ်ႈၼႆၼႆႉ ၼႃႈလဵၵ်ႉႁႃႉ ဢမ်ႇၼႃႈလဵၵ်ႉႁႃႉ။ ၼႃႈလဵၵ်ႉ။ ၸင်ႇဝႃႈ ထႃႇဝရဢုၵ်ႉၸႃႇၼႆၵေႃႈ လူဝ်ႇလႆႈမီး။ ၵူၺ်းၵႃႈ ထႃႇဝရဢုၵ်ႉၸႃႇၼႆႉ ႁဝ်းသမ်ႉၸႂ်ႉတိုဝ်းလႆႈမိူဝ်ႈလႂ်လႃႇ၊ ၸႂ်ႉတိုဝ်းလႆႈမိူဝ်ႈႁဝ်းယူႇတီႈၼႂ်းထုင်ႉမိူင်းႁၢင်ႉမိူင်းႁႅင်းၼႆႉၵူၺ်း၊ ၸႂ်ႉတိုဝ်းလႆႈမိူဝ်ႈႁဝ်းယူႇတီႈမိူင်းၸႄႈဝဵင်းမိူင်းၼမ်ႉၶမ်းၵူၺ်း။ ႁဝ်းၶႂ်ႈၶၢႆႉၵႂႃႇတၢင်ႇတီႈတၢင်ႇဢွင်ႈၼၼ်ႉ ဢဝ်ၵႂႃႇၸွမ်းဢမ်ႇလႆႈၼႆ ၽြႃးပဵၼ်ၸဝ်ႈသင်ႇဝႃႈ ထႃႇဝရဢုၵ်ႉၸႃႇၼႆ။ ဢၼ်ၼႆႉၵေႃႈ ႁဝ်းလူဝ်ႇမီး ဢမ်ႇမီးဢမ်ႇလႆႈ။ ၵမ်းၼႆႉသမ်ႉ မၢႆသွင် သင်ႇၵမဢုၵ်ႉၸႃႇ။ သင်ႇၵမဢုၵ်ႉၸႃႇၼႆႉ ပွင်ႇဝႃႈ မၼ်းၶၢႆႉလႆႈ၊ မၼ်းႁဵတ်းသင်လႆႈ၊ မၼ်းၶၢႆႉလႆႈၼၼ်ႉ သမ်ႉပဵၼ်သင်လႃႇ။ မိူၼ်ၸိူင်ႉၼင်ႇ ငိုၼ်းႁဝ်း ၶမ်းႁဝ်း လူတ်ႉႁဝ်း ၵႃးႁဝ်း ၶူဝ်းႁိူၼ်းၽိူၼ်ဝၢၼ်ႇႁဝ်း ႁဝ်းၵႂႃႇတၢင်းလႂ်ၵေႃႈ ဢဝ်ၵႂႃႇၸွမ်းလႆႈတိၵ်းတိၵ်းဢႃႉ ၸိူဝ်းၼၼ်ႉ။ ငိုၼ်းႁဝ်းၼႆႉ ပေႃႈလႄႈမႄႈလႄႈၶဝ် ယူႇတၢင်းၼမ်ႉၶမ်း ၵေႃႈယူႇၼမ်ႉၶမ်း ၵေႃႈလႆႈၵႂႃႇယူႇတႃႈၶီႈလဵၵ်းၼႆႉ ဢဝ်ၵႂႃႇၸွမ်းႁဝ်း ၸွင်ႇလႆႈဢႃႈ ဢမ်ႇလႆႈဢႃႈ။ လႆႈဢႃႈ။ ပေႃႈမႄႈၶဝ်ယူႇတၢင်းမိူင်းယႂ်ႇ ၵေႃႈၶႂ်ႈမိူဝ်းယူႇလႃႈသဵဝ်ႈၼႆႉ ငိုၼ်းၶမ်းႁဝ်း ဢဝ်မိူဝ်းၸွမ်း ၸွင်ႇလႆႈဢႃႈ ဢမ်ႇလႆႈဢႃႈ။ လႆႈဢႃႈ။ ငိုၼ်းၶမ်းၼႆႉ ၶူဝ်းၶွင်ငိုၼ်းၶမ်းၼႆႉ ပိူၼ်ႈႁွင်ႉဝႃႈ သင်ႇၵမဢုၵ်ႉၸႃႇ။ ယွၼ်ႉပိူဝ်ႈသင်ႁွင်ႉ သင်ႇၵမဢုၵ်ႉၸႃႇလႃႇ၊ ယွၼ်ႉပိူဝ်ႈမၼ်းၶၢႆႉလႆႈ။ ၵူၺ်းၵႃႈ ငိုၼ်းၶမ်းၼႆႉၼႆႉ ပေႃးဢမ်ႇမီးငိုၼ်းၶမ်းၼႆ သမ်ႉဢမ်ႇလႆႈ ၼႃႇ တၵႃႇႁဝ်းၶဝ်။ ငိုၼ်းၶမ်းၼႆႉ လူဝ်ႇလႆႈဢွၼ်ၵၼ်ႁႃ၊ လူဝ်ႇလႆႈဢွၼ်ၵၼ်ႁဵတ်း၊ လူဝ်ႇလႆႈဢွၼ်ၵၼ်ၵႃႉ ဢွၼ်ၵၼ်ၶၢႆ ႁႂ်ႈပေႃးမီးငိုၼ်းၶမ်းမႃး။ ၵူၺ်းၵႃႈ ပေႃးမီးငိုၼ်းၶမ်းၼႆ သမ်ႉမီးထႅင်ႈၵႂၢမ်းသီႇမဵဝ်း၊ ထႅင်ႈလၢႆမဵဝ်း။ သီႇမဵဝ်းၼႆႉ ဝႃႈၸိူင်ႉႁိုဝ်ၼႆ ပေႃးမေႃၸႂ်ႉပဵၼ်ငိုၼ်းဝႃႈ၊ ပေႃးမေႃၸႂ်ႉပဵၼ်သင်၊ တွင်းဝႆႉလီလီၼႃႇ၊ ပေႃးမေႃၸႂ်ႉပဵၼ်ငိုၼ်း၊ ပေႃးဢမ်ႇမေႃၸႂ်ႉၶဵၼ်ၶိုၼ်းဝႃႈ၊ ပေႃးဢမ်ႇမေႃၸႂ်ႉ ၸၢင်ႈပဵၼ်သင်၊ ၽေးၶဵၼ်ၶိုၼ်း ပဵၼ်ၶဵၼ်သႂ်ႇတူဝ်ႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ငိုၼ်းၶမ်းၼႆႉ ပေႃးမေႃၸႂ်ႉပဵၼ်ငိုၼ်း၊ ပေႃးဢမ်ႇမေႃၸႂ်ႉၶဵၼ်ၶိုၼ်း၊ ပေႃးၸႂ်ႉဢမ်ႇမႅၼ်ႈတီႈမၼ်း ပဵၼ်ပိုၼ်းႁၢင်ႈၸႃႉ၊ ပေႃးၸႂ်ႉဢမ်ႇမႅၼ်ႈတီႈ ပဵၼ်ပိုၼ်းသင်၊ ပေႃးၸႂ်ႉမႅၼ်ႈတီႈမၼ်း ပဵၼ်ပိုၼ်းႁၢင်ႈၸႃႉ။ မီးလၢႆမဵဝ်း၊ မီးသီႇမဵဝ်း။ ၸင်ႇဝႃႈ ပေႃႈလႄႈမႄႈလႄႈၶဝ် ပေႃႈမႄႈၶဝ် ငိုၼ်းၶမ်းၼႆႉ ႁဝ်းလူဝ်ႇမီး ႁဝ်းလူဝ်ႇႁႃ။ ၵူၺ်းၵႃႈ ပေႃးမေႃၸႂ်ႉပဵၼ်ငိုၼ်းၼႆႉ ႁဝ်းမီးငိုၼ်းၶမ်းမႃးယဝ်ႉၼႆႉ ႁဝ်းတေလႆႈၸႂ်ႉတႃႇသင်လႃႇၼႆႉ လွင်ႈၵိၼ်လွင်ႈယမ်ႉ ၸွင်ႇလူဝ်ႇငိုၼ်း၊ လွင်ႈၼုင်ႈလွင်ႈမႆ ၸွင်ႇလူဝ်ႇငိုၼ်း၊ လွင်ႈၵႂႃႇလွင်ႈပႆ ၸွင်ႇလူဝ်ႇငိုၼ်း၊ လွင်ႈယူႇလွင်ႈသဝ်း ၸွင်ႇလူဝ်ႇငိုၼ်း၊ ပၢႆးပိင်ႇၺႃႇႁဝ်း ၸွင်ႇလူဝ်ႇငိုၼ်း၊ ပၢႆးယူႇလီ ၸွင်ႇလူဝ်ႇငိုၼ်း။ မီးလၢႆမဵဝ်း။ ၼႂ်းႁူၵ်းမဵဝ်းၼႆႉ ၸဝ်ႈတိုၵ်ႉလၢတ်ႈၼႂ်းလေႃးၵီႇၵူၺ်း ၸႂ်ႈႁိုဝ်လႃႇ။ လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈမႆ လွင်ႈၵႂႃႇလွင်ႈပႆ လွင်ႈယူႇလွင်ႈသဝ်း လွင်ႈပၢႆးယူႇလီႁဝ်း လွင်ႈပၢႆးပိင်ႇၺႃႇႁဝ်း ဢၼ်ၼႆႉ ၼႂ်းလေႃးၵီႇၼႆႉ ႁဝ်းပေႃးလူဝ်ႇငိုၼ်းလၢႆယဝ်ႉ။ ၵေႃႈၼႆ တႃႇတေၵႂႃႇၼႂ်းလေႃးၵုတ်ႉတရႃႇ တႃႇတေၵႂႃႇၼႂ်းလေႃးၵုတ်ႉတရႃႇ ႁဝ်းတေႁဵတ်းၵၢၼ်တၢင်းလူႇတၢင်းတၢၼ်း ၸွင်ႇလူဝ်ႇငိုၼ်း။ ဢၼ်ၼၼ်ႉၼႃႇ တႄႇဝႃႈ ဢၼ်တၵႃႇႁဝ်းၶဝ် ပေႃႈလႄႈမႄႈလႄႈၶဝ် မႃးလူႇတၢၼ်း ၵွင်းမူးလႄႈသင် လူႇတၢၼ်းသိုင်ႇမိုဝ်ႉ လူႇတၢၼ်းယွင်ၼမ်ႉၸႃႉၵႂႃႇ မိူဝ်ႈၽုၵ်ႈတေလူႇတၢၼ်းတဵၵ်းၶမ်းၽြႃး လၢတ်ႈသိုဝ်ႈသိုဝ်ႈမၼ်း လူႇတၢၼ်းထမ်ႇမပူႇၸႃႇ ၶမ်ႈၼႆႉလူး ၸွင်ႇလူဝ်ႇငိုၼ်းၼႃႇ။ ၸင်ႇဝႃႈ ငိုၼ်းၼႆႉၼႆႉ ပေႃးမေႃၸႂ်ႉပဵၼ်ငိုၼ်း ၼႂ်းလေႃးၵၵေႃႈ မီးၽွၼ်းလီ၊ သမ်ႉတေဢဝ်ၼႂ်းထမ်ႇမ ၼႂ်းလေႃးၵုတ်ႉတရႃႇၵေႃႈ မီးၽွၼ်းလီၼႆႉ ၸင်ႇဝႃႈ ပေႃႈလႄႈမႄႈလႄႈၶဝ် ႁဝ်းလူဝ်ႇၶတ်းၸႂ်ႁႃငိုၼ်း လူဝ်ႇႁႅင်းၵေႃႈ လူဝ်ႇၶတ်းၸႂ်ႁႃငိုၼ်း။ ယင်း ပေႃႈပူႇပၢၼ်းၼေႃႈ၊ ယင်းပေႃႈပူႇပၢၼ်း ဢၼ်ၽိူၼ်ဢၼ်လွင်းၼႆႉ ဢဝ်ၵႂႃႇတမ်းဝႆႉတၢင်းၼၼ်ႉ ႁႂ်ႈၶဝ်လွင်းတၢင်းၼွၵ်ႈၼႃႇ၊ တၢင်းၼွၵ်ႈၼႃႇ ဢမ်ႇၸႂ်ႈတၢင်းၼၼ်ႉ ဢဝ်တမ်း တမ်းႁိမ်းပွၵ်ႈၶဝ်ၼၼ်ႉ တမ်းတၢင်းသွင်ပွၵ်ႈၼႃႇ။ ႁႂ်ႈၶဝ်လူႇၵမ်းၼိုင်ႈၼႆႉ ႁႂ်ႈၶဝ်လူႇ မၼ်းလူဝ်ႇငိုၼ်းၼႆ တႄႇဝႃႈ ပေႃးမေႃၸႂ်ႉပဵၼ်ငိုၼ်း ဢၼ်ဝႃႈၼႆႉ ႁဝ်းလူဝ်ႇမေႃၸႂ်ႉႁႂ်ႈမီးၽွၼ်းလီ၊ ပေႃးဢမ်ႇမေႃၸႂ်ႉၶဵၼ်ၶိုၼ်း ၵႃႈၼႆႉ ႁဝ်းမီးငိုၼ်းမႃးယဝ်ႉ ၵႂႃႇသိုဝ်ႉတၢင်းၵိၼ် ဢၼ်လႆႈလွင်ႈလႆႈတႃ မၢင်ၸိူဝ်းၵေႃႈ ၵႂႃႇမီးငိုၼ်းမီးၶမ်းႁေၵေႃႈ ၵႂႃႇႁွႆႈငိုၼ်းႁွႆႈၶမ်းႁေၵေႃႈ ၵမ်းလိုၼ်းမႃး ပိူၼ်ႈလၵ်ႉပိူၼ်ႈၸူၼ်ႁဝ်းၼႆ ၸွင်ႇမီးဢႃႈ မီးဢႃႈ။ တႄႇဝႃႈ ငိုၼ်းၼႆႉ ပေႃးမေႃၸႂ်ႉပဵၼ်ငိုၼ်း ပေႃးဢမ်ႇမေႃၸႂ်ႉၶဵၼ်ၶိုၼ်းၼႆ ပေႃးႁဝ်းမီးငိုၼ်းယဝ်ႉ ၵႂႃႇၵိၼ်တၢင်းၵိၼ် ဢၼ်မႅၼ်ႈပၢႆးယူႇလီႁဝ်းၼႆၵေႃႈ ၶိုၼ်းပဵၼ်ၶဵၼ်ထႄႇတူဝ်ႁဝ်း။ ပဵၼ်ၽွၼ်းလီ ၵႃႈၼႆႉ ၵႃႈၼႃႇ။ ႁဝ်းၵႂႃႇသိုဝ်ႉႁွႆႈငိုၼ်းႁွႆႈၶမ်းယဝ်ႉၼႆ ၵႂႃႇသမ်ႉၵႂႃႇမႅၼ်ႈၵႂႃႇၵျွႃးတေႃႇပိူၼ်ႈ ပိူၼ်ႈၼႆႉၵေႃႈ ၶိုၼ်းပဵၼ်ၶဵၼ်သႂ်ႇတူဝ်ႁဝ်းယဝ်ႉၼႆ တွင်းဝႃႈ သႃႇထုၶႃႈ ငိုၼ်းၼႆႉ ပေႃးၸႂ်ႉဢမ်ႇမႅၼ်ႈတီႈမၼ်း ပေႃးဢမ်ႇမေႃၸႂ်ႉၶဵၼ်ၶိုၼ်း ၵႃႈၼႆႉ မၢႆသၢမ် ပေႃးၸႂ်ႉဢမ်ႇမႅၼ်ႈတီႈ သမ်ႉပဵၼ်ပိုၼ်းႁၢင်ႈၸႃႉၼႆ။ ႁဝ်းမီးငိုၼ်းမႃးယဝ်ႉၼႆ ပေႃးၸႂ်ႉဢမ်ႇမႅၼ်ႈဢွင်ႈမႅၼ်ႈတီႈမၼ်းၼႆ သမ်ႉပဵၼ်ပိုၼ်းႁၢင်ႈႁၢႆႉပုၼ်ႈတႃႇႁဝ်း။ ၵႃႈၼႆႉ မၢႆသီႇ ပေႃးဝႃႈၸႂ်ႉမႅၼ်ႈတီႈမႅၼ်ႈဢွင်ႈမၼ်းတႄႉ ပဵၼ်ပိုၼ်းႁၢင်ႈၵျႃႉၼႆ။ ႁဝ်းမီးငိုၼ်းမီးၶမ်းႁေ ပေႃးဝႃႈ ႁဝ်းၸႂ်ႉမႅၼ်ႈဢွင်ႈမၼ်းၼႆၵေႃႈ ပဵၼ်ပိုၼ်းႁၢင်ႈၵျႃႉၵႂႃႇၼႂ်းသႃႇသၼႃႇၼႆ။ ၵႃႈၼႆႉ ႁဝ်းသမ်ႉၶိုၼ်းမႃးတူၺ်းၽႂ် မိူၼ်ၸိူင်ႉၼင်ႇ သထေးဢၼႃႇထပိင်ႇၶဝ် ၼၢင်းဝိသႃႇၶႃႇၶဝ်ၼႆႉ ၶဝ်တၢႆၵႂႃႇၼႆႉ ပီပွင်းမၼ်း မီးႁူဝ်ႁဵင်မၼ်းဢႃႈ တၵႃႇၶဝ် တူဝ်ၶဝ်တၢႆၵေႃႈ ၸိုဝ်ႈသဵင်ၶဝ်ၸွင်ႇႁၢႆႁႃႉ။ ဢမ်ႇႁၢႆ။ ယွၼ်ႉပိူဝ်ႈသင်လႄႈ ပေႃးၼႆၸိုင် ယွၼ်ႉပိူဝ်ႈၸိုဝ်ႈသဵင်ၶဝ် ယွၼ်ႉပိူဝ်ႈသင်လႄႈ ၸိုဝ်ႈသဵင်ၶဝ်ဢမ်ႇႁၢႆမႃးၼႆ ယွၼ်ႉပိူဝ်ႈၶဝ်လူႇတၢၼ်းဝႆႉ ၶဝ်တႅမ်ႈပိုၼ်းႁၢင်ႈလီၼႂ်းသႃႇသၼႃႇဝႆႉလႄႈ ၸိုဝ်ႈသဵင်ၶဝ်ဢမ်ႇႁၢႆ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ သထေးၼႆႉ ၼမ်မၼ်းၼမ်လူး တၵႃႇၶဝ်။ ၵူၺ်းၵႃႈ ယွၼ်ႉပိူဝ်ႈသင်လႄႈၼႆ ၸဝ်ႈသြႃႇၶဝ် ပႃးလႆႈမႃးႁေႃးၵေႃႈ သထေးဢၼႃႇထပိင်ႇ ၼၢင်းဝိသႃႇၶႃႇၼႆႉ ႁေႃးယူႇတႃႇသေႇ ပေႃးၼႆ ယွၼ်ႉပိူဝ်ႈၶဝ်လႆႈလူႇတၢၼ်းၼႂ်းသႃႇသၼႃႇဝႆႉၼႆ။ မိူၼ်ၸိူင်ႉၼင်ႇ ဢၼ်ပေႃႈလႄႈမႄႈလႄႈၶဝ် လႆႈမႃးလူႇတၢၼ်းၼႆႉၵေႃႈ တူဝ်ပေႃႈလႄႈမႄႈလႄႈၶဝ် သဵင်ႈၵၢမ်ႇသုတ်းမုၼ်ၵႂႃႇၼႆၵေႃႈ ပိုၼ်းႁၢင်ႈလီၼႂ်းသႃႇသၼႃႇၼႆႉ မၼ်းတေၵိုတ်းဝႆႉယူႇၼႆ ၸင်ႇဝႃႈ ငိုၼ်းၶမ်းၼႆႉ ပေႃးၸႂ်ႉမႅၼ်ႈဢွင်ႈမၼ်း ပဵၼ်ပိုၼ်းႁၢင်ႈၵျႃႉ။ ငိုၼ်းၼႆႉ ပေႃးမေႃၸႂ်ႉပဵၼ်ငိုၼ်း ပေႃးဢမ်ႇမေႃၸႂ်ႉၶဵၼ်ၶိုၼ်း ပေႃးၸႂ်ႉဢမ်ႇမႅၼ်ႈတီႈမၼ်း ပဵၼ်ပိုၼ်းႁၢင်ႈၸႃႉ ပေႃးၸႂ်ႉမႅၼ်ႈတီႈမၼ်း ပဵၼ်ပိုၼ်းႁၢင်ႈၵျႃႉ မီးလၢႆမဵဝ်း မီးသီႇမဵဝ်း။ တႄႇဝႃႈ ငိုၼ်းၶမ်းၼႆႉ ႁဝ်းလူဝ်ႇမီးႁႃႉ ဢမ်ႇလူဝ်ႇမီးဢႃႈ။ ၵူၺ်းၵႃႈ ယႃႇပေလိုမ်းဝႃႈ ငိုၼ်းၶမ်းၼႆႉ ၸႂ်ႉလႆႈၼႂ်းမိူင်းၵူၼ်းဝႆႉ ၸႂ်ႉလႆႈၵႃႈလႂ်ဝႆႉ။ ၵဝ်တေပႂ်ႉၵႂႃႇၸၢႆႇမိူင်းၽီ ၸွင်ႇလႆႈဢႃႈ။ ၵဝ်တေပႂ်ႉၵႂႃႇ ပေႃးၵဝ်ၵႂႃႇတူၵ်းငရၢႆး ၵဝ်တေဢဝ်ငိုၼ်းၵႂႃႇထုတ်ႇဢဝ် ၸွင်ႇလႆႈဢႃႈ။ ဢမ်ႇလႆႈ။ ပေႃးၼႆ ငိုၼ်းၶမ်းၼႆႉ ၸႂ်ႉလႆႈတီႈလႂ်ၵူၺ်း၊ ၸႂ်ႉလႆႈၼႂ်းမိူင်းၵူၼ်းၵူၺ်း။ ၸႂ်ႈႁိုဝ်။ မိူဝ်ႈၵႆႈ ထႃႇဝရဢုၵ်ႉၸႃႇ ဢၼ်ပဵၼ်ႁိူၼ်းႁဝ်း တိုၵ်ႉႁႆႈသူၼ်ၼႃးႁဝ်း သႅင်ႇႁဝ်း ၵွၼ်းႁဝ်း တီႈယူႇတၼ်းသဝ်းဢၼ်ၼၼ်ႉၼမ် ၸႂ်ႉလႆႈမိူဝ်ႈလႂ်ၼႆ ၸႂ်ႉလႆႈမိူဝ်ႈႁဝ်းယူႇၼမ်ႉၶမ်းလႄႈ ၸႂ်ႉလႆႈမိူဝ်ႈႁဝ်းယူႇမိူင်းႁၢင်ႈမိူင်းႁႅင်းဢူၺ်း။ ပေႃးႁဝ်းပၢႆႈၵႂႃႇ ၸွင်ႇဢဝ်ၵႂႃႇၸွမ်းလႆႈ၊ ဢမ်ႇဢဝ်ၵႂႃႇၸွမ်းလႆႈၼႆ။ ဢၼ်ၼႆႉ ငိုၼ်းၶမ်းၼႆႉသမ်ႉ ၸႂ်ႉလႆႈၼႂ်းမိူင်းၵူၼ်းၵူၺ်း၊ ဝႆႉၵႂႃႇၸႂ်ႉမိူင်းၽီ ဝႆႉၵႂႃႇၸႂ်ႉမိူင်းငရၢႆးၼႆ မၼ်းဢမ်ႇလႆႈ။ မိူဝ်ႈပီ 2018 ၼႆႉ ၸဝ်ႈယၢမ်ႈလူလိၵ်ႈဢၼ်ၼိုင်ႈ ပေႃႈလႄႈမႄႈၶဝ် ပေႃႈမႄႈၶဝ် မီးသထေးၵေႃႉမိူင်းပရႃႇၸီးၼႆႉ ပရႃႇၸီးၼႆႉ မီးသထေးၵေႃႉ မၼ်းမီးငိုၼ်းၼႃႇ မၼ်းႁဵတ်းသင်လႄႈၼႆ ငိုၼ်းၼႆႉ မၼ်းၵႂႃႇသႂ်ႇတိုၵ်းၶႅမ်ႉၶႅမ်ႉႁေ ၵႂႃႇၽင်လိၼ်ဝႆႉ။ ၵႃးၵေႃႈ မၼ်းၵႂႃႇသိုဝ်ႉၵႃးမေႃႇတႄႇ ဢၼ်သုင်သုင်ႁေၵေႃႈ ပူၵ်ႉၶႅမ်ႉၶႅမ်ႉႁေ ၽင်လိၼ်ဝႆႉ။ ဝႆႉႁဵတ်းသင်လႃႇၼႆ ငိုၼ်းမၼ်းဝႆႉၸၢႆႇၸၢတ်ႈတေမႃးၼႆ။ ဝႆႉၸၢႆႇမိူဝ်ႈလႂ်ၵေႃႈ ၸၢတ်ႈတေမႃး။ ၵေႃႈၼႆ ၵႃးဢၼ်မၼ်းသိုဝ်ႉဢၼ်ၶႅမ်ႉၶႅမ်ႉၵေႃႈ ဝႆႉႁေႃႈၸၢတ်ႈတေမႃးၼႆ။ ဢၵျွင်းဝႃႈ ၸၢတ်ႈတေမႃး တေပဵၼ်ၵူၼ်းပဵၼ်ၼႆ ၸွင်ႇတေလၢမ်းလႆႈဢႃႈ။ ဢမ်ႇလၢမ်းလႆႈ။ ပေႃးဝႃႈမၼ်းၸႂ်ၸပ်းငိုၼ်းႁေ ၸႂ်ၸပ်းၵႃးမၼ်းႁေၼႆ သမ်ႉတၢႆပဵၼ်ပိၵ်ႉတႃႇ ဝႃႈၼႆၸိုင် ၸွင်ႇတေႁေႃႈလႆႈဢႃႈ။ ဢမ်ႇႁေႃႈလႆႈ။ ၸင်ႇဝႃႈ ငိုၼ်းၶမ်းၼႆႉ ႁဝ်းလူဝ်ႇမီး ဢမ်ႇမီးဢမ်ႇလႆႈ ပေႃႈမႄႈၶဝ်။ ငိုၼ်းၶမ်းၼႆႉ ႁဝ်းလူဝ်ႇမီး။ ၵူၺ်းၵႃႈ ယႃႇပေလိုမ်းဝႃႈ ငိုၼ်းၶမ်းၼႆႉ မၼ်းၸႂ်ႉလႆႈၼႂ်းမိူင်းၵူၼ်းၵူၺ်း။ ၸႂ်ႉလႆႈတီႈလႂ်ၵူၺ်း။ တႄႇဝႃႈ ႁဝ်းလူဝ်ႇမေႃၸႂ်ႉ လွင်ႈၵိၼ်လွင်ႈယမ်ႉ လွင်ႈၼုင်ႈလွင်ႈမႆ လွင်ႈၵႂႃႇလွင်ႈပႆ လွင်ႈယူႇလွင်ႈသဝ်း ပၢႆးယူႇလီႁဝ်း ပၢႆးပိင်ႇၺႃႇႁဝ်း ၸိူဝ်းၼႆႉ ႁဝ်းလူဝ်ႇဢဝ်မေႃငိုၼ်းၶမ်းႁေၸႂ်ႉ။ ယဝ်ႉၵေႃႈ ပေႃးႁဝ်းဢဝ်မေႃငိုၼ်းၶမ်းႁေၸႂ်ႉၼႆ မိူၼ်ၸိူင်ႉ ႁဝ်းလူႇတၢၼ်းၼႂ်းသႃႇသၼႃႇလႄႈသင် လူႇတၢၼ်းပုၼ်ႈတႃႇပၢႆးပိင်ႇၺႃႇ ပဵၼ်ပိင်ႇၺႃႇပႃႇရမီႇလႄႈသင် လူႇတၢၼ်းၵွင်းမူး လူႇတၢၼ်းၽြႃး ၵၢပ်ႈသွမ်းသင်ႇၶႃႇၸဝ်ႈလႄႈသင် လဵင်ႉလူလုမ်းလႃး ပေႃႈမႄႈၸဝ်ႈသွင်ပႃး ၸႃႉၵႂႃႇၸိူဝ်းၼႆႉ ပေႃးၼႆၸိုင် ငိုၼ်းၶမ်းၼႆႉၼင်ႇၵဝ်ႇ တေယုၵ်ႉယွင်ႈဢဝ်ႁဝ်း ႁွတ်ႈထိုင်တီႈလီမိူင်းၽီၼိပ်ႉပၢၼ်ႇၼႆ။ ဢၼ်ၼႆႉပိူၼ်ႈႁွင်ႉဝႃႈ သင်ႇၵမဢုၵ်ႉၸႃႇ ငိုၼ်းၶမ်းၼႆႉႁဝ်းလူဝ်ႇမီး။ ၵႃႈၼႆႉ မၢႆသၢမ်သမ်ႉ ဢီႈသင်လႃႇၼႆ ဢင်ႇၵသမဢုၵ်ႉၸႃႇ။ ဢင်ႇၵသမဢုၵ်ႉၸႃႇ ၶူဝ်းၶွင်သင်လႃႇ ပေႃးၼႆၸိုင် ပဵၼ်ၶူဝ်းၶွင် ဢၼ်ဢင်ႇၵၼႆႉပဵၼ်တူဝ် ဢင်ႇၵၼႆႉပဵၼ်ဢင်ႇၵႃႇ သမႃႉၼႆႉမၼ်းမိူၼ် ၶူဝ်းၶွင်ဢၼ်မိူၼ်ၸိူင်ႉၼင်ႇတူဝ်ႁဝ်း ပေႃးလုၵ်ႉၵေႃႈလုၵ်ႉ ပေႃးၼွၼ်းၵေႃႈၼွၼ်း ပေႃးႁဝ်းၵႂႃႇၵေႃႈၵႂႃႇ ပေႃးပႆၵေႃႈပႆ ၸိူဝ်းၼၼ်ႉ။ ဢၼ်ၼၼ်ႉသမ်ႉပဵၼ်သင်လႃႇၼႆ ပဵၼ်ပိင်ႇၺႃႇႁႃလဵင်ႉတွင်ႉ။ ပဵၼ်သင်ၵေႃႈ ပေႃးႁဝ်းမီးပိင်ႇၺႃႇႁႃလဵင်ႉတွင်ႉ ပေႃးၼႆၵေႃႈ ႁဝ်းလႆႈႁဵတ်းသြႃႇပိူၼ်ႈၼၼ်ႉၼႃႇ ပေႃႈမႄႈႁဝ်းၶဝ် ၸွင်ႇၸႂ်ႈ။ ပိင်ႇၺႃႇဢၼ်ဝႃႈၼႆႉ ပေႃႈလဵင်ႉႁဝ်းၶဝ် မႄႈလဵင်ႉႁဝ်းၶဝ် မေႃၵႃႉမေႃၶၢႆ ဢၼ်ၼႆႉၵေႃႈပဵၼ်ဢင်ႇၵသမဢုတ်ႉသႃႇယဝ်ႉ။ ႁဝ်းမေႃႁဵတ်းႁႆႈႁဵတ်းၼႃး ပဵၼ်ဢင်ႇၵသမဢုတ်ႉသႃႇယဝ်ႉ။ ႁဝ်းမေႃပေႇတၢင်ႇၵႃႇလႃး ပဵၼ်ဢင်ႇၵသမဢုတ်ႉသႃႇယဝ်ႉ။ ၵမ်းၼႆႉ မိူၼ်ၼင်ႇၸဝ်ႈၶဝ် ပဵၼ်ၵူၼ်းႁေႃးတြႃး ၼႆႉၵေႃႈပဵၼ်ပိင်ႇၺႃႇႁႃလဵင်ႉတွင်ႉၸဝ်ႈၶဝ်ၵေႃႈလူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢမ်ႇမေႃႁေႃးတြႃး ၸွင်ႇမႄႈလဵင်ႉၶဝ်တေပၢင်းဢၢႆ ဢမ်ႇပၢင်းၸႃႉ။ ၸဝ်ႈၶဝ်လႆႈပဵၼ်ၵူၼ်းၶၢႆလူမ်း ႁူႉၸႂ်ၼၼ်ႉလႃႇၼေႃႈ။ ယိူင်းဢၢၼ်း ၸွင်ႇၶႂ်ႈပဵၼ်မင်းသႃႇ ႁဝ်းမႃးပဵၼ်ၵူၼ်းႁေႃးတြႃးၼႆႉၼႃႇ တၵႃႇၶဝ်ဝႃႈ ယၢပ်ႇဝႆႉၵွၼ်ႇၼေႃႈ။ ၸင်ႇဝႃႈ ဢင်ႇၵသမဢုတ်ႉသႃႇၼႆႉ မိူၼ်ၸိူင်ႉဢၼ် ၵူၼ်းႁေႃး မေႃႁေႃးတြႃး မေႃႁဵတ်းႁႆႈသူၼ်ၼႃးဝႃႈ မေႃၵႃႉမေႃၶၢႆဝႃႈ မေႃမီးလူတ်ႉမီးၵႃး မေႃႁေႃႈလူတ်ႉႁေႃႈၵႃး ၸႃႉၵႂႃႇတင်းမူတ်းတင်းသဵင်ႈၸိူဝ်းၼႆႉ ပဵၼ်ပိင်ႇၺႃႇႁဝ်း ပဵၼ်ဢုတ်ႉသႃႇၶူဝ်းၶွင်လီလူင်ဢၼ်ၼိုင်ႈ။ ပေႃးႁဝ်းမေႃၼႆၼႆၵေႃႈ ႁဝ်းလႆႈႁဵတ်းလုၵ်ႈၼွင်ႉတပႄးပိူၼ်ႈၼၼ်ႉၼႃႇ၊ ပိူၼ်ႈပၼ်ၵႃႈၵေႃႈ ႁဝ်းလႆႈၶႃႈၼၼ်ႉၵူၺ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈႁႂ်ႈၵႃႈၵေႃႈ ႁဝ်းလႆႈၶႃႈၼၼ်ႉၼေႃႈ။ ပေႃႈလဵင်ႉမႄႈလဵင်ႉႁဝ်းၶဝ်ၼႆႉ မၢႆသၢမ်ၼႆႉ ဢင်ႇၵသမဢုတ်ႉသႃႇ ႁဝ်းတေလႆႈမီး ဢုတ်ႉသႃႇၶူဝ်းၶွင် ဢၼ်မိူၼ်တူဝ်ႁဝ်း ပဵၼ်ဢီႈသင်လႃႇ ပိင်ႇၺႃႇႁႃလဵင်ႉတွင်ႉ မိူၼ်ၸိူင်ႉၼင်ႇႁဵတ်းမေႃယႃလႄႈသင် မိူၼ်ၸိူင်ႉၼင်ႇႁဵတ်းမေႃသွၼ်လႄႈသင် မိူၼ်ၸိူင်ႉၼင်ႇႁဵတ်းဢိၼ်ႇၵျိၼ်ႇၼီႇယႃႇ ပၢႆးၵေႃႇသၢင်ႈလႄႈသင်ၼႆ ၸိူဝ်းၼႆႉ ပဵၼ်ဢင်ႇၵသမဢုတ်ႉသႃႇ ယွၼ်ႉလွၼ်ႉယဝ်ႉ။ ၵူၺ်းၵႃႈ ဢင်ႇၵသမဢုတ်ႉသႃႇၼႆႉ သမ်ႉၸႂ်ႉတိုဝ်းမိူဝ်ႈလႂ်လႃႇ မိူဝ်ႈလႂ်လႆႈလႃႇ မိူဝ်ႈႁဝ်းယူႇလီၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးႁဝ်းယူႇလီ ပဵၼ်ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ်ယဝ်ႉၼႆ ပဵၼ်ၸၢင်ႈၶမ်းလူင်ၵေႃႈယဝ်ႉ ၸွင်ႇၸၢင်ႈႁဵတ်းႁႃႉ။ ပဵၼ်ၵူၼ်းႁေႃႈၵႃးလူင်ၵေႃႈယဝ်ႉ ၸွင်ႇၸၢင်ႈႁဵတ်း ဢမ်ႇၸၢင်ႈႁဵတ်း။ ၸင်ႇဝႃႈ ဢင်ႇၵသမဢုတ်ႉသႃႇၼႆႉ ၸႂ်ႉတိုဝ်းမိူဝ်ႈလႂ်လႆႈၼႆ ၸႂ်ႉတိုဝ်းၸၢတ်ႈ တႃႇၸၢတ်ႈၼႆႉလႆႈၵူၺ်း ၸႂ်ႉတိုဝ်းမိူဝ်ႈႁဝ်းယူႇလီလႆႈၵူၺ်း။ ပေႃးႁဝ်းတၢႆၵႂႃႇ ၸၢတ်ႈတေမႃး လႆႈၶိုၼ်းသွၼ်ဢဝ်မႂ်ႇမႂ်ႇ ၸွင်ႇၸႂ်ႈ။ ၵူၺ်းၵႃႈ ပေႃးဢမ်ႇမီးပိင်ႇၺႃႇ သမ်ႉၸွင်ႇလႆႈ ဢမ်ႇလႆႈ။ မၢႆ မၼ်းမီးသၢမ်မဵဝ်း။ ၵမ်းၼႆႉ မၢႆသီႇၼႆႉ သမ်ႉဢီႈသင်လႃႇ ဢၼုၵႃႇမိၵဢုတ်ႉသႃႇ။ ဢၼုၵႃႇမိၵဢုတ်ႉသႃႇၼႆႉတႄႉၵေႃႈ ပဵၼ်ၵုသူဝ်ႇတၢင်းလီ ပဵၼ်ဢၼ်ၵေႃႈ ႁဝ်းယူႇၼႂ်းလေႃးၵၼႆႉ ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇၼႆႉ ဢၼ်တေၸွမ်းလင်ႁဝ်းမိူဝ်းၸၢတ်ႈၼႃႈၼႆႉၼႆႉ မီးၵုသူဝ်ႇၵၢၼ်လီလႄႈ ဢၵုသူဝ်ႇၵၢၼ်လီ မီးလၢႆမဵဝ်း မီးသွင်မဵဝ်းၵူၺ်း။ ႁိူၼ်းႁဝ်း ၶႂ်ႈၶႅမ်ႉၵႃႈၶႅမ်ႉဢဝ် ၸွင်ႇၸၢင်ႈဢဝ်ၵႂႃႇ။ ၵႃးႁဝ်း မေႃႇတႄႇၶႂ်ႈသုင်သုင် ၸွင်ႇၸၢင်ႈဢဝ်ၵႂႃႇၸွမ်းႁဝ်း။ ၵမ်းၼႆႉ ငိုၼ်းၶမ်း ပေႃႈလဵင်ႉမႄႈလဵင်ႉၶဝ် ပေႃႈမႄႈၶဝ် တႅင်ႈငိုၼ်းတႅင်ႈၶမ်းၼႆႉ ယႂ်ႇဝႆႉယႂ်ႇ ပေႃးတၢႆၵႂႃႇ ၸွင်ႇပိူၼ်ႈၵႂႃႇပၼ်ၵႂႃႇၸွမ်း ဢမ်ႇပၼ်ၵႂႃႇၸွမ်း ၸႂ်ႈႁိုဝ်လႃႇ။ ၸင်ႇဝႃႈ ၸဝ်ႈႁဝ်းတႅမ်ႈဝႃႈဝႆႉဝႃႈ ၸိူင်ႉႁိုဝ်ၼႆ ၸၢတ်ႈပၢၼ်ၵူၼ်းၼိုင်ႈၵေႃႉၼႆႉ ၸဝ်ႈႁဝ်းတႅမ်ႈဝႆႉဝႃႈ ၵိူတ်ႇဢွၵ်ႇတွင်ႉမႃး ငိုၼ်းၶမ်းႁႃး ဢမ်ႇပႃးသင်သေဢၼ် ၸွင်ႇမႅၼ်ႈၼႃႇ။ မိူဝ်ႈတၢႆၵႂႃႇၵေႃႈ လူတ်ႉၵႃးထေႃႈ ပိူၼ်ႈတေဢမ်ႇပၼ်သင်။ မႃးယူႇၼႂ်းမိူင်းၵူၼ်းၼေႃႈ ၶတ်းၸႂ်ႁဵတ်းႁႃ လူတ်ႉၵႃး ယၢင်ႇထေႃႈတဵမ်ၵႃးၼႆႉ မီးၵူႈမဵဝ်းဢႃႈ။ ပေႃးတၢႆၵႂႃႇ ၸွင်ႇပိူၼ်ႈပၼ်ၸွမ်း ဢမ်ႇပၼ်ၸွမ်း။ ဢၼ်ၵၢမ်ႇလီၼႃႇၵေႃႈ မီးဢၼ်ပိူၼ်ႈႁဵတ်းၵႃးၵေႃႇ ႁႂ်ႈပိူၼ်ႈႁွႆႈတူၼ်ႈပၼ်ႁဝ်းၼႆ ဢမ်ႇၸႂ်ႈ။ ၼၼ်ႉၼႃႇၼေႃႈ။ မိူဝ်ႈတၢႆၵႂႃႇၵေႃႈ လူတ်ႉၵႃးထေႃႈ ပိူၼ်ႈတေဢမ်ႇပၼ်သင်ၼႆ ၸင်ႇဝႃႈ ဢၼ်တေၵႂႃႇၸွမ်းလင်ႁဝ်းၼႆႉ မီးၵၢၼ်လီ ၵုသူဝ်ႇလႄႈ ၵၢၼ်ဢမ်ႇလီ ဢၵုသူဝ်ႇ သွင်မဵဝ်းၵူၺ်း။ ပေႃးဝႃႈႁဝ်းႁဵတ်းၵၢၼ်လီ ၵုသူဝ်ႇၵေႃႈ ၼမ်ၼမ်ၵေႃႈ ၵုသူဝ်ႇတေၵႂႃႇၸွမ်းႁဝ်းၼမ်ၼမ်။ ပေႃးႁဝ်းႁဵတ်းၵၢၼ်လီ ဢၵုသူဝ်ႇၼမ်ၼမ်ၵေႃႈ ၵၢၼ်လီ ဢၵုသူဝ်ႇတေၵႂႃႇၸွမ်းလင်ႁဝ်း။ ပေႃးႁဝ်းမီးၵၢၼ်လီ ၵုသူဝ်ႇၵႂႃႇၸွမ်းလင်ႁဝ်းၵေႃႈ ႁဝ်းတေႁွတ်ႈတီႈၸႃႉႁႃႉ တေႁွတ်ႈတီႈလီဢႃႈ။ ပေႃးႁဝ်းႁဵတ်းၵၢၼ်လီ ဢၵုသူဝ်ႇၵႂႃႇၼမ်ၼမ် ႁဵတ်းၵၢၼ်ႁၢႆႉၵႂႃႇၼမ်ၼမ်ၼႆၵေႃႈ ႁဝ်းတေႁွတ်ႈတီႈၸႃႉႁႃႉ တေႁွတ်ႈတီႈလီႁႃႉ တေႁွတ်ႈတီႈၸႃႉ။ ၸင်ႇဝႃႈ ဢင်ႇၵသမဢုတ်ႉသႃႇ ဢေႃႈ ဢၼုၵႃႇမိၵဢုတ်ႉသႃႇၼႆႉ ဢုတ်ႉသႃႇၶူဝ်းၶွင်ၼႆႉ သီႇမဵဝ်းၼႆႉ ႁဝ်းလူဝ်ႇမီး။ မႃး မိူဝ်ႈၵႆႈ ၵူၼ်းႁဝ်းၵူႈၵေႃႉၼႆႉ ႁဝ်းၶႃႈမုင်ႈမွင်း တၢင်းမုင်ႈမွင်းသီႇပိူင်ၼႆႉ မၢႆၼိုင်ႈ ၽႂ်ၵေႃႈၶႂ်ႈမီးဢုတ်ႉသႃႇၶူဝ်းၶွင်ၵူႈၵေႃႉၼႆ ၸင်ႇဝႃႈ ႁဝ်းတေလႆႈမီးဢုတ်ႉသႃႇၶူဝ်းၶွင်လၢႆမဵဝ်း သီႇမဵဝ်းၼေႃႈ။ ထႃႇဝရဢုတ်ႉသႃႇႁႄ သင်ႇၵမဢုတ်ႉသႃႇႁႄ ဢင်ႇၵသမဢုတ်ႉသႃႇႁႄ ဢၼုၵႃႇမိၵ ဢုတ်ႉသႃႇႁႄ မီးလၢႆမဵဝ်း သီႇမဵဝ်း။ ပေႃးလၢတ်ႈၽၢႆႇတႆးမၼ်း ၶူဝ်းၶွင် တီႈႁိူၼ်းတီႈယေး ႁဝ်းတိုၵ်ႉႁႆႈသူၼ်ၼႃးၵေႃႈ ႁဝ်းလူဝ်ႇမီး။ ၵူၺ်းၵႃႈ ယႃႇပေလိုမ်းဝႃႈ မၼ်းၸႂ်ႉလႆႈ မိူဝ်ႈႁဝ်းယူႇတီႈမိူင်းႁႃႉမိူင်းႁႅင်း၊ မၼ်းၸႂ်ႉလႆႈ မိူဝ်ႈႁဝ်းယူႇၼမ်ႉၶမ်း ဢဝ်ၶၢႆႉၸွမ်းဢမ်ႇလႆႈ။ ဢၼ်ၼႆႉဢၼ်ၼိုင်ႈ။ မၢႆသွင် သင်ႇၵမဢုတ်ႉသႃႇ ၶူဝ်းၶွင်ငိုၼ်းၶမ်း ႁဝ်းၵေႃႈလူဝ်ႇမီးဢႃႈ။ ၵူၺ်းၵႃႈ ၶူဝ်းၶွင်ငိုၼ်းၶမ်းၼႆႉ မၼ်းသမ်ႉၸႂ်ႉလႆႈမိူဝ်ႈလႂ်ၵူၺ်းၼႆ ၸႂ်ႉလႆႈၼႂ်းမိူင်းၵူၼ်းၵူၺ်း။ ဢဝ်ၵႂႃႇၸႂ်ႉမိူင်းၽီ ဢဝ်ၵႂႃႇၸႂ်ႉမိူင်းငရၢႆး ၸွင်ႇလႆႈႁႃႉ။ ဢမ်ႇလႆႈ။ ၵူၺ်းၵႃႈ ပေႃးဢမ်ႇမီးငိုၼ်း ၸွင်ႇသမ်ႉလႆႈႁႃႉ။ ဢမ်ႇလႆႈ။ ၼၼ်ႉၵေႃႈ ႁဝ်းလူဝ်ႇမီး။ ၵေႃႈၼႆ မၢႆသၢမ် ဢင်ႇၵသမဢုတ်ႉသႃႇ ဢၼ်ပဵၼ်ဢုတ်ႉသႃႇ ပိင်ႇၺႃႇႁႃလဵင်ႉတွင်ႉၼႆႉၵေႃႈ ႁဝ်းလူဝ်ႇမီး။ ဢၼ်ၼႆႉၵေႃႈ ႁဝ်းလူဝ်ႇမီး။ ပိင်ႇၺႃႇႁႃလဵင်ႉတွင်ႉၼႆႉ မၼ်းတေၸႂ်ႉလႆႈတႃႇၸၢတ်ႈၼႆႉၵူၺ်း၊ ၸၢတ်ႈတေမႃး ႁဝ်းလႆႈၶိုၼ်းသွၼ်ဢဝ်မႂ်ႇမႂ်ႇၼႆ။ ၸိူင်ႉၼႆ။ ၵေႃႈၼႆ ၵမ်းလိုၼ်းသုတ်းတႄႉၵေႃႈ ဢၼုၵႃႇမိၵဢုတ်ႉသႃႇၼႆႉ ဢုတ်ႉသႃႇၶူဝ်းၶွင်ၵေႃႈ ဢၼ်ပဵၼ်ၵၢၼ်လီၵုသူဝ်ႇၼႆႉၵေႃႈ ႁဝ်းလူဝ်ႇႁဵတ်းၼႆ။ ၸွင်ႇပေႃႈမႄႈၶဝ် ႁဝ်းယူႇၼႂ်းလေႃးၵမိူင်းၵူၼ်းၼႆႉ ႁဝ်းလူဝ်ႇမီးဢုတ်ႉသႃႇၶူဝ်းၶွင်သီႇမဵဝ်းၼႆႉ ႁႂ်ႈဢွၼ်ၵၼ်ပွင်ႇၸႂ်ၼေႃႈ။ မၢႆၼိုင်ႈ တၢင်းမုင်ႈမွင်းသီႇပိူင် တၢင်းမုင်ႈမွင်းမၢႆၼိုင်ႈၼႆႉ ၽႂ်ၵေႃႈၶႂ်ႈမီး ဢုတ်ႉသႃႇၶူဝ်းၶွင်ၵူႈၵေႃႉယဝ်ႉ။ ၵူၺ်းၵႃႈ ဢုတ်ႉသႃႇၶူဝ်းၶွင်ၼၼ်ႉ ႁဝ်းတေလႆႈမီးလၢႆမဵဝ်း သီႇမဵဝ်း ဢွၼ်ၵၼ်တွင်း။ ၵေႃႈၼႆ မၢႆသွင် ၽႂ်ၵေႃႈၶႂ်ႈမီးပီႈၼွင်ႉၼမ်၊ ၽႂ်ၵေႃႈၶႂ်ႈမီးဢူၺ်းၵေႃႉၼမ်ဢႃႈ တၵႃႇႁဝ်းၶဝ် ၸွင်ႇၶႂ်ႈမီးဢႃႈ။ ၵေႃႈၼႆ ပေႃးဝႃႈပဵၼ်ၵူၼ်းၵေႃႉလဵဝ် ဢမ်ႇမီးပီႈၼွင်ႉ ပေႃးၼႆ ၵႂၢမ်းတႆးႁဝ်းဝႃႈ မိူင်းထုင်ႉမၢဝ်းတႄႉ ဢမ်ႇဝႃႈ မိူင်းႁဝ်း မိူင်းႁၢင်ႈမိူင်းႁႅင်းၼႆႉ ပိူၼ်ႈႁွင်ႉဝႃႈ ဢၢႆႈၼူတူဝ်လဵဝ်ၼႆ ၸွင်ႇဝႃႈႁႃႉဝႃႈ။ ပေႃးပဵၼ်ဢၢႆႈၼူတူဝ်လဵဝ်ၼႆၼႆႉ ပိူၼ်ႈထၢင်ႇလဵၵ်ႉၼႃႇလူး ၸွင်ႇၸႂ်ႈဢမ်ႇၸႂ်ႈ။ ၵႂႃႇတၢင်းလႂ်ၵေႃႈ ပိူၼ်ႈဝႃႈ ဢၢႆႈၼႆႉပဵၼ်ၵူၼ်းမီးၸိူဝ်ႉမီးၶိူဝ်း၊ ၵႂႃႇတၢင်းလႂ်ၵေႃႈ ဢၢႆႈၼႆႉပဵၼ်ၵူၼ်းမီးပီႈၼွင်ႉၼႆ ၵဝ်ဝႃႈမႂ်းဝႃႈ ၵဝ်သႄႉမႂ်းသႄႉ ၽႂ်ၵေႃႈဢမ်ႇသၢင်ႈၵိၼ်ႁဝ်း၊ ၽႂ်ၵေႃႈဢမ်ႇၼပ်ႉယမ်ႁဝ်း၊ ပိူၼ်ႈထၢင်ႇလဵၵ်ႉသၢင်ႈၽႅပ်ႉႁဝ်းၼႆ။ ဢၼ်ၼႆႉႁဝ်း မၢင်ပွင်ႇဝႃႈ ႁဝ်းဢမ်ႇမီးဢူၺ်းၵေႃႉ ႁဝ်းဢမ်ႇမီးလုမ်းလႃး။ ၵေႃႈၼႆ ပေႃးဝႃႈႁဝ်းမီးဢူၺ်းၵေႃႉ ႁဝ်းမီးလုမ်းလႃး သမ်ႉပဵၼ်ႁိုဝ်လႃႇၼႆ ပေႃႈမႄႈႁဝ်းၶဝ် ပေႃႈလဵင်ႉႁဝ်းၶဝ် ပေႃးဝႃႈ မိူၼ်ၸိူင်ႉၼင်ႇဝႃႈ ၼႂ်းဝၢၼ်ႈလွႆသႅင်ၼႆႉၼႆႉ ပီႈၼွင်ႉႁဝ်းၼမ်ၼႆႉ ပိူၼ်ႈဝႃႈၵမ်းလဵဝ် ၵူၼ်းၵေႃႉၼႆႉ ယႃႇပေလၢတ်ႈလီတိုဝ်ႉမၼ်းၼႃႇ။ ၼႂ်းဝၢၼ်ႈၼႆႉ ပဵၼ်ပီႈၼွင်ႉၶဝ်တင်းဝၢၼ်ႈဢေႃႈ၊ ၶဝ်ၼႆႉပဵၼ်ၸိူဝ်ႉယႂ်ႇၶိူဝ်းလူင်ဢေႃႈ ၸွင်ႇဝႃႈႁႃႉဝႃႈ။ ပေႃးၸိူင်ႉၼၼ်မႃး ဢလူဝ်ႇပိူၼ်ႈၼပ်ႉယမ်ႁဝ်းၼႆႉ ပွင်ႇဝႃႈ ၸိူဝ်းဢၼ်မီးလုမ်းလႃးၼၼ်ႉ။ ပေႃးၼႆ ဢၼ်မီးလုမ်းလႃးၼႆႉ ယွၼ်ႉပိူဝ်ႈသင် ၵူၼ်းၼႂ်းလေႃးၵၼႆႉ မၢင်ၸိူဝ်းၼႆႉ ဢူၺ်းၵေႃႉၼမ်၊ မၢင်ၸိူဝ်းဢူၺ်းၵေႃႉၵေႇ၊ မၢင်ၸိူဝ်းလုၵ်ႈလၢင်းၼမ်၊ မၢင်ၸိူဝ်းဢမ်ႇမီးလုၵ်ႈလၢင်း ၸွင်ႇမီးဢႃႈ မီးဢႃႈ။ ၼႂ်းလေႃးၵၼႆႉ ပေႃႈလဵင်ႉမႄႈလဵင်ႉၶဝ် ပေႃႈမႄႈၶဝ်တူၺ်း မၢင်ၸိူဝ်းၼႆႉ ငိုၼ်းၶမ်းၼႆႉ ၼမ်ဝႃႈၼမ်ဢႃႈ သမ်ႉဢမ်ႇမီးလုၵ်ႈ ၸႂ်ႈႁိုဝ်။ ငိုၼ်းၶမ်းၼႆႉ ၵိၼ်သဵင်ႈၸၢႆႇသဵင်ႈ လုၵ်ႈလၢင်းဢမ်ႇမီး ပီႈၼွင်ႉဢမ်ႇမီး ႁိူၼ်းၶႅမ်ႉၶႅမ်ႉ ယူႇႁင်းၵူၺ်းသွင်ၵေႃႉ ၸွင်ႇမီးဢႃႈ မဵဝ်းၼၼ်ႉ မီးဢႃႈ။ မၢင်ၸိူဝ်းသမ်ႉပဵၼ်ႁိုဝ်လႃႇၼႆ မၢင်ၸိူဝ်းသမ်ႉ ငိုၼ်းၶမ်းသမ်ႉဢမ်ႇမီး ယဝ်ႉ လုၵ်ႈလၢင်းသမ်ႉၼမ်ၼႃႇ ၵေႃႉလဵၵ်ႉပႆႇယႂ်ႇ ၵေႃႉမႂ်ႇမႃးထႅင်ႈ ၵေႃႉလဵၵ်ႉပႆႇယႂ်ႇ ၵေႃႉမႂ်ႇမႃးထႅင်ႈ ၶီႇၶေႃးၵၼ်ဢဝ်ဢွၵ်ႇမႃးၼႆ မၼ်းပဵၼ်ႁႃႈႁူၵ်းၸဵတ်းၵေႃႉၼႆ ၸွင်ႇမီးဢႃႈ မီးဢႃႈ။ မီးဢႃႈ ၼေႃႈ။ ၵေႃႈၼႆ ၼႂ်းလေႃးၵၼႆႉၵေႃႈ တေႃႈမႅၼ်ႈၼၼ်ၵေႃႈ မၢင်ၸိူဝ်းၼႆႉ ဢူၺ်းၵေႃႉၼမ်၊ မၢင်ၸိူဝ်းၼႆႉ ဢူၺ်းၵေႃႉဢမ်ႇမီး။ ပေႃးၼႆ ၸဝ်ႈတေလၢတ်ႈ ၼႂ်းလေႃးၵ ၼႂ်းထမ်ႇမ မီးသွင်မဵဝ်းၼႃႇ တွင်းဝႆႉလီလီ။ ၼႂ်းလေႃးၵၼႆႉ ယွၼ်ႉပိူဝ်ႈသင်လႄႈ ၶဝ်တႆးၵေႃႉၼမ် ပေႃးၼႆၸိုင် ယွၼ်ႉပိူဝ်ႈၶဝ်ဢမ်ႇထီႇဝႃႈ။ ယွၼ်ႉပိူဝ်ႈၶဝ်ယင်းၼေႃႈ၊ ယွၼ်ႉပိူဝ်ႈၶဝ်ဢမ်ႇထီႇ။ ပေႃးဝႃႈ ၵႂႃႇတၢင်းလႂ်ၵေႃႈ ဢမ်ႇၶႂ်ႈလဵင်ႉပိူၼ်ႈ၊ ပေႃးၵိၼ်ၶွင်ပိူၼ်ႈ သမ်ႉလၼ်ႇၵၼ်၊ ၸူၵ်းမိုဝ်းမၼ်း ၸူၵ်းထူင်မၼ်း သမ်ႉမိုဝ်းသၼ်ႇ၊ ပေႃးလဵင်ႉပိူၼ်ႈ သမ်ႉဢမ်ႇၶႂ်ႈလဵင်ႉ ၶႂ်ႈၵိၼ်ၶွင်လၢႆပိူၼ်ႈလၢႆလၢႆ ပေႃးၸိူင်ႉၼၼ် ၵူၼ်းမဵဝ်းၼၼ်ႉ ၸွင်ႇၶႂ်ႈလဵၼ်ႈၵေႃႉဢႃႈ။ ဢမ်ႇၶႂ်ႈလဵၼ်ႈၵေႃႉ။ ၵူၼ်းမဵဝ်းၼၼ်ႉ ပိူၼ်ႈႁၵ်ႉႁႃႉ ပိူၼ်ႈလီသင်ဢႃႈ၊ ပိူၼ်ႈလီသင်ဢႃႈ။ ၼႂ်းလေႃးၵၼႆႉ ပေႃးႁဝ်းထီႇ ဢမ်ႇမီးဢူၺ်းၵေႃႉ တၵႃႇႁဝ်းၶဝ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးထီႇ ဢမ်ႇမီးဢူၺ်းၵေႃႉ ၵေႃႈၼႆ ၵႂၢမ်းတႆးဝႃႈႁိုဝ်လႃႇၼႆ ၵႂၢမ်းတႆးဝႃႈ ႁၵ်ႉၵၼ်ပိူဝ်ႈတၢင်းၵိၼ် သင်ၵၼ်ပိူဝ်ႈပၢၵ်ႇဝႃႈ ဝႃႈ။ ၸင်ႇဝႃႈ ပေႃးၶႂ်ႈမီးဢူၺ်းၵေႃႉ ပေႃးၶႂ်ႈမီးတႆးၵေႃႉ ပေႃးၼႆၸိုင် ႁဝ်းလူဝ်ႇမေႃယိုၼ်ႈမေႃပၼ် ယႃႇပေထီႇ ႁႂ်ႈမီးၵၢၼ်တႃႇၼ ႁဝ်းမေႃလူဝ်ႇမေႃယိုၼ်ႈမေႃပၼ်ဝႃႈ။ ပႆႇဝႃႈၵူၼ်းလႃႈ ပေႃႈလဵင်ႉမႄႈလဵင်ႉၶဝ် ပေႃႈမႄႈၶဝ် တေႃႈၼင်ႇမႃၵူၺ်း ပေႃးဝႃႈႁဝ်းၵႆႉဢွႆႇၶဝ်ႈ ၸွင်ႇၶူပ်းႁဝ်း ၸွင်ႇႁၵ်ႉႁဝ်း ႁၵ်ႉဢိူဝ်ႈ။ ၵူၼ်းၵေႃႈ တေပဵၼ်ၼၼ်ၼႆၵေႃႈ ပေႃးႁဝ်းၵႆႉယိုၼ်ႈ ၵႆႉပၼ် ၵႆႉမႅင်ႇ မိူဝ်ႈၼႆႉၸိုင် တႆးၵေႃႉၼမ် ပေႃးၶီႈထီႇတႄႉ ဢမ်ႇလႆႈ။ ၵၢပ်ႇပွႆးၼၼ်ႉၵေႃႈ ႁဝ်းလႆႈသိုဝ်ႉလဵၵ်ႉမၼ်း၊ ၵၢပ်ႇပွႆးၼႆႉၵေႃႈ ႁဝ်းလႆႈသိုဝ်ႉလဵၵ်ႉမၼ်းၼႆလႄႈ ပေႃးထႅင်ႈသွင်သၢမ်ပွႆး ၶႂ်ႈၸွမ်းမႃး ၽႂ်ဢမ်ႇၽွမ်ႉ ဢဝ်မႅၼ်ႈၼၼ်ႉၼႃႇ။ ပိူၼ်ႈၶႂ်ႈၸွမ်းမႃး တေဝႃႈ ၼႂ်းလေႃးၵၼႆႉ ပေႃးဝႃႈ ၶႂ်ႈမီးဢူၺ်းၵေႃႉၼမ်ၼမ် တေလႆႈမေႃယိုၼ်ႈမေႃပၼ် ယႃႇပေထီႇ။ ပေႃးၵေႃႈၶႂ်ႈမီးဢူၺ်းၵေႃႉတႄႉ ထီႇတႄႉ ပဵၼ်ႁၢင်ႈၼၼ်ႉလႄႈ ၼေႃႈ။ ၵမ်းၼႆႉ ၼႂ်းထမ်ႇမသမ်ႉ ႁဵတ်းႁိုဝ်လႃႇၼႆ ပေႃးၼႂ်းထမ်ႇမဝႃႈ ယွၼ်ႉပိူဝ်ႈသင်လႄႈ ပီႈၼွင်ႉၼမ်၊ ယွၼ်ႉပိူဝ်ႈသင်လႄႈ လုၵ်ႈလၢင်းၼမ်၊ ယွၼ်ႉပိူဝ်ႈသင်လႄႈ ဢူၺ်းၵေႃႉၼမ် ဝႃႈၼႆၸိုင် မိူဝ်ႈၽွင်းႁဵတ်းၵၢၼ်တၢင်းလူႇတၢင်းတၢၼ်းၼၼ်ႉ ၶဝ်ပွင်ပိူၼ်ႈ ၶဝ်ႁဵတ်းသင်ၵေႃႈ ၶဝ်ပွင်ပိူၼ်ႈ။ မိူၼ်ၸိူင်ႉဢၼ် ပေႃႈလဵင်ႉမႄႈလဵင်ႉၶဝ် ပေႃႈမႄႈၶဝ်ပွင်ၵၼ်ၼႆ လူႇတၢၼ်းၽြႃးၼႆႉ လူႇတၢၼ်းၵွင်းမူးၼႆႉ မီးပဵၼ်လၢႆဢူးၼႆႉ တင်းမူတ်းၼႆႉ ၼမ်ဝႃႈၼမ် ႁူမ်ႈၵၼ်သေလူႇတၢၼ်းၼႆႉ ပေႃးၼႆၸိုင် ၸၢတ်ႈၼႆႉၵေႃႈ ပဵၼ်ပီႈၼွင်ႉၵၼ်၊ ၸၢတ်ႈတေမႃးၵေႃႈ တေၶိုၼ်းပဵၼ်ပီႈၼွင်ႉၵၼ်ၶိုၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈသင်လႃႇၼႆ မိူၼ်ၸိူင်ႉၼင်ႇႁဝ်းဢၼ်မႃးၺႃးယူႇယၢမ်းလဵဝ်ၼႆႉၵေႃႈ ၽြႃးပဵၼ်ၸဝ်ႈဝႃႈ ပုပ်ႉပေႇၸ ၵတပုင်ႇၺတႃႇ ၼႆႉ ပုပ်ႉပေႇၸ ၵၢၼ်လီၵုသူဝ်ႇတြႃး ၵတပုင်ႇၺတႃႇ ယွၼ်ႉပိူဝ်ႈလႆႈႁဵတ်းၵၢၼ်လီၵုသူဝ်ႇတြႃးမႃး မိူဝ်ႈၸၢတ်ႈၵွၼ်ႇၼၼ်ႉလႄႈၼႆႉ ၸၢတ်ႈၼႆႉႁဝ်းယူႇၵေႃႉဝၢၼ်ႈၵေႃႉမိူင်းသေ လႆႈမႃးႁူပ်ႉၵၼ် လႆႈမႃးထူပ်းၵၼ် လႆႈမႃးၺႃးၵၼ် လႆႈမႃးမိုတ်ႈၵိုဝ်းၵၼ် လႆႈမႃးၸမ်သႂ်ၵၼ်ၼႆၼႆႉ ၵုသူဝ်ႇႁဝ်းသုင်ၸူး ၵွင်းမူးႁဝ်းသုင်ႁႃၵၼ်ၼႆႉ ၼႆႉၸင်ႇဝႃႈ ပုပ်ႉပေႇၸ ၵတပုင်ႇၺတႃႇၼႆႉ ပေႃးဝႃႈႁဝ်းၸၢတ်ႈၵွၼ်ႇဝၼ်းလင် ၸၢတ်ႈၼႃႈပၢၼ်လိုၼ်းမႃး ပေႃးဝႃႈႁဝ်းၶႃႈ ၶႂ်ႈမီးပီႈၼွင်ႉၼမ် ၶႂ်ႈမီးဢူၺ်းၵေႃႉၼမ်ၼႆ ၸိူဝ်းၼႆႉၼႆႉ ႁဝ်းၶႃႈတေလႆႈႁူမ်ႈႁွမ်းၵၼ်သေလူႇတၢၼ်း ပိူၼ်ႈပွင်ႁဝ်းၵေႃႈ ႁဝ်းႁႂ်ႈၽွမ်ႉ ႁႂ်ႈႁဝ်းၽွမ်ႉ ႁဝ်းၵႂႃႇပွင်ပိူၼ်ႈၼႆၵေႃႈ ႁႂ်ႈပိူၼ်ႈၽွမ်ႉၼႆ ပေႃးပွင်ၵၼ် ႁူမ်ႈၵၼ်သေလႄႈ ႁဵတ်းၵၢၼ်လီၵုသူဝ်ႇ ႁူမ်ႈၵၼ်ႁဵတ်းၵၢၼ်လီတၢင်းလူႇတၢင်းတၢၼ်း ပေႃးၼႆတႄႉၵေႃႈ ၸၢတ်ႈၼႃႈပၢၼ်လိုၼ်းမႃးၼၼ်ႉ ႁဝ်းတေလႆႈပဵၼ်ပီႈၼွင်ႉၵၼ် တေလႆႈၶိုၼ်းႁူပ်ႉထူပ်းႁၼ်ၵၼ် တေလႆႈပဵၼ်ပေႃႈမႄႈလုၵ်ႈလၢင်းၵၼ်။ ဢၼ်ၼႆႉ ၸင်ႇဝႃႈ မၢႆသွင်ၼႆႉ ၵူၼ်းႁဝ်းဢၼ်ၶႂ်ႈမီးလုၵ်ႈၼွင်ႉတပႄး ပီႈၼွင်ႉၸိူဝ်ႉၶိူဝ်း လုၵ်ႈလၢင်းဢူၺ်းၵေႃႉၼမ်ၼၼ်ႉၼႆႉ မိူဝ်ႈႁဝ်းႁႅၼ်းတၢင်းလူႇတၢင်းတၢၼ်းၼႆႉ ႁႂ်ႈမေႃပွင်ပိူၼ်ႈ ႁႂ်ႈႁူမ်ႈပိူၼ်ႈ ပိူၼ်ႈႁူမ်ႈႁဝ်းၵေႃႈၽွမ်ႉ ႁဝ်းႁူမ်ႈပိူၼ်ႈၵေႃႈၽွမ်ႉ ပေႃးၼႆ မၼ်းၶႅမ်ႉၼႆ ၵုသူဝ်ႇႁဝ်းၵေႃႈ မၼ်း ၸၢတ်ႈၼႃႈပၢၼ်လိုၼ်းၵေႃႈ မၼ်းၶိုၼ်းပၼ်ႁဝ်းထူပ်းၵၼ်ၼႆ ဢၼ်ၼႆႉ ႁႂ်ႈလႆႈပွင်ႇၸႂ်ၼေႃႈ။ မၢႆသွင်ၼႆႉ ပေႃးၶႂ်ႈမီးလုမ်းလၢင်းၼမ်ၼႆ ႁဝ်းတေလႆႈမီးဢၼ်ၼႆႉ။ ၵေႃႈၼႆထႅင်ႈ မၢႆသၢမ်ၼႆႉ သမ်ႉတေလႆႈႁႅင်းလႃႇ ဢၼ်ႁဝ်းၶႃႈမုင်ႈမွင်းၵူႈၵေႃႉၼႆႉၼႆႉ ပေႃႈမႄႈလဵင်ႉၶဝ် တင်းမူတ်းတင်းသဵင်ႈ ပေႃႈမႄႈၶဝ် ဢၼ်ႁဝ်းၶႃႈမုင်ႈမွင်းၵူႈၵေႃႉၼႆႉ ၽႂ်ၵေႃႈၶႂ်ႈဢသၢၵ်ႈယၢဝ်း ၸွင်ႇၶႂ်ႈဢသၢၵ်ႈယၢဝ်းဢႃႈ။ ၶႂ်ႈဢသၢၵ်ႈယၢဝ်းၵူႈၵေႃႉ ၽႂ်ၵေႃႈဢမ်ႇၶႂ်ႈတၢႆၸဝ်ႉၽႂ်ၵေႃႉ။ ပေႃးၼႆ ၼႂ်းလေႃးၵၼႆႉ ယွၼ်ႉပိူဝ်ႈသင် ဢသၢၵ်ႈပွတ်းၼႆႉ ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်း ပတ်ႉၸၵၼိပၢတ်ႈ တတိယပၼ်ႇၼသၵ ၵိလႃႇၼဝၵ်ႈ ဢၼႃႇယုသသုတ်ႈၼႆႉ လွင်ႈဢႃႇယုပွတ်းၼႆႉ မီးႁႃႈမဵဝ်းဢႃႈ။ ၼႆႉ ဢွၼ်ၵၼ်တွင်းဝႆႉၼေႃႈ။ လွင်ႈဢႃႇယုပွတ်းၼႆႉ မီးႁႃႈမဵဝ်း။ ယွၼ်ႉပိူဝ်ႈသင်လႄႈ ဢသၢၵ်ႈပွတ်း ပေႃးၼႆ မၢႆၼိုင်ႈ ယွၼ်ႉပိူဝ်ႈၵႆႉႁဵတ်းၵၢၼ်ဢမ်ႇလီဝႃႈ။ ၵႆႉႁဵတ်းဢမ်ႇလီ ၵႆႉႁဵတ်းၵၢၼ်ဢၵုသူဝ်ႇ ၵမ်းဢဝ်ဢသၢၵ်ႈပိူၼ်ႈတၢႆ ၵမ်းၵႂႃႇလၵ်ႉၵူဝ်းၵွင်လၢႆပိူၼ်ႈ ၵမ်းၵႂႃႇၵူတ်ႉလုၵ်ႈလၢင်းၼႃးမေးပိူၼ်ႈ ၵမ်းၵႂႃႇပႅတ်ႉၵၢပ်ႇလႅၼ်ပိူၼ်ႈ ၵႂႃႇမၢပ်ႇၵႂႃႇမႆပိူၼ်ႈ တင်းတင်း ၵိၼ်လဝ်ႈသူႇယႃႈ ႁႂ်ႈပေႃးပူၼ်ႉပေႃးပႅၼ် ပေႃးၼႆ ဢသၢၵ်ႈယၢဝ်းႁႃႉ ပွတ်းႁႃႉ မဵဝ်းၼၼ်ႉ ဢသၢၵ်ႈပွတ်းဢႃႈ။ တႄႉဝႃႈ မၢႆၼိုင်ႈ ၵႆႉႁဵတ်းလွင်ႈဢမ်ႇလီ ပေႃးၵႆႉႁဵတ်းလွင်ႈဢမ်ႇလီၼႆ ဢသၢၵ်ႈပွတ်းဢႃႈ ၽြႃးပဵၼ်ၸဝ်ႈႁေႃးဝႆႉၼႆႉ ၼေႃႈ။ ထႅင်ႈမၢႆသွင် သမ်ႉမီးသင်လႃႇ ပေႃးၼႆၸိုင် ဢမ်ႇမေႃႁၼ်လွင်ႈ ဢမ်ႇမေႃႁၼ်လီပိူၼ်ႈ ၼႆႉ ဢမ်ႇမေႃႁၼ်လီပိူၼ်ႈၼႃႇ ဢမ်ႇမေႃႁၼ်လီပိူၼ်ႈ ၸိူင်ႉႁိုဝ်လႃႇၼႆ ၵူၼ်းႁဝ်းၼႆႉ ပေႃးႁဝ်းၶႃႈၶိူဝ်းပိူၼ်ႈၼႆ ႁဝ်းၶႃႈလွင်ႈလီႁႃႉ လွင်ႈၸႃႉႁႃႉ လွင်ႈၸႃႉၵမ်ႈၼမ်ၸႃႉ။ တၢင်းလီပိူၼ်ႈၼႆႉ ပေႃးမၼ်းမီးၼမ်ၼမ်ၼႆ ႁဝ်းလၢတ်ႈဢဝ်ဢိတ်းၼိုင်ႈ ၸႂ်ႈႁိုဝ်လႃႇ။ ပေႃးမီးဢိတ်းသမ်ႉလၢတ်ႈႁၢင်ႈ လၢတ်ႈၼမ်ၼမ် ၼႂ်းသၽႃႇဝၵူၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵေႃႈၼႆ ဢမ်ႇမေႃႁၼ်လီပိူၼ်ႈ။ ၵႂၢမ်းတႆးဝႃႈၸိူင်ႉႁိုဝ်လႃႇၼႆ ၵူၼ်းႁဝ်းၼႆႉ မဵတ်ႉပၵ်ႉၸပ်းၼႃႈႁဝ်း ငုမ်းငဝ်းတူၺ်းဢမ်ႇၸႅင်ႈၼႆ။ မဵတ်ႉမၢၵ်ႇပၵ်ႉၼႆႉ ယႂ်ႇႁႃႉဢမ်ႇယႂ်ႇႁႃႉ၊ ယႂ်ႇတၢၼ်ႇၼႆႉၼႃႇ ၸပ်းၼႃႈၸဝ်ႈၵဝ်ႇဢမ်ႇႁၼ်ဝႃႈၼႆ။ မဵတ်ႉပၵ်ႉၸပ်းၼႃႈႁဝ်း ငုမ်းငဝ်းတူၺ်းဢမ်ႇၸႅင်ႈၼႆ။ မဵတ်ႉငႃးၼႆႉ ၸွင်ႇလဵၵ်ႉႁႃႉဢမ်ႇလဵၵ်ႉႁႃႉ။ မဵတ်ႉငႃးၸပ်းၼႃႈပိူၼ်ႈ လၵ်းသိူင်ႇငိူၼ်ႈယင်းႁၼ်ဝႃႈၼႆ။ ပေႃးပဵၼ်မဵတ်ႉငႃးၼႆႉ ပေႃးၵႂႃႇၸပ်းပၼ်ၼႃႈပိူၼ်ႈမိူဝ်ႈလႂ်ၸိုင် ပိူၼ်ႈသိူင်ႇဝႆႉယင်းတိုၵ်ႉႁၼ်ဢေႃႈလူး ၸွင်ႇၸႂ်ႈဢမ်ႇၸႂ်ႈ။ ၼႂ်းလေႃးၵၼႆႉ ပေႃႈမႄႈၶဝ် ပေႃးပဵၼ်တၢင်းလီပိူၼ်ႈၼမ်ၼႃႇၼႆႉ ဢမ်ႇၶႂ်ႈလၢတ်ႈၵႃႈႁိုဝ်။ ယဝ်ႉ ပေႃးပဵၼ်တၢင်းၸႃႉပိူၼ်ႈမီးဢိတ်းၼွႆႉၼႆႉ ၶႂၢၵ်ႈၶႂ်ႈယႂ်ႇ ၸႂ်ႈႁိုဝ်လႃႇ။ ပိူၼ်ႈဝႃႈႁိုဝ်ၼႆ ပိူၼ်ႈဝႃႈ ပၼ်ႁႃၼႆႉ မၼ်းယႂ်ႇယဝ်ႉ လူဝ်ႇႁဵတ်းႁႂ်ႈမၼ်းႁၢတ်ႇ၊ မၼ်းႁၢတ်ႇယဝ်ႉ လူဝ်ႇႁဵတ်းႁႂ်ႈမၼ်းလဵၵ်ႉ၊ ပေႃးမၼ်းလဵၵ်ႉ လူဝ်ႇႁဵတ်းႁႂ်ႈမၼ်းႁၢႆလၢႆၼႆ။ ၼႆႉဢမ်ႇၸႂ်ႈၼႆ။ ပေႃးလဵၵ်ႉၼႆ မၼ်းၶႂၢၵ်ႈၼိုင်ႈႁႂ်ႈယႂ်ႇၵေႃႈ ၶႂၢၵ်ႈ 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 တႄႉတႄႉၼႆ။ တႄႇဝႃႈ ပေႃးႁဝ်းဢမ်ႇမေႃႁၼ်လီပိူၼ်ႈ ပေႃးၼႆၸိုင် ၽႂ်ဢမ်ႇၶႂ်ႈဢဵတ်းၵေႃႉႁဝ်း ၸွင်ႇၸႂ်ႈႁႃႉ။ ပေႃးႁဝ်းဢမ်ႇမီးဢူၺ်းၵေႃႉၼႆ ၸွင်ႇၸႂ်လဵၵ်ႉ ၸႂ်လဵၵ်ႉၼႆလႃႇ။ ၵႂႃႇတၢင်းပုၼ်ႉၵေႃႈ ပိူၼ်ႈဢမ်ႇၶႂ်ႈဢဵၼ်းၵေႃႉႁဝ်း၊ ၵႂႃႇတၢင်းၼႆႉၵေႃႈ ပိူၼ်ႈဢမ်ႇၶႂ်ႈဢဵၼ်းၵေႃႉႁဝ်း။ ပေႃးဝႃႈပိူၼ်ႈဢမ်ႇၶႂ်ႈဢဵၼ်းၵေႃႉႁဝ်း ပေႃးႁဝ်းၸႂ်လဵၵ်ႉၼႆ ပေႃးယူႇၵေႃႉလဵဝ်ၼႆ ၸွင်ႇႁဝ်းဝူၼ်ႉၼမ်။ ပေႃးႁဝ်းဝူၼ်ႉၼမ် ပေႃးၼႆၸိုင် ၸွင်ႇႁဝ်းၵိၼ်ဝၢၼ်။ ပေႃးႁဝ်းဢမ်ႇၵိၼ်ဝၢၼ် ပေႃးၼႆၸိုင် ၸွင်ႇၼွၼ်းလပ်း။ ပေႃးၵိၼ်ၵေႃႈဢမ်ႇဝၢၼ် ၼွၼ်းၵေႃႈဢမ်ႇလပ်း ပေႃးၼႆၸိုင် ၸွင်ႇမီးႁႅင်း။ ပေႃးဢမ်ႇမီးႁႅင်း ၸွင်ႇယေႃးၵႃႇၶဝ်ႈ။ ပေႃးယေႃးၵႃႇၶဝ်ႈ ၸွင်ႇၸဵဝ်းတၢႆ ၼႆၼႃႇ ၸႂ်ႈႁိုဝ်လႃႇ။ တႄႇဝႃႈ ၵူၼ်းႁဝ်းၼႆႉ ၸဝ်ႈယၢမ်ႈလၢတ်ႈၼႂ်းထိၵ်ႉထွၵ်ႉဝႃႈၸိူင်ႉႁိုဝ်ၼႆ ပေႃးယူႇႁင်းၵူၺ်းၵေႃႉလဵဝ် တေလႆႈၽၢင်ႉတၢင်းဝူၼ်ႉ ၸႂ်ႈႁိုဝ်လႃႇ။ ပေႃးယူႇၵေႃႉလဵဝ်ၼႆ ဝူၼ်ႉၵႃႈပွင်ႇၵႃႈပဵၼ် မၢင်ပွၵ်ႈဝူၼ်ႉပဵၼ်ၶုၼ်ႁေႃၶမ်းလူင်ၵႂႃႇ မၢင်ပွၵ်ႈဝူၼ်ႉပဵၼ်သထေးလူင်ၵႂႃႇ ယူႇယုမ်ႉႁင်းၵူၺ်း ပေႃးၵူၼ်းယွမ်တႃႉ။ မၢင်ၸိူဝ်းဝူၼ်ႉၼႆ မၢင်ၸိူဝ်းဝူၼ်ႉၸႂ်လဵၵ်ႉၶႂ်ႈႁင်းၵူၺ်း ၸွင်ႇမီးဢႃႈ မီးဢႃႈ။ တႄႇဝႃႈ ပေႃးယူႇၵေႃႉလဵဝ် တေလႆႈၽၢင်ႉတၢင်းဝူၼ်ႉ ယဝ်ႉ ပေႃးယူႇၸွမ်းၵူၼ်းတင်းၼမ် တေလႆႈၽၢင်ႉတၢင်းလၢတ်ႈ၊ ပေႃးလၢတ်ႈၼမ် ၸွင်ႇၽိတ်းႁႃႉ ဢမ်ႇၽိတ်းႁႃႉ။ ပေႃးဢမ်ႇၶီႈၵေႃႉၼၼ်ႉၵေႃႈ ၵႂႃႇၶီႈၵေႃႉၼၼ်ႉလူး ၸႂ်ႈႁိုဝ်လႃႇ။ ၵူၼ်းသူပ်းႁၼ် ၵူၼ်းသူပ်းဢၼ်ၼၼ်ႉ ၸွင်ႇၸႂ်ႈၶႃႈ ၼၼ်ႉၼႃႇ။ ၸႂ်ႈ။ တႄႇဝႃႈ မၢႆသွင်ၼႆႉ ယင်းဢႃႈ ပေႃးဢမ်ႇမေႃႁၼ်လီပိူၼ်ႈ ၽြႃးပဵၼ်ၸဝ်ႈဝႃႈၼေႃႈ၊ မၢႆသွင်ၼႆႉ ဢမ်ႇမေႃႁၼ်လီပိူၼ်ႈဝႃႈ။ မၢႆသွင်ၼႆႉ ဢမ်ႇမေႃႁၼ်လီပိူၼ်ႈၼႆႉ ဢသၢၵ်ႈပွတ်း။ ယွၼ်ႉဝႃႈ ပေႃးဢမ်ႇမေႃႁၼ်လီပိူၼ်ႈ ပေႃးၼႆၸိုင် ၽႂ်ဢမ်ႇၶႂ်ႈဢဵၼ်းၵေႃႉႁဝ်း မီးၵေႃႉလဵဝ် ဝူၼ်ႉၼမ်၊ ပေႃးဝူၼ်ႉၼမ်ၵေႃႈ ၼွၼ်းဢမ်ႇလပ်း ၵိၼ်ဢမ်ႇဝၢၼ် ဢမ်ႇမီးႁႅင်း ယေႃးၵႃႇၶဝ်ႈၵေႃႈ ၸဵဝ်းတၢႆ။ ၵေႃႈၼႆ ၸမ်ထႅင်ႈဢၼ်ၼိုင်ႈ မၢႆသၢမ် ၸမ်ဝႃႈၸိူင်ႉႁိုဝ်ၼႆ ၵိၼ်တၢင်းၵိၼ်ဢၼ်လႅဝ်ယၢပ်ႇဢႃႈ။ ၼႆႉ ၵိၼ်တၢင်းၵိၼ်ဢၼ်ၼေႃႈ ဢၼ်လႅဝ်ယၢပ်ႇ။ ႁဝ်းၵိၼ်တၢင်းၵိၼ်ၼႆႉ ပေႃးဝႃႈႁဝ်းၵိၼ်ဢၼ်ၵႅၼ်ႇ ပေႃးၼႆၵေႃႈ မၼ်းပဵၼ်ဢႃႇႁႃႇရႁႂ်ႈယဝ်ႉၼႆ ပၢႆးယူႇလီႁဝ်းဢမ်ႇတဵမ်ထူၼ်ႈၼႃႇ။ ပၢႆးယူႇလီႁဝ်းဢမ်ႇတဵမ်ထူၼ်ႈ။ ၵမ်းၼႆႉ ပေႃးႁဝ်းၵိၼ်ဢၼ်ဢွၼ်ႇ ဢၼ်ယမ်ႉ ဢၼ်သင် ဢၼ်ႁဝ်းယမ်ႉဢွၼ်ႇဢွၼ်ႇ ပေႃးၼႆၸိုင် မၼ်းတေၵႂႃႇသႃႇတီႈထူင်ၶဝ်ႈႁဝ်းႁေလႄႈၵေႃႈ မၼ်းတေပဵၼ်ဢႃႇႁႃႇရႁေ မၼ်းတေ ပၢႆးယူႇလီႁဝ်းတေၶႅမ်ႉၼႆ။ တႄႇဝႃႈ ပေႃးႁဝ်းၵိၼ်တၢင်းၵိၼ်ဢၼ်လႅဝ်ယၢပ်ႇၵေႃႈ ဢႃႇယုႁဝ်းပွတ်းဝႃႈ။ တႄႇဝႃႈ မၢင်ၸိူဝ်းၼႆႉၼႆႉ ၵႆႉပဵၼ်ဢသႃႇဢဵင်ႇ ႁူင်းၶဝ်ႈၸဵပ်းၼႆၵေႃႈ ဢႃႇယုပွတ်းၵႂႃႇၵေႃႈ မီးတင်းၼမ်။ ၵေႃႈၼႆႉ မၢႆသီႇၼႆႉသမ်ႉ မၢႆသီႇၼႆႉ ပဵၼ်သင်ၼႆ ပဵၼ်ၵူၼ်းဢမ်ႇမီးသိၼ်ဝႃႈ။ ပေႃးပဵၼ်ၵူၼ်းဢမ်ႇမီးသိၼ် ပေႃးၼႆၵေႃႈ ပေႃးပဵၼ်ၵူၼ်းဢမ်ႇမီးသိၼ် ပေႃးၼႆၵေႃႈ မိူၼ်ၸိူင်ႉႁဝ်းဝႃႈမိူဝ်ႈၵႆႈၼႃႇ ၵမ်းဢဝ်ဢသၢၵ်ႈပိူၼ်ႈတၢႆ ၵမ်းလၵ်ႉၶူဝ်းၶွင်လၢႆပိူၼ်ႈၼႆ ၵမ်းၵူတ်ႉလုၵ်ႈလၢင်းၼႃးမေးပိူၼ်ႈၼႆ ၵမ်းၵႂႃႇပႅတ်ႉၵႂႃႇလႅၼ်ၵႂႃႇမၢပ်ႇပိူၼ်ႈၼႆ ၵမ်းၵိၼ်လဝ်ႈသူႇယႃႈႁႅင်းပိူၼ်ႈၼႆ ပေႃးၼႆၵေႃႈ ဢသၢၵ်ႈႁဝ်းပွတ်းၼႆဝႃႈ။ ၵမ်းၼႆႉ မၢႆႁႃႈသမ်ႉ ပဵၼ်ဢီႈသင်လႃႇ ပေႃးၼႆၸိုင် မၢႆႁႃႈသမ်ႉ ယူႇၸွမ်းၽူဝ်မေးဢမ်ႇလီဝႃႈ။ ယူႇၸွမ်းသင်ၵေႃႈ ပေႃးၽူဝ်မေးဢမ်ႇလီ ပေႃးၼႆၵေႃႈ ၵုမ်ႇၽိတ်းၵၼ်တင်းဝၼ်းတင်းဝၼ်း တင်းၶိုၼ်းတင်းၶိုၼ်း ပေႃးၼႆၵေႃႈ ၸႂ်ႁဝ်းၼႆႉ ၸွင်ႇတေပျေႃႇလႆႈႁႃႉ၊ ဢမ်ႇပျေႃႇလႆႈၼေႃႈ။ ၸႂ်ႁဝ်းဢမ်ႇပျေႃႇလႆႈ။ တႄႇဝႃႈ ၽြႃးပဵၼ်ၸဝ်ႈဝႃႈ ယွၼ်ႉပိူဝ်ႈသင် ဢႃႇယုပွတ်း ပေႃးၼႆၸိုင် မၢႆၼိုင်ႈ ယွၼ်ႉပိူဝ်ႈႁဝ်းၵႆႉႁဵတ်းလွင်ႈဢမ်ႇလီ၊ မၢႆသွင် ယွၼ်ႉပိူဝ်ႈႁဝ်းဢမ်ႇမေႃႁၼ်လီပိူၼ်ႈ၊ မၢႆသၢမ် ယွၼ်ႉပိူဝ်ႈႁဝ်းၵိၼ်တၢင်းၵိၼ်ဢၼ်လႅဝ်ယၢပ်ႇ။ မၢႆသီႇ ယွၼ်ႉပိူဝ်ႈႁဝ်းဢမ်ႇမီးသိၼ်ထမ်း၊ မၢႆႁႃႈ ယွၼ်ႉပိူဝ်ႈယူႇၸွမ်းၽူဝ်မေးဢမ်ႇလီၼႆဝႃႈ။ ပေႃးႁႃႈပိူင်ၼႆႉ ပေႃးၼႆၸိုင် ႁဝ်းတေပဵၼ်ဢႃႇယုပွတ်းၼႆဝႃႈ။ ၵမ်းၼႆႉ ပေႃးၼႆ ပေႃးၶႂ်ႈဢႃႇယုယၢဝ်း သမ်ႉတေလႆႈႁဵတ်းႁိုဝ်လႃႇၸဝ်ႈႁဝ်း ပေႃးၼႆ ဢၼ်ႁႃႈပိူင်ၼႆႉ ၶိုၼ်းပိၼ်ႈၶိုၼ်းဝႃႈ ၵမ်းၼႆႉ ၶိုၼ်းပိၼ်ႈၶိုၼ်းဝႃႈ ၽြႃးပဵၼ်ၸဝ်ႈဝႃႈ တေလႆႈၶိုၼ်းပိၼ်ႈၸိူင်ႉႁိုဝ်လႃႇ ပေႃးၼႆၸိုင် မၢႆၼိုင်ႈ ႁဵတ်းၵၢၼ်လီၼမ်ၼမ်ၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵၢၼ်တႃႇၼ ၵၢၼ်ဝေႇယႃႇဝိၸ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်ၸွႆႈထႅမ်တူင်ႇဝိူင်း ႁဵတ်းလႆႈ။ ပေႃးႁဵတ်းၵၢၼ်လီၼမ်ၼမ် ပေႃးၼႆၵေႃႈ သရေႇႁဝ်းၵေႃႈမီး ၸိုဝ်ႈသဵင်ႁဝ်းၵေႃႈၶႅမ်ႉ။ မၼ်းပဵၼ်ၸိူင်ႉႁိုဝ်ၼႆ ပေႃးဝႃႈႁဝ်းမီးၵၢၼ်တႃႇၼ ၵႃႈတၢင်းၼိုင်ႈႁဝ်းပွင်ပဵၼ်လႆႈ ပေႃးၼႆၵေႃႈ ႁဝ်းၵႂႃႇတၢင်းလႂ်ၵေႃႈ ပိူၼ်ႈဝႃႈႁဝ်း ဢူဝ်း ၵူၼ်းၵေႃႉၼႆႉ ၶဝ်ၵႆႉလူႇၵႆႉတၢၼ်းဢေႃႈ။ ၵႃႈတၢင်းၼိုင်ႈၶဝ်ပွင်ပဵၼ်လႆႈၼႆ ၼႂ်းပွၵ်ႉၼႂ်းၽၢႆႇ ၼႂ်းမၢၼ်ႈၼႂ်းသူၼ်ၵေႃႈ ၶဝ်ၸွႆႈထႅမ်ပိူၼ်ႈဢေႃႈ။ ၵၢၼ်လိၵ်ႈလၢႆးပၢႆးပေႇ ၵၢၼ်ဝၢၼ်ႈမိူင်းၽႃႇသႃႇၵေႃႈ ၸွႆႈထႅမ်ပိူၼ်ႈဢေႃႈ။ ၵၢၼ်လူႇၵၢၼ်တၢၼ်းၶဝ်ၵေႃႈႁဵတ်းဢေႃႈၼႆ။ ပေႃးပိူၼ်ႈသမ်ႉၸိုဝ်ႈသဵင်ႁဝ်းၸိူင်ႉၼၼ်ၼႆ ၸႂ်ႁဝ်းၸွင်ႇပျေႃႇဢႃႈ။ ႁဝ်းၵႂႃႇတၢင်းလႂ် ပိူၼ်ႈၼပ်ႉယမ်ႁဝ်း ပေႃးၼႆၸိုင် ႁဝ်းၵႂႃႇတၢင်းလႂ် ပိူၼ်ႈၼပ်ႉယမ်ႁဝ်း ပိူၼ်ႈဢူႈၸႃးပၼ်ႁဝ်း ပိူၼ်ႈႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈႁဝ်း ပေႃးၼႆၸိုင် ၸႂ်ႁဝ်းၸွင်ႇသိူဝ်း။ ပေႃးၸႂ်ႁဝ်းသိူဝ်း ပေႃးၼႆၸိုင် ၸွင်ႇၵိၼ်ဝၢၼ်၊ ပေႃးၵိၼ်ဝၢၼ်ယဝ်ႉ ၸွင်ႇၼွၼ်းလပ်းလီ၊ ပေႃးၼွၼ်းလပ်းလီယဝ်ႉ ၸွင်ႇမီးႁႅင်း၊ ပေႃးမီးႁႅင်း ၵမ်ႉတူဝ်ၶႅမ်ႉ ပေႃးၼႆၸိုင် ယေႃးၵႃႇၸွင်ႇၶဝ်ႈ၊ ပေႃးယေႃးၵႃႇဢမ်ႇၶဝ်ႈ ဢသၢၵ်ႈႁဝ်းၸွင်ႇယၢဝ်း။ ၼႆၼႃႇ ၸႂ်ႈႁိုဝ်လႃႇ။ ၵွပ်ႈဝႃႈ ပေႃးၶႂ်ႈဢႃႇယုယၢဝ်းၼႆ တေလႆႈႁဵတ်းၵၢၼ်လီၼမ်ၼမ်ဝႃႈ။ ပဵၼ်ၸဝ်ႈၵေႃးဝိတႁေႃးဢႃႈ ၽြႃးပဵၼ်ၸဝ်ႈႁေႃးဢႃႈ၊ ၽြႃးပဵၼ်ၸဝ်ႈႁေႃး ၸႂ်ႈႁိုဝ်လႃႇ။ ၵေႃႈၼႆ မၢႆသွင် ႁႂ်ႈမေႃႁၼ်လီပိူၼ်ႈ။ မိူၼ်ၸိူင်ႉၼင်ႇ တဝ်ႈၼမ်ႉဢၼ်ၼႆႉ ၵူၼ်းတဝ်ႈၼမ်ႉဢၼ်ၼႆႉ မီးၶိုင်ႈၼိုင်ႈ။ ပေႃးႁဝ်းမေႃႁၼ်လီလႄႈ မေႃႁၼ်လီ မၼ်းပိူင်ႈၵၼ်ၸိူင်ႉႁိုဝ်ၼႆ ပေႃးၵူၼ်းဢမ်ႇမေႃႁၼ်လီၼႆ ဢီး ၼမ်ႉၵိုတ်းၵၼ်ၶိုင်ႈဝႆႉ ၸင်ႇဝႃႈႁၢင်ႈဝႃႈ။ ပေႃးၵူၼ်းမေႃႁၼ်လီ သမ်ႉလႆႈဝႃႈၸိူင်ႉႁိုဝ် ဢေႃႈ ၼမ်ႉၵိုတ်းတင်းၶိုင်ႈလူင်ၼႆႉ ၵဝ်ၵိၼ်လႆႈလူး ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈ ၸဝ်ႈၶူးလူင်ႁဝ်း တွၵ်ႇတႃႇၶမ်းမၢႆ ထမ်ႇမသႃႇမိ တီႈၸၼ်ႉၸွမ်ပုတ်ႉထမိူင်းတႆးႁဝ်းၼႆႉ မၼ်းၸဝ်ႈဝႃႈၸိူင်ႉႁိုဝ်ၼႆ မၼ်းၸဝ်ႈဝႃႈတႃႇသေႇ ဢၼ်ႁဝ်းႁဵတ်းၵၢၼ်လီတင်းၼမ်ၼႆႉ ဢမ်ႇမေႃႁူမ်ၸူမ်း။ ႁဝ်းၵႂႃႇၵႆႉပဵၼ်ၸႂ်လီ ႁဝ်းၵႆႉၵႂႃႇပဵၼ်ၸႂ်ဢမ်ႇလီ ဢၼ်ႁဝ်းႁဵတ်းၽိတ်းမႅၼ်ႈ ႁဵတ်းဢၼ်သွင်ဢၼ် ႁႂ်ႈပဵၼ်ၸႂ်ဢမ်ႇလီ တင်းဝၼ်းတင်းၶိုၼ်းဝႃႈ မႅၼ်ႈၼၼ် ၸွင်ႇၵိုင်ႇဢႃႈ မႅၼ်ႈၼၼ် မၼ်းၵိုင်ႇၼႃႇ။ ပိူင်တႅၵ်ႈမၼ်း မိူၼ်ၸိူင်ႉႁိုဝ်လႄႈၼႆ မၢၵ်ႇဢုတ်ႇၼႆႉ မီး 10 လုၵ်ႈ မၼ်းလႅဝ်ၵႂႃႇသွင်လုၵ်ႈ ၵိုတ်းလၢႆလုၵ်ႈ ၵိုတ်းပႅတ်ႇလုၵ်ႈ။ ဢၼ်လီပႅတ်ႇလုၵ်ႈၼၼ်ႉ ႁဝ်းသမ်ႉႁူမ်ၸူမ်းၸွမ်း ဢေႃႈ ၵိုတ်းပဵၼ်ပႅတ်ႇလုၵ်ႈလူင်ၼႆ မေႃဝႃႈ ဢလူဝ်း လႅဝ်ၵႂႃႇသွင်လုၵ်ႈၼႆႉ ၵဝ်ပေႉသေလၢႆ ၵုမ်ႇၵႂႃႇသေလၢႆ ဢၼ်သွင်လုၵ်ႈၼႆႉတႄႉ ဢၼ်လီယူႇပႅတ်ႇလုၵ်ႈၼႆႉ ႁဝ်းသမ်ႉလိုမ်းတူၺ်း ပေႃးၼႆၵေႃႈ ႁဝ်းႁိူဝ်ႉၸႂ်ႁႃႉ ဢမ်ႇႁိူဝ်ႉၸႂ်ႁႃႉ။ ၸင်ႇဝႃႈ ပေႃးႁဝ်းမေႃႁၼ်လီပိူၼ်ႈ ပေႃးၼႆၸိုင် ၽူႈမီးပိၺ်ႇၺႃႇၶဝ်ဝႃႈႁိုဝ်ၼႆ ၼႂ်းလေႃးၵၼႆႉ ပေႃးတေတူၺ်းလွင်ႈဢမ်ႇလီၵၼ် ပေႃးၼႆၸိုင် ဢမ်ႇလီဢဵၼ်ၵေႃႉသေၵေႃႉဝႃႈ ပွင်ႇပွင်ႇမႄႈဢဝ်ၶဝ် ပေႃႈလဵင်ႉ မႄႈလဵင်ႉဢဝ်ၶဝ်။ ယွၼ်ႉပိူဝ်ႈသင်လႃႇၼႆ ၼႂ်းလေႃးၵၼႆႉၼႆႉ မၼ်းလွတ်ႈတၢင်းၽိတ်းသေၵေႃႉလူး ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ သမ်ႉၶိုၼ်းဝႃႈႁိုဝ်ထႅင်ႈၼႆ ပေႃးႁဝ်းမေႃတူၺ်းလွင်ႈလီၵၼ် ပေႃးၼႆၸိုင် ၼႂ်းလေႃးၵၼႆႉ ဢၼ်လီလဵၼ်ႈၵေႃႉ ဢမ်ႇမီးသေၵေႃႉ။ ၼႆၸင်ႇဝႃႈ ႁဝ်းလူဝ်ႇမေႃႁၼ်လီၵၼ်။ ပေႃးႁဝ်းမေႃႁၼ်လီၵၼ် ပေႃးၼႆတႄႉၵေႃႈ ပေႃးႁဝ်းမေႃႁၼ်လီၵၼ် ပေႃးၼႆၸိုင် ဢေႃႈ ၵူၼ်းၵေႃႉၼၼ်ႉ မၼ်းပဵၼ်ၸိူင်ႉၼႆ ပဵၼ်ၸိူင်ႉၼႆ ၵဝ်လိူၵ်ႈတူၺ်းဢၼ်လီမၼ်း ႁႂ်ႈဢဵၼ်ၵေႃႉ ပေႃးၼႆ တႆးၵေႃႉႁဝ်းၼမ်ႁႃႉ ဢမ်ႇၼမ်ႁႃႉ။ ပေႃးတႆးၵေႃႉႁဝ်းၼမ်ၼႆၵေႃႈ ႁဝ်းၵႂႃႇတၢင်းလႂ်ၼႆၵေႃႈ ပိူၼ်ႈပၢႆႈပႅတ်ႈႁဝ်း ပိူၼ်ႈငိူင်ႉပႅတ်ႈႁဝ်းၼႆ ၵႂႃႇတၢင်းလႂ်ၵေႃႈ ပိူၼ်ႈႁူမ်ၸူမ်းၼႆၵေႃႈ ၸႂ်ႁဝ်းၵေႃႈပျေႃႇ ၵိၼ်ၵေႃႈဝၢၼ် ၼွၼ်းၵေႃႈလပ်း ပၢႆးယူႇလီၵေႃႈၶႅမ်ႉ။ ၵေႃႈၼႆသမ်ႉ မၢႆသၢမ်သမ်ႉ ၵိၼ်တၢင်းၵိၼ်ဢၼ်လႅဝ်ငၢႆႈ။ ပေႃးၵိၼ်တၢင်းၵိၼ်ဢၼ်ၼမ်မႅၼ်ႈႁဝ်း ဢၼ်လႅဝ်ငၢႆႈ ပေႃးၼႆၸိုင် ပၢႆးယူႇလီႁဝ်းတေၶႅမ်ႉ ဢသၢၵ်ႈႁဝ်းတေယၢဝ်းၼႆ ဢၼ်ၼႆႉၵေႃႈ ႁဝ်းလူဝ်ႇမေႃၵိၼ်ၼေႃႈ။ မၢင်ၸိူဝ်းၼႆႉ သမ်ႉမေႃၵိၼ်ၼေႃႈ၊ မၢင်ၸိူဝ်းၼႆႉ ႁူႉယူႇ ၸဝ်ႈၵဝ်ႇမီးတူၺ်းတူဝ် သမ်ႉၶႂ်ႈၵိၼ်ၼိူဝ်ႉမူၼမ်ၼမ်ၼႆၵေႃႈ ၸဵဝ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ ႁူႉယူႇ ႁဝ်းမီးယဵဝ်ႈဝၢၼ် လိူတ်ႈဝၢၼ် သမ်ႉၶႂ်ႈၵိၼ်ၼမ်ႉလဵင်ႉၸဵပ်းဝၢၼ်ဝၢၼ်ၼမ်ၼမ်ၼႆၵေႃႈ ၸဵဝ်းၵႂႃႇ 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 ၼေႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်းၵူဝ်တၢႆ ၸွင်ႇၵူဝ်တၢႆဢႃႈ၊ ၵူဝ်တၢႆ။ ၵူၼ်းဢၼ်ၶဝ်တၢႆပႃႈတၢႆၽၢၵ်ႇၼၼ်ႉၼႆႉ ၸွင်ႇၶဝ်ၶႂ်ႈတၢႆဢႃႈ။ ဢမ်ႇၶႂ်ႈတၢႆ ၵိုတ်းၵႅၼ်ႇၽၢၵ်ႇၼေႃႈ ၵေႃႈၶႂ်ႈၶိုၼ်းယႃႁႂ်ႈမၼ်းၶႅၼ်းၼေႃႈ ၼၼ်ႉၼေႃႈ။ ၵူၺ်းၵႃႈ မၼ်းဢမ်ႇၶႅၼ်းၼႃႇ။ ပေႃးတၢႆၽၢၵ်ႇၼႆ မၼ်းသုၵ်ႉသၵ်ႉဢေႃႈ တၵႃႇႁဝ်းၶဝ်။ ပေႃးတၢႆသွင်ၽၢၵ်ႇၼႆၵေႃႈ ပိူၼ်ႈဢဝ်ပႅတ်ႈ လႄႈၵေႃႈ မၼ်းယဝ်ႉ။ ပေႃးတၢႆၽၢၵ်ႇ ၵိုတ်းၽၢၵ်ႇၼႆ သုၵ်ႉသၵ်ႉဢႃႈ သုၵ်ႉသၵ်ႉဢႃႈ သုၵ်ႉသၵ်ႉဢေႃႈ။ ၵူၼ်းဢၼ်တၢႆၽၢၵ်ႇၵေႃႈ ၸွင်ႇတုၵ်ႉၶ၊ ၵူၼ်းလုမ်းလႃး ၸွင်ႇတုၵ်ႉၶ။ ၵူၼ်းတုၵ်ႉၶၼေႃႈ။ ၵူၺ်းၵႃႈ ပေႃးဝႃႈ ၵူဝ်တၢႆၽၢၵ်ႇ သမ်ႉတေလႆႈႁႅင်းလႃႇ ပေႃးၼႆၸိုင် ယႃႇပေမီးတေႃးသ တေလႆႈယွမ်းတေႃးသ။ တၵႃႇႁဝ်းၶဝ်တူၺ်းလႃႈ ၵူၼ်းဢၼ်တၢႆၽၢၵ်ႇၼၼ်ႉၼႆႉ ပဵၼ်ၵူၼ်းတေႃးသယႂ်ႇၵမ်ႈၼမ်ဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ၼႆႉ ဢွၼ်ၵၼ်ၽၢၵ်ႇၼႃႇ။ ၵေႃႈၼႆ မၢႆသီႇသမ်ႉ တေလႆႈမီးသိၼ်ထမ်းၼႆ။ ပေႃးယူႇၸွမ်းသိၼ် ၵိၼ်ၸွမ်းထမ်းတႄႉၵေႃႈ တေလႆႈမီးသိၼ်မီးထမ်းၼႆၵေႃႈ မၼ်းတေၶႅမ်ႉၶႅမ်ႉလႅပ်ႈလႅပ်ႈ။ ၵေႃႈၼႆ မၢႆႁႃႈ ယူႇၸွမ်းၽူဝ်မေးလီဝႃႈႁႄႉ၊ ယူႇၸွမ်းဢၼ်ၵေႃႈ ယူႇၸွမ်းၽူဝ်မေးလီဝႃႈ။ ၵေႃႈၼႆ ၽူဝ်မေးလီဢၼ်ဝႃႈၼႆႉ သမ်ႉပိူၼ်ႈႁိုဝ်လႃႇ ၸဝ်ႈႁဝ်းၼႆ ပေႃးထၢမ်ၸဝ်ႈၵေႃႈလႃႈ ၸဝ်ႈၵေႃႈလႃႈၵေႃႈ သမ်ႉဢမ်ႇႁူႉမၼ်းၼေႃႈ။ ပေႃးၸဝ်ႈႁဝ်းဢမ်ႇယၢပ်ႇတီႈၼႃႈႁိူၼ်းမၼ်းၼၼ်ႉၼေႃႈ။ ပေႃးၼႆ ၽူဝ်မေးလီသမ်ႉပဵၼ်ႁိုဝ်ၶႃႈလႃႇ ၸဝ်ႈၼႆ ၽူဝ်မေးလီၼႆႉ ပေႃးၽြႃးပဵၼ်ၸဝ်ႈႁေႃးဝႆႉၼႃႇ တၵႃႇႁဝ်းၶဝ် တႃႇတေပဵၼ်ၽူဝ်မေးလီ ဢမ်ႇၸႂ်ႈၽူဝ်မေးလီၼၼ်ႉၼႃႇ ႁဝ်းတေဢဝ်သင်ထတ်းလႃႇၼႃႇ။ ဢဝ်ၶေႃႈၵႂၢမ်းၽြႃးပဵၼ်ၸဝ်ႈသေထတ်း၊ ဢဝ်ၶေႃႈၵႂၢမ်းၽႂ်သေထတ်း၊ ၶေႃႈၵႂၢမ်းၽြႃးပဵၼ်ၸဝ်ႈသေထတ်း။ ၵူၼ်းႁဝ်းၼႆႉ ၵမ်ႈၼမ်ၼမ်ၼႆႉ မိူဝ်ႈပႆႇလႆႈၵၼ်ၵေႃႈ မေႃလၢတ်ႈတေႃႇၵၼ် ပေႃးလႆႈတေႃႇၵၼ် ပေႃးလႆႈၵၼ်မႃး ၸွင်ႇၽိတ်းၵၼ်ၼႃႇ ၽိတ်းၵၼ်ၼႃႇ ၽိတ်းဢေႃႈ။ မိူဝ်ႈယၢမ်းယၢၼ်ၵၼ်ၵေႃႈ မိူင်းတႄႉ ၽူႈယိင်းၵေႃႈလၢတ်ႈၵႂၢမ်းၸွမ်းလၢႆး ၽူႈၸၢႆးၵေႃႈလၢတ်ႈၵႂၢမ်းၸွမ်းထမ်း ၼႆႉ ဢမ်ႇတၢၼ်ႇဝႃႈၶမ်းၵေႃႈဝႃႈၶမ်း ဢမ်ႇတၢၼ်ႇဝႃႈသႅင်ၵေႃႈဝႃႈသႅင် ၸႂ်ႈႁိုဝ်။ ထိုင်တီႈလႆႈၵၼ်ယဝ်ႉ လမ်လမ်လႅင်လႅင် ၵဝ်ၵဝ်မႂ်းမႂ်း ယႂ်းယႂ်း လႅၼ်ၸူး ၸဝ်ႈလုင်းၵၢင်လုင်း ၶုၼ်တႅပ်းပႅတ်ႈ ၶၢတ်ႇၶၢတ်ႇ ႁႃႉ လူး ၵေႃႈၼႆႉ ထိုင်လႆႈၵၼ်မႃးယဝ်ႉ ၵေႃႈၼႆႉ ၶိုၼ်းၼၼ်ႉ လုင်းၵၢင်လုင်းၵိတ်ႇ ၽိတ်းၵၼ်မေႃးၵၼ် ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းႁဝ်းၼႆႉ မိူဝ်ႈပႆႇလႆႈၵၼ်ၼႆႉ မေႃလၢတ်ႈၼႃႇလူး။ ၵူၼ်းမေႃၵႂၢမ်းလူင်ၶဝ် ၸွင်ႇမေႃလၢတ်ႈႁႃႉ မေႃလၢတ်ႈႁႃႉ မေႃလၢတ်ႈၼႃႇ။ ဢူဝ်း မေႃလၢတ်ႈၼႃႇလူး။ ပီႈၸဝ်ႈႁၵ်ႉသူၼႆႉ ၸဵမ်မိူဝ်ႈၼွင်ႉၵဝ် ဢဝ်သေတႅင်သိင်ႇႁဵတ်းၵႂၢႆးၼႆလူး။ ၸႂ်ႈလႃႇ။ ႁဝ်းႁၵ်ႉသူၼႆႉ ၸဵမ်မိူဝ်ႈဢဝ်တႅင်ၽၢင်ၼႆႉ ႁဵတ်းၵႂၢႆးဢႃႈ ၼႆၼႃႇၼေႃႈ ပေႃးဝႃႈ ပီႈၸဝ်ႈႁၵ်ႉသူၼႆႉ ၸဵမ်မိူဝ်ႈၼွင်ႉၵဝ် ဢဝ်သေတႅင်သိင်ႇႁဵတ်းၵႂၢႆး တႅင်လၢႆးႁဵတ်းဝူဝ်း ၼွၼ်းထူဝ်းၵိင်ႇၸွမ်းလိၼ် ၼႆလႄႈ ၶဝ်ဝႃႈၼေႃႈ။ တီႈမိူဝ်ႈၼၼ်ႉဝႃႈၼႃႇ။ ၵူၺ်းၵႃႈ ပေႃးၽြႃးပဵၼ်ၸဝ်ႈဝႃႈတႄႉ တႃႇတေပဵၼ်ၽူဝ်မေးလီၵၼ်ၼႆၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၼႂ်းသင်ႇၶႃႇရဝႃႇတသုတ်ႈၼႆႉ ဝူတ်ႈတြႃးၸဝ်ႈၽူဝ်မီးႁႃႈမဵဝ်း၊ ဝူတ်ႈတြႃးၼၢင်းမေးမီးႁႃႈမဵဝ်း။ ဝူတ်ႈတြႃးၸဝ်ႈၽူဝ်ၼၼ်ႉဝႃႈၸိူင်ႉႁိုဝ်ၼႆ ဝူတ်ႈတြႃးၸဝ်ႈၽူဝ်ၼၼ်ႉဝႃႈ ၼိုင်ႈ ႁွင်ႉၸိုဝ်ႈလီႁၵ်ႉၼႃႇ၊ သွင် ယႃႇလၢတ်ႈၵႂႃႇၵႂၢမ်းမဝ်၊ သၢမ် ယႃႇလႄႇၵူတ်ႉၽိၼ်းၼၢင်း၊ သီႇ ၶိူင်ႈၶွင်ဝၢင်းၼွပ်ႇယိူၼ်ႈ၊ ႁႃႈ ႁႃပၼ်ၶူဝ်းလႅပ်ႈၼႃႇ။ ဝူတ်ႈတြႃးၸဝ်ႈၽူဝ်မီးႁႃႈပိူင်ၼႆယဝ်ႉၼႆ ၽြႃးပဵၼ်ၸဝ်ႈႁေႃးဝႆႉဢႃႈ။ မီးလၢႆမဵဝ်း၊ ႁႃႈမဵဝ်း။ ၼိုင်ႈ ႁွင်ႉၸိုဝ်ႈလီႁၵ်ႉၼႃႇ ႁႂ်ႈမေႃလၢတ်ႈတေႃႇ ႁႂ်ႈမေႃလၢတ်ႈတေႃႇၼၢင်းမေးဝႃႈ။ ၵေႃႈၼႆ မၢႆသွင် ယႃႇလၢတ်ႈၵႂႃႇၵႂၢမ်းမဝ်ၼႆ ၵႂၢမ်းတႂ်ႈသိၼ်ႈတႂ်ႈသိုဝ်ႈ ၵႂၢမ်းဢၼ်ဢမ်ႇမီးၽွၼ်းလီ ၵႂၢမ်းႁုပ်ႈၵႂၢမ်းႁၢႆႉ ၵႂၢမ်းၸႃႉၵႂၢမ်းလႃႇ ၸိူဝ်းၼႆႉ ယႃႇပေလၢတ်ႈတေႃႇၼၢင်းမေးဝႃႈ။ မၢႆသွင် ၵေႃႈၼႆ မၢႆသၢမ် ယႃႇလႄႇၵူတ်ႉၽိၼ်းၼၢင်း ယႃႇပေဢဵၼ်ၼွႆႉဢဵၼ်ၼၢင်း ၽြႃးပဵၼ်ၸဝ်ႈဝႃႈ။ ၵေႃႈၼႆ မၢႆသီႇ ၶိူင်ႈၶွင်ဝၢင်းၼွပ်ႇယိူၼ်ႈၼႆႉ ႁႃလႆႈငိုၼ်းလႆႈၶမ်းမႃးယဝ်ႉ ႁႂ်ႈမိူဝ်းဢၢပ်ႈပၼ်တီႈမႄႈဢွၵ်ႇႁဝ်းၶဝ် ႁႂ်ႈဢၢပ်ႈတီႈလုၵ်ႈၼၢင်းမေးၸဝ်ႈၵဝ်ႇၼႆဝႃႈ ၶိူင်ႈၶွင်ဝၢင်းၼွပ်ႇယိူၼ်ႈ။ ၵေႃႈၼႆ မၢႆႁႃႈ ႁႃပၼ်ၶူဝ်းလႅပ်ႈၼႃႇ တေလႆႈမေႃသိုဝ်ႉၶူဝ်းပၼ် တေလႆႈမေႃႁႃၶူဝ်းပၼ်ၼႆ မီးလၢႆမဵဝ်း၊ ႁႃႈမဵဝ်း။ ၵေႃႈၼႆ ပုၼ်ႈတႃႇၼၢင်းမေး သမ်ႉဝႃႈၸိူင်ႉႁိုဝ်လႃႇ ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်းသင်ႇၶႃႇရဝႃႇတသုတ်ႈ သမ်ႉဝႃႈ မၢႆၼိုင်ႈ ၶိူင်ႈပွင်ၼႃႈႁိူၼ်းယေးဝႃႈ၊ မၢႆသွင် ၸၢႆႇပိတ်ႉၸေးဢွမ်ႈဢီႈဝႃႈ၊ မၢႆသၢမ် ယႃႇလၢဝ်းၽိတ်းၵႃႇမေႇ၊ မၢႆသီႇ ၸႂ်ႁၵ်ႉသီႇပႅင်းၶိူဝ်း၊ မၢႆႁႃႈ ယႃႇၶၢၼ်ႉၼႃႇဢိူၼ်ဢၢၼ်၊ မီးၵၢၼ်တႃႇၼၢင်းမေးႁႃႈယိူင်ႈၼႆႉယဝ်ႉ။ မၢႆၼိုင်ႈၼႆႉ ၶိူင်ႈပွင်ၼႃႈႁိူၼ်းယေး တေလႆႈႁဵတ်းၵၢၼ်ၼႃႈႁိူၼ်းတႃယေးဝႃႈ။ ၵေႃႈၼႆ မၢႆသွင် ၸၢႆႇပိတ်ႉၸေးဢွမ်ႈဢီႈၼႆႉ ၽိမ်းသိုဝ်ႉၽိမ်းၸၢႆႇၼႆႉ ၸွင်ႇပွင်ႇဢႃႈ၊ ပွင်ႇၼေႃႈ။ ပေႃးဢမ်ႇပွင်ႇၼႆ လူဝ်ႇလၢတ်ႈပႃးၵႂၢမ်းမၢၼ်ႈဝႃႈ ၶျူၺ်ႇတႃႇ ဢၼ်ဝႃႈၼႆႉ။ တႄႉမၢင်ၸိူဝ်းမၼ်းပွင်ႇလူး ၸွင်ႇၸႂ်ႈဢမ်ႇၸႂ်ႈ။ တႄႉဝႃႈ မၢႆသွင်ၼႆႉ သၢႆႇပီႈၸေးဢွမ်ႈဢီႈၼႆႉ တေလႆႈမေႃၽိမ်းသိုဝ်ႉၽိမ်းသၢႆႇ။ ၵေႃႈၼႆ မၢႆသၢမ် ယႃႇလႃႉၽိတ်းၵႃႇမေႇ တေဢမ်ႇလႆႈလဵၼ်ႈၼွႆႉလဵၼ်ႈၼၢင်း လဵၼ်ႈၸူႉလဵၼ်ႈၸူဝ်းဢႃႈ။ ၵေႃႈၼႆ မၢႆသီႇသမ်ႉ ၸႂ်ႁၵ်ႉသေႇပႅင်းၶိူဝ်း တေလႆႈမေႃႁၵ်ႉပေႃႈမႄႈၽၢႆႇၸဝ်ႈၽူဝ် မိူၼ်ပေႃႈမႄႈတူဝ်ၵဝ်ႇ။ မၢႆႁႃႈ ၵေႃႈၼႆ ယႃႇၶၢၼ်ႉၼႃႇဢိူၼ်ဢၢၼ်း မီးၵၢၼ်တႃႇၼၢင်းမေးႁႃႈယိူင်ႈၼႆယဝ်ႉ မီးႁႃႈမဵဝ်း။ ၵေႃႈၼႆ မၼ်းသမ်ႉၵႂႃႇၵႂႃႇမႃးမႃးၼႃႇ ပေႃႈမႄႈၶဝ်ထွမ်ႇလီလီၼႃႇ သွၼ်ၼႆႉ မၼ်းၸိူင်ႉႁိုဝ်ၼႆ ၽၢႆႇၵူၼ်းၸၢႆးဝႃႈ တြႃးဢၼ်ၼႆႉ မၼ်းလူဝ်ႇႁေႃးတြႃးပၢင်ၶႅၵ်ႇၼႃႇ။ ၵူၺ်းၵႃႈဝႃႈ ၼႆႉယွၼ်ႉပိူဝ်ႈမၼ်းၵပ်းၵၢႆႇလွင်ႈဢသၢၵ်ႈယၢဝ်းၼႆလႄႈ ႁဝ်းလၢတ်ႈဝႃႈၼၼ်ႉၼႃႇၼေႃႈ။ ၽၢႆႇၵူၼ်းၸၢႆးဝႃႈ ႁွင်ႉၸိုဝ်ႈလီႁၵ်ႉၼႃႇၼႆ။ ၽၢႆႇၼၢင်းယိင်းသမ်ႉဝႃႈ ၶိုင်ပွင်ၼႃႈႁိူၼ်းယေး ၸႂ်ႈႁိုဝ်လႃႇ။ ပေႃးၸဝ်ႈၽူဝ်မေႃလၢတ်ႈတေႃႇၵေႃႈ ၼၢင်းယိင်းၵႆႉႁဵတ်းၵၢၼ်ၼႃႈႁိူၼ်းၼၼ်ႉၼႃႇ ၸၢင်ႈၸႂ်ႈဢမ်ႇၸႂ်ႈ။ ပေႃးမႄႈလဵင်ႉၶဝ်ၵႆႉႁဵတ်းၵၢၼ်ၼႃႈႁိူၼ်းၵေႃႈ ပေႃႈလဵင်ႉၶဝ်တေၵႆႉလၢတ်ႈတေႃႇၼႃႇ။ ပေႃးဢမ်ႇလၢတ်ႈတေႃႇလီလီၵေႃႈ ၵွင်ႉၵေႃႈၶၢၼ်ႉႁဵတ်း၊ ပေႃးၵွင်ႉၶၢၼ်ႉႁဵတ်း ၵွင်ႉၵေႃႈဢမ်ႇၶႂ်ႈလၢတ်ႈတေႃႇလီလီ ၸၢင်ႈၸႂ်ႈဢမ်ႇၸႂ်ႈ။ ၼႆႉ ၵႂၢမ်းၽြႃးပဵၼ်ၸဝ်ႈႁေႃးၼႆႉ မၼ်းၵွင်ႉၵၢႆႇၵၼ်ၼႃႇ၊ မၼ်းဢမ်ႇၸႂ်ႈဝႃႈယူႇၽႂ်ယူႇမၼ်း မၼ်းၵႂႃႇၵႂႃႇမႃးမႃးၼႃႇ ၸႂ်ႈၼႆလႃႇ။ ၵေႃႈၼႆ မၢႆသွင် ၽၢႆႇပေႃႈလဵင်ႉ ၽၢႆႇၵူၼ်းၸၢႆး ပွၵ်ႈၶဝ်ဝႃႈၸိူင်ႉႁိုဝ်ၼႆ ယႃႇလၢတ်ႈၵႂႃႇၵႂၢမ်းမဝ် ၼႆ။ ၵေႃႈၼႆ ၽၢႆႇၼၢင်းယိင်းသမ်ႉဝႃႈႁိုဝ်၊ ၵေႃႈၼႆ ၽၢႆႇၼၢင်းယိင်းသမ်ႉဝႃႈ သၢႆပီႈၸေးဢွမ်ႈဢီႈ ၼႆ။ ပေႃးဝႃႈပေႃႈၶဝ် လၢတ်ႈၵႂၢမ်းတႄႉၵႂၢမ်းဝႃႈ ဢမ်ႇလၢတ်ႈၵႂၢမ်းထၢင်ႇလဵၵ်ႉ ဢမ်ႇလၢတ်ႈၵႂၢမ်းလႃႇ ဢမ်ႇလၢတ်ႈၵႂၢမ်းတႂ်ႈသိၼ်ႈတႂ်ႈသိုဝ်ႈ တေႃႇၼၢင်းမေး ပေႃးၼႆ ၼၢင်းမေးၼႆႉ တေၼပ်ႉယမ်ၸဝ်ႈၽူဝ်။ ပေႃးၼၢင်းမေးၼပ်ႉယမ်ၸဝ်ႈၽူဝ် ပေႃးၼႆၵေႃႈ တေမေႃၽိမ်းသိုဝ်ႉၽိမ်းသၢႆ ဢမ်ႇၸၢႆႇၵႃႈဝႃႈၵႃႈပဵၼ် ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၼၢင်းမေးသမ်ႉ မေႃၽိမ်းသိုဝ်ႉၽိမ်းသၢႆၵေႃႈ ၵူၼ်းၸၢႆးၵေႃႈၸၢင်ႈလႃႇဢႃႈ၊ ပေႃးၵူၼ်းၸၢႆးၸၢင်ႈလႃႇၵေႃႈ ၼၢင်းမေးၵေႃႈၶႂ်ႈၸၢႆႇ ၸႂ်ႉငွင်ႈၸၢႆႇၼၼ်ႉၼႃႇ တႄႉဝႃႈ မၼ်းၵႂႃႇၵႂႃႇမႃးမႃးၼႃႇ ၸႂ်ႈႁိုဝ်လႃႇ။ ၵေႃႈၼႆ မၢႆသၢမ် ၵူၼ်းၸၢႆးဝႃႈ ယႃႇလႄႇၵူတ်ႉၽိၼ်းၼၢင်း ၼႆ၊ ၼၢင်းယိင်းသမ်ႉဝႃႈ ယႃႇလၢတ်ႈၽိတ်းၵႃႇမေႇ။ ပေႃးၵွင်ႉဢဵၼ်မေးၼွႆႉၵေႃႈ ၵွင်ႉၵေႃႈၶႂ်ႈဢဵတ်းတႃႇၽူဝ်ၼွႆႉဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၵွင်ႉဢဵၼ်မေးၼွႆႉၵေႃႈ ၵွင်ႉဢဵၼ်ၽူဝ်ၼွႆႉၼၼ်ႉ မၼ်းၵေႃႈၵႂႃႇၵႂႃႇမႃးမႃး ၸႂ်ႈႁိုဝ်။ ဢၼ်ၼႆႉ ဢၼ်ဢွၼ်ၵၼ်တွင်းဝႆႉၼေႃႈ။ ၵေႃႈၼႆ သမ်ႉလႆႈဢၢၼ်ႇဝႃႈႁိုဝ်ၼႆ မၢႆသီႇ မၢႆသီႇၼၼ်ႉ သမ်ႉဝႃႈ ၶိူင်ႈၶွင်ဝၢင်းၼွပ်ႇယိူၼ်ႈၼႆႉ ပေႃႈၶဝ် မီးငိုၼ်းၶမ်းမႃးယဝ်ႉ ႁႃငိုၼ်းႁႃၶမ်း လူဝ်ႇဢၢပ်ႈပၼ်တီႈမႄႈလဵင်ႉႁဝ်းၶဝ် တီႈမႄႈႁဝ်းၶဝ်။ ၵေႃႈၼႆ မႄႈႁဝ်းၶဝ် သမ်ႉဝႃႈၸိူင်ႉ ၸႂ်ႁၵ်ႉသေပႅင်းၶိူဝ်းၼႆႉ ပေႃးဝႃႈ ပေႃႈၶဝ် ပေႃႈလဵင်ႉၶဝ် ႁႃငိုၼ်းမႃး သမ်ႉဢၢပ်ႈၼၢင်းမေး ပေႃးၼႆၸိုင် ထၢင်ႇလူး မၼ်းၵႂႃႇပၼ်ၽႂ်ဢႃႈ မၼ်းၵႂႃႇပၼ်ပီႈၼွင်ႉယူႇၼႆၵေႃႈ မၼ်းႁၵ်ႉဢဝ်ပီႈၼွင်ႉၽၢႆႇၽူဝ်မၼ်းၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ ၵူၺ်းၵႃႈ ၸဝ်ႈၵႆႉထၢမ် ပေႃႈၶဝ် ပေႃႈလဵင်ႉၶဝ် မၢင်ၸိူဝ်းဝၢင်းၸဝ်ႈႁဝ်း ၸဝ်ႈၶႂ်ႈဢၢပ်ႈဢိူဝ်ႈ ၵူၺ်းၵႃႈ ပေႃးဢၢပ်ႈမူတ်း မၼ်းဢမ်ႇလႆႈလီ ၼႆဝႃႈ။ ႁႅင်းလႃႇႁၢမ်ႈၼႆ မၼ်းမိူၼ်ၸိူင်ႉပိူၼ်ႈတွတ်ႈတူၵ်းလုၵ်းဢိူဝ်ႈ ၸဝ်ႈႁူႉ မၼ်းဢွၵ်ႇၶိုၼ်းယၢပ်ႇၼႃႇ ပေႃးလႆႈၶဝ်ႈၼႂ်းမိုဝ်းၶဝ်ၼႆ ၼႆဝႃႈ။ ဢၼ်ၼၼ်ႉ တႄႉဝႃႈ ပေႃးဝႃႈ ပေႃႈၶဝ်ႁႃငိုၼ်းမႃး ပေႃႈလဵင်ႉၶဝ်ႁႃငိုၼ်းမႃး ဢၢပ်ႈငိုၼ်းတီႈမႄႈလဵင်ႉၶဝ် ပေႃးၼႆၵေႃႈ မႄႈလဵင်ႉၶဝ်ၵေႃႈ လူဝ်ႇမေႃၸႂ်ႁၵ်ႉသေပႅင်းၶိူဝ်း ပေႃႈမႄႈၽၢႆႇၽူဝ်ၵေႃႈ မိူၼ်ပေႃႈမႄႈၽၢႆႇႁဝ်း၊ ပီႈၼွင်ႉၽၢႆႇၽူဝ်ၵေႃႈ ပဵၼ်ပီႈၼွင်ႉ မိူၼ်ပီႈၼွင်ႉၽၢႆႇႁဝ်း ၼႆ မၼ်းမီးၸိူင်ႉၼၼ်။ ပေႃးမႄႈလဵင်ႉၶဝ် ပေႃႈမႄႈၶဝ် မေႃႁၵ်ႉပီႈၼွင်ႉၽၢႆႇၽူဝ် ပေႃးၼႆၵေႃႈ ၸဝ်ႈၽူဝ်ၵေႃႈ ယုမ်ႇယမ်ႁႂ်ႈၵေႃႈ တေၶႂ်ႈဢၢပ်ႈၶူဝ်းၶွင်ၼၼ်ႉၼႃႇ မၼ်းၵႂႃႇမၼ်းမႃး ႁႂ်ႈၸိူင်ႉၼႆၼႆႉ။ ၵေႃႈၼႆ မၢႆႁႃႈတႄႉၵေႃႈဝႃႈ ႁႃပၼ်ၶူဝ်းလႅပ်ႈၼႃႇၼႆႉ ၼႆႉ ပေႃးၵႂႃႇဝဵင်းမႃး ၵႂႃႇမိူင်းယႂ်ႇမႃးယဝ်ႉၼႆ သိုဝ်ႉၼႄ သိၼ်ႈႁၢင်ႈလီပုၼ်ႈတႃႇသူၼႆႉ ပေႃႈၶဝ်လူဝ်ႇမႃးသိုဝ်ႉပၼ် မႄႈၶဝ်မိူင်းႁႃႉမိူင်းႁႅင်းႁႂ်ႈၼႆၼႆႉ ၸဝ်ႈၽူဝ်လူဝ်ႇမႃးပၼ်ၸိူင်ႉၼႆဝႃႈ။ ၵေႃႈၼႆ ပေႃးႁဵတ်းၸိူင်ႉၼၼ်ယဝ်ႉ ၽၢႆႇၼၢင်းမေးၵေႃႈဝႃႈ ယႃႇၶၢၼ်ႉၼႃႇဢိူၼ်ဢၢၼ်းၼႆႉ ပေႃးၼၢင်းမေးၶၢၼ်ႉ သမ်ႉမေႃႁဵတ်းႁၢင်ႈ ပေႃးၼႆၵေႃႈ ပေႃးၸဝ်ႈၽူဝ်ၵေႃႈ ဢမ်ႇၶႂ်ႈႁႃၶူဝ်းပၼ်၊ ပေႃးၼၢင်းမေးၶႂ်ႈႁဵတ်းႁၢင်ႈယူႇ ပေႃးၸဝ်ႈၽူဝ်သမ်ႉႁႃၶူဝ်းပၼ်ၼႆၵေႃႈ သမ်ႉၶၢၼ်ႉႁဵတ်းၶဝ် ၸွင်ႇၸႂ်ႈဢမ်ႇၸႂ်ႈ။ မၼ်းၶိုၼ်းၵႂႃႇဢၼ်လဵဝ်ၵၼ်တိၵ်းတိၵ်းၵူၺ်း။ တႄႇဝႃႈ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ မၼ်းဢမ်ႇၸႂ်ႈယူႇၽႂ်ယူႇမၼ်း၊ မၼ်းၵွင်ႉၵၼ်ႁႃႉ ဢမ်ႇၵွင်ႉၵၼ်ႁႃႉ၊ ၵွင်ႉၵၼ်ဢေႃႈ။ ၵေႃႈၼႆ မႄႈလဵင်ႉၶဝ် မႄႈၶဝ်သမ်ႉၶႂ်ႈႁဵတ်းႁၢင်ႈဢေႃႈၼႆ ပေႃႈၶဝ်ၵႂႃႇၵႃႈလႂ်မႃးၵေႃႈ ဢမ်ႇသိုဝ်ႉၶူဝ်းတွၼ်ႈသေပွၵ်ႈၼႆၵေႃႈ ဢမ်ႇၶႂ်ႈႁဵတ်းလူး ၸွင်ႇၸႂ်ႈဢမ်ႇၸႂ်ႈ၊ ဢမ်ႇၶႂ်ႈႁဵတ်းႁၢင်ႈၼႃႇ။ ၵေႃႈၼႆ ပေႃႈၶဝ်ၶႂ်ႈသိုဝ်ႉမႃးပၼ် ဢႃႈလူဝ်း ပေႃးလႆႈမႄႈၶဝ် ဢၼ်လႂ်ပဵၼ်တိၼ်သိၼ်ႈ ဢၼ်လႂ်ပဵၼ်ႁူဝ်သိၼ်ႈၵေႃႈ ဢမ်ႇႁူႉ ၸဝ်ႈၶဝ်တေႃႇ ၼၼ်ႉၵေႃႈ ပိူၼ်ႈဢမ်ႇၶႂ်ႈႁဵတ်းၶႃႈ။ ၸင်ႇဝႃႈ မၼ်းၵွင်ႉၵၼ်ၵႂႃႇၵွင်ႉၵၼ်မႃးၼႆႉ ၸင်ႇဝႃႈ ပေႃႈမႄႈၶဝ် ၽြႃးပဵၼ်ၸဝ်ႈႁေႃးဝႆႉ တီႈၼႂ်းသင်ႇၶႃႇရဝႃႇတသုတ်ႈၼႆႉ ပုၼ်ႈၽွၼ်းၸဝ်ႈၽူဝ်မီးလၢႆမဵဝ်း၊ ပုၼ်ႈၽွၼ်းၼၢင်းမေးမီးလၢႆမဵဝ်း၊ မီးႁႃႈမဵဝ်း။ ပေႃးဝႃႈပုၼ်ႈၽွၼ်းၸဝ်ႈၽူဝ်ႁႃႈမဵဝ်းၼႆႉတဵမ်ထူၼ်ႈ၊ ပုၼ်ႈၽွၼ်းၼၢင်းမေးႁႃႈမဵဝ်းၼႆႉတဵမ်ထူၼ်ႈ ပေႃးၼႆၸိုင် ၼႂ်းလေႃးၵၼႆႉ မႄႈႁၢင်ႉပေႃႈႁၢင်ႉ ၸွင်ႇတေမီးဢႃႈ။ ဢမ်ႇမီး။ ယွၼ်ႉပိူဝ်ႈသင် ပေႃႈႁၢင်ႉမႄႈႁၢင်ႉၼမ်လႃႇ။ ယွၼ်ႉဝႃႈ ပုၼ်ႈၽွၼ်းမၼ်း ဢမ်ႇတဵမ်ထူၼ်ႈၼၼ်ႉၼႃႇ။ ၸႂ်ႈႁိုဝ်လႃႇ။ ၸႂ်ႈႁိုဝ်။ မိူင်းႁၢင်ႉမိူင်းႁႅင်းၼႃႇ ၸွင်ႇမႄႈႁၢင်ႉပေႃႈႁၢင်ႉၼမ်ႁႃႉ။ တွင်းဝႃႈ ၵေႃႈၼႆ ႁဝ်းၶိုၼ်းမႃးၵပ်းၵၢႆႇၵၼ်ၶိုၼ်း။ ပေႃးဝႃႈ ၸဝ်ႈၽူဝ်ၵေႃႈ ပုၼ်ႈၽွၼ်းတဵမ်ထူၼ်ႈ၊ ၼၢင်းမေးၵေႃႈ ၸဝ်ႈပုၼ်ႈၽွၼ်းတဵမ်ထူၼ်ႈ ပေႃးၼႆၸိုင် ပေႃးပုၼ်ႈၽွၼ်းၸဝ်ႈၽူဝ်တဵမ်ထူၼ်ႈ တေႃႇၼၢင်းမေး ၼၢင်းမေးၸွင်ႇပျေႃႇဢႃႈ။ ပေႃးၼၢင်းမေး ပုၼ်ႈၽွၼ်းတဵမ်ထူၼ်ႈ တေႃႇၸဝ်ႈၽူဝ် ၸဝ်ႈၽူဝ်ၸွင်ႇပျေႃႇဢႃႈ။ ပေႃးဝႃႈပျေႃႇၼင်ႇၵၼ် ပေႃးၼႆၸိုင် ယူႇၸွမ်းၽူဝ်မေးလီ ဢၼ်ၽြႃးပဵၼ်ၸဝ်ႈဝႃႈၼၼ်ႉ ၽူဝ်ၵေႃႈလီ မေးၵေႃႈလီ ပေႃးၼႆၸိုင် ၼိုင်ႈၼႆႉ ပေႃးႁဝ်းၸႂ်ပျေႃႇ ၸွင်ႇၵိၼ်ဝၢၼ်၊ ပေႃးၵိၼ်ဝၢၼ် ၸွင်ႇၼွၼ်းလပ်း၊ ပေႃးၼွၼ်းလပ်း ၸွင်ႇမီးႁႅင်း၊ ပေႃးမီးႁႅင်း ၸွင်ႇယေႃးၵႃႇၶဝ်ႈ၊ ပေႃးယေႃးၵႃႇဢမ်ႇၶဝ်ႈ ၸွင်ႇဢသၢၵ်ႈယၢဝ်း ၼႆၼႃႇ။ ၸႂ်ႈႁိုဝ်လႃႇ။ တႄႇဝႃႈ ပေႃးၶႂ်ႈဢသၢၵ်ႈယၢဝ်းၼႆ ၽြႃးပဵၼ်ၸဝ်ႈဝႃႈ ၼိုင်ႈ ၵႆႉႁဵတ်းၵၢၼ်လီၼမ်ၼမ် ၼေႃႈ၊ သွင် ႁႂ်ႈမေႃႁၼ်လီပိူၼ်ႈ ၸႂ်ႈႁိုဝ်၊ သၢမ် ၵိၼ်တၢင်းၵိၼ်ဢၼ်လႅဝ်ငၢႆႈ၊ သီႇ ယူႇၸွမ်းသိၼ်ၵိၼ်ၸွမ်းထမ်း၊ ႁႃႈ ယူႇၸွမ်းၽူဝ်မေးလီ။ မီးလၢႆမဵဝ်း၊ ႁႃႈမဵဝ်း။ ၸင်ႇဝႃႈ မိူဝ်ႈၼႆႉ တၢင်းမုင်ႈမွင်းသီႇပိူင်ၼႆႉ ယဝ်ႉၵႂႃႇလၢႆမဵဝ်း၊ သၢမ်ပိူင်။ မၢႆၼိုင်ႈ မုင်ႈမွင်းၶႂ်ႈမီးဢုတ်ႉၸႃႇၵူႈၶွင်ၵူႈၸေႃႉၵေႃႉ။ မၢႆသွင် မုင်ႈမွင်းၶႂ်ႈမီး လုၵ်ႈၼွင်ႉတပႄး ဢူၺ်းၵေႃႉၼမ် ပီႈၼွင်ႉၸိူဝ်ႉၶိူဝ်းၼမ်ၵူႈၵေႃႉ။ မၢႆသၢမ် မုင်ႈမွင်းဢႃႇယုယၢဝ်းၵူႈၵေႃႉ။ ပေႃးၶႂ်ႈဢႃႇယုယၢဝ်းသမ်ႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ မိူဝ်ႈၵႆႈၼၼ်ႉ ၵႆႉႁဵတ်းၵၢၼ်လီၼမ်ၼမ် ႁႂ်ႈမေႃႁၼ်လီပိူၼ်ႈ ၵိၼ်တၢင်းၵိၼ်ဢၼ်လႅဝ်ငၢႆႈ ယူႇၸွမ်းသိၼ်ၵိၼ်ၸွမ်းထမ်း ယူႇၸွမ်းၽူဝ်မေးလီ ၸႂ်ႈႁိုဝ်လႃႇ။ ပေႃးဢၼ်ၼႆႉတဵမ်ထူၼ်ႈ မိူဝ်ႈလႂ်ၼႆၵေႃႈ ဢႃႇယုႁဝ်းယၢဝ်း။ ပေႃးဢႃႇယုႁဝ်းယၢဝ်းၼႆၵေႃႈ ၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ၵၢၼ်လီၵုသူဝ်ႇတြႃး ဢၼ်ႁဝ်းၶႂ်ႈႁဵတ်းၼၼ်ႉ ၸွင်ႇလႆႈႁဵတ်းႁႃႉ ဢမ်ႇလႆႈႁဵတ်းႁႃႉ။ လႆႈႁဵတ်းဢႃႈ။ ပေႃးလႆႈႁဵတ်းၵုသူဝ်ႇၼမ်ၼမ် ပေႃးၼႆၵေႃႈ ဢၼ်တေၵႂႃႇၸွမ်းႁဝ်းၸၢတ်ႈၼႃႈၼၼ်ႉ ၵုသူဝ်ႇၼႆႉ ၸွင်ႇၸွမ်းၼမ်ႁႃႉ ဢမ်ႇၸွမ်းၼမ်ႁႃႉ။ ၸွမ်းၼမ်။ ၼႆႉ ၸင်ႇဝႃႈ ၵူၼ်းၵူႈၵေႃႉၼႆႉ ၶႂ်ႈဢသၢၵ်ႈယၢဝ်းၵူႈၵေႃႉ။ ပေႃႈလဵင်ႉလဵင်ႉၶဝ် ပေႃႈမႄႈၶဝ် ၶႂ်ႈယၢဝ်းၵႃႈႁိုဝ်လႃႇၼႆ မၢင်ၸိူဝ်းမႃးထၢမ်ၸဝ်ႈ ၶႂ်ႈယၢဝ်း 120 ၼႆဝႃႇ။ ၶႂ်ႈယၢဝ်းၵႃႈႁိုဝ်ၵေႃႈ ၸွင်ႇၶႂ်ႈယၢဝ်းၵႃႈၼၼ်ႉ။ ၶႂ်ႈယၢဝ်းၼေႃႈ ၶႂ်ႈယၢဝ်းၼႆ။ မိူဝ်ႈပီ 2018 19 ၼၼ်ႉ မိူဝ်ႈယေႃးၵႃႇပႆႇၶဝ်ႈၼၼ်ႉ ၸဝ်ႈႁဝ်း ၼိုင်ႈပီၼိုင်ႈပွၵ်ႈၼႆႉ ၸဝ်ႈႁဝ်းၵႂႃႇလဵင်ႉလွၼ်ႉၽၢၼ်ပေႃႈမႄႈၼႃႇ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၾႅပ်ႇဝႃႇရီႇ 7 ဝၼ်းၼႆႉ ၸဝ်ႈႁဝ်းၵႂႃႇသႃႇၵႃႉတီႈလွၼ်ႉၽၢၼ်ပေႃႈမႄႈႁႄ ႁူင်းသဝ်းတႆးတီႈလႃႈသဵဝ်ႈႁႄ ယဝ်ႉၵေႃႈ ၸဝ်ႈႁဝ်းၵႂႃႇသႃႇၵႃႉတီႈႁူင်းၵူၼ်းထဝ်ႈ ၶူးပွႆးယိပ်ႉတႃႇ။ ပေႃးၸဝ်ႈၵႂႃႇသႃႇၵႃႉၼႆ မိူဝ်ႈၼၼ်ႉၼႆႉ မီးမႄႈထဝ်ႈၵျွၵ်ႉမႄးၵေႃႉၼိုင်ႈ ဢႃႇယုမၼ်းၵႃႈႁိုဝ်ၼႆ 113 ပီဝႃႇ။ ၵႃႈႁိုဝ် 113 ပီၼႆႉ တွင်းမူတ်းၵႂႃႇႁင်းၵူၺ်းလႆႈ ႁူလီ လႆႈတႄႉလႆႈတိုဝ်းမၼ်းတၢမ်ယူႇ။ ၵႃႈ ၵုသူဝ်ႇမီးတီႈၼႂ်းတူၼ်ၶမ်းၸဝ်ႈၶူးဝႃး ဢေႃးၵႃႇသလႆႈမူတ်း။ ဢလူဝ်း ပိူၼ်ႈၵေႃႈႁၵ်ႉမၼ်းၼႃႇ။ ဝုၼ်ႇထၢၼ်းၶဝ် ဢၼ်ႁဵတ်းၼႂ်းပုပ်ႉပယိၵ်ႉတႃႇၼႆႉၵေႃႈ မႄႈထဝ်ႈ မႄႈထဝ်ႈၼႆ တင်းၵႂၢမ်းမၢၼ်ႈၶဝ်ၵေႃႈ ဢမ်ႇပီႈၼႃႇ မႄႈထဝ်ႈ မႄႈထဝ်ႈၼႆ ဢဵၼ်ၵေႃႉမၼ်းၼႆႉ ပိူၼ်ႈၸူမ်းႁၵ်ႉဢႃႈ မၼ်းၵေႃႈ သတိတြႃးၶႅမ်ႉၼႃႇ။ ပေႃးမိူၼ်ၸိူင်ႉၼၼ်ၼႆ ၼႆၵေႃႈ လီယၢဝ်းယူႇ ၸွင်ႇၸႂ်ႈဢမ်ႇၸႂ်ႈ။ လီယၢဝ်း ၶႂ်ႈယၢဝ်းယူႇ။ ဢႃးလူဝ်း ၼႂ်းၼၼ်ႉၼင်ႇၵဝ်ႇ ၼႂ်းႁူင်းၵူၼ်းထဝ်ႈၼႆႉ မီးမွၵ်ႈႁႃႈၵေႃႉၼႆၼႆႉ ၸဝ်ႈၵႂႃႇတူၺ်းၼႆလႄႈ ၼၼ်ႉတႄႉ ဢမ်ႇပေႃး ဢႃႇယုဢမ်ႇပေႃးယႂ်ႇၶႃႈ တေမီးမွၵ်ႈ 80 ပၢႆ 90 ၸိူင်ႉၼႆၵႃႈ။ ဢႃးလူဝ်း ၼၼ်ႉတႄႉ ၶႅမ်ႉၼႃႇဝႃႈ ဢၼ်လႂ်ပဵၼ်ၶီႈ ဢၼ်လႂ်ပဵၼ်ၶဝ်ႈၵေႃႈ ဢမ်ႇႁူႉ ၼၼ်ႉတႄႉ လေႃးၵၼ်မူတ်းဢႃႈ။ ၶိုၼ်းပဵၼ်လွၼ်ႉၶိုၼ်းၼၼ်ႉၼႃႇ။ ပေႃးမဵဝ်းၼၼ်ႉ ၼမ်ၸွင်ႇၶႂ်ႈယၢဝ်းႁႃႉ၊ ၶႂ်ႈယၢဝ်းမိူၼ်ၼၼ် ၸွင်ႇၸႂ်ႈဢမ်ႇၸႂ်ႈ။ တႄႇဝႃႈ ဢႃႇယုယၢဝ်းၼႆႉ ပေႃးမီးသတိတြႃးလီ ပေႃးပၢႆးယူႇလီၶႅမ်ႉလႄႈ လီယၢဝ်းယူႇ ၸႂ်ႈႁႃႉ။ ပေႃးဝႃႈပၢႆး ပေႃးဝႃႈၶိုၼ်းပဵၼ်လွၼ်ႉ ၶိုၼ်းပဵၼ်တငႄႇပဵၼ်ထႅင်ႈၵမ်းမႃးလႆႈ ဢႃးလူဝ်း မၼ်းလီယၢဝ်းၼႃႇ ၸဝ်ႈတူၺ်းၼႃႇ။ တႄႇဝႃႈ ၵူၼ်းၵူႈၵေႃႉ ၽႂ်ၵေႃႈမုင်ႈမွင်းၶႂ်ႈဢႃႇယုယၢဝ်းၵူႈၵေႃႉယဝ်ႉၼႆ။ ၵေႃႈၼႆ မၢႆသီႇ ၵမ်းလိုၼ်းသုတ်းတႄႉၵေႃႈ ဢၼ်ႁဝ်းၶႃႈမုင်ႈမွင်းၵူႈၵေႃႉၼႆႉ မုင်ႈမွင်းၶႂ်ႈႁွတ်ႈတီႈလီ ၸႂ်ႈႁိုဝ်။ ပေႃးၼႆ ပေႃးယူႇၼႂ်းမိူင်းၵူၼ်းၼႆႉ ပေႃးႁဝ်းယူႇလီလီ ႁဵတ်းၵၢၼ်လီၼမ်ၼမ် ပေႃးၼႆၸိုင် ပေႃးႁဝ်းယူႇလီလီ ႁႂ်ႈႁဵတ်းၵၢၼ်လီၼမ်ၼမ် ပေႃးၼႆၵေႃႈ ၵၢၼ်လီၵုသူဝ်ႇၼႆႉ တေၸွမ်းလင်ႁဝ်းၼမ်ၼမ်။ ပေႃးၵၢၼ်လီၵုသူဝ်ႇၼႆႉ ၸွမ်းလင်ႁဝ်းၼမ်ၼမ်ၵေႃႈ ပေႃးႁဝ်းတၢႆၵႂႃႇၼႆ တေႁွတ်ႈတီႈလီႁႃႉ တေႁွတ်ႈတီႈၶီႁႃႉ တေႁွတ်ႈတီႈလီၼႆ။ ၸင်ႇဝႃႈ တႃႇႁဝ်းတေဝႃႈတီႈလီၼၼ်ႉၼႆ ႁဝ်းလူဝ်ႇလႆႈႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႃႇၼမ်ၼမ်ၼႆ။ မိူၼ်ၸိူင်ႉၼင်ႇ ဢၼ်မိူဝ်ႈတၼ်းဝၼ်းမိူဝ်ႈၼႆႉ ဢၼ်ပေႃႈလဵင်ႉမႄႈလဵင်ႉႁဝ်းၶဝ် ပေႃႈမႄႈႁဝ်းၶဝ် လႆႈမႃးလူႇတၢၼ်းၵွင်းမူးၼႆၼႆႉ ႁဝ်းလူႇတၢၼ်းၵွင်းမူးၼႆႉ မိူၼ်ၵၼ်တင်းႁဝ်းလူႇတၢၼ်းၽြႃးပဵၼ်ၸဝ်ႈယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈသင် ၵွင်းမူးၼႆႉပဵၼ်ၶုၼ်ႁၢင်ႈၽြႃးပဵၼ်ၸဝ်ႈ ၵွင်းမူးတင်းမူတ်းတင်းသဵင်ႈၼႆႉ ပဵၼ်ပုရိသၸေႇတီႇမူတ်းမူတ်းဢႃႈ ၸႂ်ႈႁိုဝ်လႃႇ။ ယိူင်းၸူးၽြႃးပဵၼ်ၸဝ်ႈႁႂ်ႈတႄႇဝႆႉ။ ယွၼ်ႉပိူဝ်ႈသင် ယိူင်းၸူးၽြႃးပဵၼ်ၸဝ်ႈလႄႈတႄႇဝႆႉလႃႇ ဝႃႈၼႆၸိုင် ႁႂ်ႈပိူၼ်ႈမႃးလူႇမႃးတၢၼ်းတီႈၵွင်းမူးၼၼ်ႉ ႁႂ်ႈပိူၼ်ႈမႃးလူႇတၢၼ်းမႃးတၢၼ်းတီႈၽြႃးၼၼ်ႉႁေ ပိုင်ႈဢိင်ၵွင်းမူး ပိုင်ႈဢိင်ၽြႃး ပိုင်ႈဢိင်ဢုတိသၸေႇတီႇၼၼ်ႉသေလႄႈ ႁႂ်ႈပိူၼ်ႈပဵၼ်ၵၢၼ်တႃႇၼ ႁႂ်ႈပိူၼ်ႈပဵၼ်ၵၢၼ်သီႇလ ႁႂ်ႈပိူၼ်ႈပဵၼ်ၵၢၼ်ၽႃႇဝၼႃႇ ႁႂ်ႈပိူၼ်ႈပဵၼ်ၵၢၼ်ဝေႇယႃႇဝိတ်ႉၸၼႆႉ။ ပေႃးပိူၼ်ႈပဵၼ်ၵၢၼ်တႃႇၼ ပဵၼ်ၵၢၼ်သီႇလ ပဵၼ်ၵၢၼ်ၽႃႇဝၼႃႇ ပဵၼ်ၵၢၼ်ဝေႇယႃႇဝိတ်ႉၸၵႂႃႇ ပေႃးၼႆၸိုင် ၵုသူဝ်ႇမၼ်း ပိူၼ်ႈၸွင်ႇလႆႈဢမ်ႇလႆႈဢႃႈ။ ပေႃးၼႆ ဢၼ်ႁဝ်းလူႇတၢၼ်းဝႆႉၼႆႉၼေႃႈ ပေႃးပိူၼ်ႈလႆႈလီလႆႈပဵၼ်ၵႂႃႇ ယွၼ်ႉပိူဝ်ႈႁဝ်းၼႆ ၸႂ်သိူဝ်းဢမ်ႇသိူဝ်းဢႃႈ။ ပိူၼ်ႈၵေႃႈလႆႈၵုသူဝ်ႇ ႁဝ်းၵေႃႈ ၵုသူဝ်ႇၸွင်ႇလႆႈဢႃႈ။ ၵုသူဝ်ႇၼႆႉ မၼ်းမိူၼ်ႁိုဝ်ၼႆ ပေႃႈမႄႈႁဝ်းၶဝ် ဢၼ်ႁဝ်းယၢတ်ႇၼမ်ႉၶွမ်ႈမူၺ် ဢၼ်ႁဝ်းၸႅၵ်ႇၽေၵုသူဝ်ႇၼႆႉ မၢင်ၸိူဝ်းဝႃႈ ပေႃးႁဝ်းၸႅၵ်ႇၽေၵုသူဝ်ႇၼႆႉ တီႈႁဝ်းၼႆႉ မူတ်းယဝ်ႉယူဝ်ႉၼႆ မၢင်ၸိူဝ်းၶႂ်ႈဝႃႈၸိူင်ႉၼၼ်။ မၼ်းမိူၼ်ၸိူင်ႉႁိုဝ်လႄႈၼႆ လၢႆးၸႅၵ်ႇၽေၵုသူဝ်ႇၼႆႉ ပေႃႈလဵင်ႉမႄႈလဵင်ႉႁဝ်းၶဝ် ပေႃႈမႄႈႁဝ်းၶဝ် မီးတဵၼ်းလႅမ် မၼ်းၸင်ႇတဵၼ်းဢၼ်မွတ်ႇၼၼ်ႉ တဵၼ်းလႅမ်ၼိုင်ႈၼႆႉ ႁဝ်းၸပ်းႁေတမ်းဝႆႉႁႂ်ႈၼႆ ပေႃးႁဝ်းၶိုၼ်းဢဝ်ထႅင်ႈလႅမ်ၼၼ်ႉ ၶိုၼ်းမႃးၸပ်းတီႈၾႆးၼႆႉႁေ ႁဝ်းၶိုၼ်းမႃးၸပ်းထႅင်ႈလႅမ် ဝႃႈၼႆၸိုင် ၾႆးဢၼ်မီးမိူဝ်ႈဢွၼ်တၢင်းၼႆႉ ၸွင်ႇမွတ်ႇႁႃႉ။ တဵၼ်းဢၼ်မႃးၵမ်းလင်ၼႆႉ ၸွင်ႇလႅင်းထႅင်ႈႁႃႉ။ သွင်ဢၼ်ၼႆႉ မႃးႁူမ်ႈၵၼ် ၸွင်ႇလႅင်းလီႁႃႉ။ ပေႃးၽႅင်သီႇႁႃႈဢၼ်မႃးၸပ်းႁေထႅင်ႈ ဝႃႈၼႆ ၸွင်ႇလႅင်းလီၵဝ်ႇႁႃႉ။ ၸွင်ႇလႅင်းလိူဝ်ႁႃႉ။ လႅင်းလိူဝ်။ ၵုသူဝ်ႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇၼႆႉ ဢၼ်ႁဝ်းၶႃႈႁဵတ်းတၢင်းလူႇတၢင်းတၢၼ်းၼႆႉၼႆႉ ဢၼ်ႁဝ်းၶႃႈၸႅၵ်ႇဝၢၵ်ႈပၼ် ၽီသၢင်သတ်းၵူၼ်း ဝေႇၼေႇယ တင်းမူတ်းတင်းသဵင်ႈၼၼ်ႉၼႆႉ ၵုသူဝ်ႇတီႈႁဝ်းၵေႃႈမီး ဢၼ်ပိူၼ်ႈသႃႇထုၸွမ်းၵေႃႈ ပိူၼ်ႈလႆႈၵႂႃႇၼႆႉ ယွၼ်ႉပိူဝ်ႈႁဝ်းလႆႈ ပိူၼ်ႈလႆႈၵႂႃႇ ၵုသူဝ်ႇ ပေႃးၼႆၸိုင် ႁဝ်းၵေႃႈပဵၼ်ၵုသူဝ်ႇ ၵုသူဝ်ႇသိုပ်ႇၵုသူဝ်ႇၼႆႉ ၶႅမ်ႉႁႃႉ ဢမ်ႇၶႅမ်ႉႁႃႉ။ ပေႃးၼႆၵေႃႈ ဢၼ်ပေႃႈလဵင်ႉမႄႈလဵင်ႉႁဝ်းၶဝ် လူႇတၢၼ်းၽြႃးၼႆႉ ၵွင်းမူးၼႆႉ ၸွင်ႇသိူဝ်းလၢႆဢႃႈ။ ဢၼ်လူႇတၢၼ်း သိုင်ႇမိုဝ်ႉသိုင်ႇၾႆးၼႆႉ ၸွင်ႇသိူဝ်းလၢႆဢႃႈ။ ဢၼ်လႆႈမႃးၵၢပ်ႈသွမ်းသင်ႇၶႃႇၸဝ်ႈ ဢၼ်လႆႈမႃးလူႇတၢၼ်းတီႈၼႆႈ မီးလၢႆပီဢႃႈၼႆႉ ပေႃႈလဵင်ႉႁဝ်း။ 3 ပီၼေႃႈ။ မီး 3 ပီၼႆႉ ၸွင်ႇသိူဝ်းလၢႆဢႃႈ။ ပေႃႈလဵင်ႉမႄႈလဵင်ႉႁဝ်းၶဝ် ပေႃႈမႄႈႁဝ်းၶဝ် မိူင်းႁႃႉမိူင်းႁႅင်း ပေႃႈမႄႈႁဝ်းၶဝ် မိူင်းႁႃႉမိူင်းႁႅင်း ပီႈၼွင်ႉၶဝ် ၼမ်ႉၶမ်းမႃးႁူမ်ႈႁဵတ်းၵၢၼ်ဢီႈၵုသူဝ်ႇၵၼ်ၼႆၼႆႉ ၸွင်ႇပျေႃႇဢႃႈ။ တၵ်းသဵင်လႃႇႁႃႉ ၸွင်ႇပျေႃႇဢႃႈ။ ယွၼ်ႉပိူဝ်ႈၸၢတ်ႈၵွၼ်ႇၼႆႉ ပေႃႈႁဝ်းၶဝ် မႄႈႁဝ်းၶဝ် လႄႈတင်း ပေႃႈလဵင်ႉမႄႈလဵင်ႉႁဝ်းၶဝ် တင်းၼမ်ႉၶမ်းၼႆႉ ပဵၼ်ပီႈၼွင်ႉ ယၢမ်ႈႁဵတ်းၵၢၼ်ဢီႈၵုသူဝ်ႇၸွမ်းၵၼ်ၼႆႉ ၸၢတ်ႈၼႆႉ ၸင်ႇဝႃႈမႃးႁူမ်ႈၵၼ်ၵေႃႇသၢင်ႈတီႈၼွင် တီႈလွႆသၢၵ်ႈလွႆသႅင်ႁဝ်းၼႆႉ ၸႂ်ႈႁိုဝ်လႃႇ။ ၸၢတ်ႈတေမႃးၵေႃႈ ပဵၼ်ပီႈၼွင်ႉၵၼ်ထႅင်ႈၼၼ်ႉၼႃႇ။ ႁဝ်းပဵၼ်ပီႈၼွင်ႉတႆးမူတ်းမူတ်းလူး ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၵၢၼ်လီၵုသူဝ်ႇတီႈၼႆႈၼႆႉ ႁဝ်းမႃးႁူမ်ႈၵၼ်ႁဵတ်း ပေႃးၼႆၵေႃႈ မၼ်းၶိုၼ်းၶႅမ်ႉၶိုၼ်ႈယႂ်ႇမႂ်ႇသုင်ၵႂႃႇၼႆႉ။ ပေႃႈလဵင်ႉမႄႈလဵင်ႉၶဝ် မႃးႁဵတ်းမီး 3 ပီယဝ်ႉၼႆႉ ပေႃႈမႄႈၶဝ်ၵေႃႈ ယူႇတၢင်းၼႆႉၵေႃႈ လုမ်းလႃးၵႃႇထႃႇ ပေႃႈၶဝ်ၵေႃႈ ၶိုၼ်းမႃးလူႇတၢၼ်းထႅင်ႈၼႆၵေႃႈ ၼႃႈၵၢၼ်သႃႇသၼႃႇႁဝ်းၶဝ်ၼႆႉ မၼ်းႁိူဝ်ႈႁိူင်းၵႂႃႇ။ ပေႃးၼႆၵေႃႈ ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉမၢၼ်ႈ ဢမ်ႇဝႃႈပီႈၼွင်ႉလွႆ ဢမ်ႇဝႃႈပီႈၼွင်ႉဢီႇၵေႃႇမူႇသိူဝ်း ဢၼ်ပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇ ပိူၼ်ႈမႃးႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇ ပိူၼ်ႈမႃးလူႇမႃးတၢၼ်းၵၼ်ၼႆၼႆႉ ပိူၼ်ႈလႆႈၵုသူဝ်ႇယွၼ်ႉပိူဝ်ႈႁဝ်းၼႆႉ ႁဝ်းၸူမ်းႁႃႉ ဢမ်ႇၸူမ်းႁႃႉ။ ၸူမ်း။ ပေႃးႁဝ်းၸူမ်း ပေႃးၼႆၸိုင် ဢပရၸေႇတၼႃႇၼႆႉ ဝူၼ်ႉၶိုၼ်းမိူဝ်ႈလႂ်ၵေႃႈ သိူဝ်းၸႂ်မိူဝ်ႈၼၼ်ႉၼႃႇ ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၼင်ႇ ပေႃႈလႄႈမႄႈလႄႈၶဝ် ၼမ်ႉၶမ်းၵေႃႈ ဢူဝ်း ႁဝ်းလႆႈၵႂႃႇႁဵတ်းၵွင်းမူး ႁဝ်းလႆႈၵႂႃႇႁဵတ်းၵျွင်းတၢင်းပုၼ်ႉတၢင်းၼႆႉ ႁဝ်းလႆႈၵႂႃႇလူႇၵႂႃႇတၢၼ်းတၢင်းပုၼ်ႉ မီး 3 ပီယဝ်ႉ။ 4 ပီၵေႃႈ မႃးထႅင်ႈလႆႈယူႇၼႃႇ။ မႃး တေမႃးဢႃႈ။ မႃးၶႃႈၼႆႉ ဢိတ်းၼိုင်ႈၼေႃႈ တၵႃႇႁဝ်းၼေႃႈ။ လႄႈၵေႃႈ ၵႃႈပဵၼ်ႁိုဝ်ၵေႃႈလီ ၶႂ်ႈဝႃႈတႄႉၵေႃႈ ဢၼ်ႁဝ်းလႆႈမႃးၵၢၼ်လီၵုသူဝ်ႇတီႈၼႆႈၼႆႉ ဝူၼ်ႉၶိုၼ်းမိူဝ်ႈလႂ်ၵေႃႈ သိူဝ်းၸႂ်မိူဝ်ႈၼၼ်ႉယဝ်ႉ ၸႂ်ႈႁိုဝ်လႃႇ။ ပေႃးဝူၼ်ႉၶိုၼ်းမိူဝ်ႈလႂ်ၵေႃႈ သိူဝ်းၸႂ်မိူဝ်ႈၼၼ်ႉၼႆႉ ပဵၼ်ဢပရၸေႇတၼႃႇ ပေႃးၼႆၸိုင် ၵုသူဝ်ႇႁဝ်းၼႆႉ ပဵၼ်ဢဝ်သေႇသေႇ တၵႃႇႁဝ်းၶဝ် ၸွင်ႇၸႂ်ႈဢမ်ႇၸႂ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆၵေႃႈ ႁႂ်ႈဢွၼ်ၵၼ်ႁၢၼ်ႉၸႂ်ႁူမ်ၸူမ်းသိူဝ်းၸွမ်း တႃႇၼ ဢၼ်ပေႃႈမႄႈႁဝ်းၶဝ် ပေႃႈလဵင်ႉမႄႈလဵင်ႉႁဝ်းၶဝ် လႆႈႁဵတ်းၵၢၼ်လူႇၵၢၼ်တၢၼ်း ဝၼ်းမိူဝ်ႈၼႆႉၼႆႉ ၸဝ်ႈၶဝ်ၵေႃႈ ယွၼ်ႉပိူဝ်ႈပေႃႈလဵင်ႉႁဝ်းၶဝ် ပၢင်းမႃးႁႄ ၸဝ်ႈၶဝ်လႆႈမႃးမဵတ်ႉတႃႇတြႃး ၼႆၵေႃႈ ၸဝ်ႈၵေႃႈ ၸူမ်းသိူဝ်းတႄႉတႄႉ။ ၵူၺ်းၵႃႈ ဢွင်ႈတီႈမဵတ်ႉတႃႇတြႃးၸဝ်ႈတႄႉၵေႃႈ တီႈမိူင်းႁႃႉမိူင်းႁႅင်းၵေႃႈ ၸဝ်ႈလႆႈမႃးမဵတ်ႉတႃႇတြႃးၵူႈပီဢႃႈ။ ၸဝ်ႈမႃးႁေႃးတြႃးတီႈဝၢၼ်ႈၵုၼ် မၢင်ၸိူဝ်းၵေႃႈ ယၢမ်ႈၵႂႃႇၶဝ်ႈပၢင်တြႃး ၸႂ်ႈႁိုဝ်။ မၢင်ၸိူဝ်းၵေႃႈ ယၢမ်ႈၵႂႃႇၶဝ်ႈပၢင်တြႃး တီႈဝၢၼ်ႈၵုၼ် မိူင်းႁႃႉၼႆႉၼေႃႈ။ ၸဝ်ႈယၢမ်ႈမႃးႁေႃးတြႃးၵူႈပီ တီႈၼမ်ႉၶမ်းၵေႃႈ ၵျွင်းမူၶမ်းၵေႃႈ ၸဝ်ႈယၢမ်ႈၵႂႃႇႁေႃးတႃႇသေႇ။ ဢဝ်ၸင်ႇဝႃႈ ပဵၼ်တၵႃႇၸဝ်ႈတင်းမူတ်းယဝ်ႉၼႆႉ ပဵၼ်ပေႃႈမႄႈပီႈၼွင်ႉႁဝ်းၵၼ် ဢၼ်လဵဝ်မူတ်းယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ။ မိူၼ်ၼႆ မိူင်းၼႆႉၵေႃႈ ပဵၼ်ပီႈၼွင်ႉႁဝ်း ဢၼ်ႁဵတ်းၵၢၼ်လီ တႃႇၼ သီႇလ ၽႃႇဝၼႃႇ၊ မိူင်းၼမ်ႉၶမ်းၵေႃႈ ပဵၼ်ဢၼ်ႁဵတ်းၵၢၼ်လီ တႃႇၼ သီႇလ ၽႃႇဝၼႃႇၼႆႉ ႁဝ်းမႃးႁူမ်ႈၵၼ်သေ ဝၼ်းႁေႃးတြႃး ပၢင်လူႇတၢၼ်းတြႃး ပၢင်လူႇယၢတ်ႇၼမ်ႉ တီႈၸၢၵ်ႈတေႃႇလွႆသႅင်ၼႆႉ လႆႈဝႃႈ ႁဝ်းၶိုၼ်း မၼ်းပဵၼ်ၵုသူဝ်ႇၸၢတ်ႈၵွၼ်ႇ ဝၼ်းလင် ႁဝ်းသုင်ႁဝ်းမႃး ႁႂ်ႈႁဝ်းမႃးၺႃးၵၼ်ထႅင်ႈ ၸၢတ်ႈၼႃႈပၢၼ်ၼိုင်ႈၵေႃႈ ႁဝ်းလႆႈၶိုၼ်းၺႃးၵၼ်ထႅင်ႈၼႆ။ ဢၼ်ၼႆႉၵေႃႈ ပဵၼ်ပီႇတိႁူမ်ၸူမ်းတႄႉတႄႉၼႆ။ ၸဝ်ႈႁဝ်းၵေႃႈ ပေႃးဝၼ်းမိူဝ်ႈၼႆႉ ၸဝ်ႈမႃးလႆႈမႃးႁေႃးတီႈၼႆႈႁေ လုၵ်ႉၽုၵ်ႈမႃး ၸဝ်ႈသမ်ႉတေလႆႈၶိုၼ်းမိူဝ်းတီႈၽြႃးလုင်းလွႆမွၵ်ႇၶဝ်ႈႁေ ပေႃး 2 ၶမ်ႈ ၸဝ်ႈတေၵႂႃႇပႂ်ႉႁပ်ႉၸဝ်ႈသြႃႇ ၸဝ်ႈသြႃႇသုၶမ်း လႆႈပွႆႉမႃးတီႈတၢင်ႉယၢၼ်း။ မိူဝ်ႈၸဝ်ႈႁပ်ႉသုမ်ႉၶူးတီႈသီႇဢူဝ်ႇၼၼ်ႉ မၼ်းၸဝ်ႈၵႂႃႇၸွမ်း မၼ်းၸဝ်ႈႁပ်ႉသုမ်ႉၶူး ၸဝ်ႈသမ်ႉၵၼ်ၵႂႃႇ ၸင်ႇမိူဝ်ႈလႆႈႁပ်ႉပၢင်တြႃးတီႈၼႆႈႁေ ၼႆၵေႃႈ မၼ်းၸဝ်ႈၵေႃႈ ဢမ်ႇပဵင်းပၢင်တြႃးၼႆႉ လမ်ႇလွင်ႈ မိူဝ်ႈႁေႃးတြႃး ပႆမႃးႁပ်ႉတီႈတၢင်ႉယၢၼ်းၼႆႉ ဝၢင်းၸဝ်ႈ ပေႃး 2 ၶမ်ႈ ၸဝ်ႈတေမႃးႁေႃးတြႃးတီႈတၢင်ႉယၢၼ်းၼႆႉ ဢဝ်မႃးႁပ်ႉၸဝ်ႈသြႃႇသုၶမ်းတီႈတၢင်ႉယၢၼ်းၼႆႉ ပေႃးဝႃႈ 4 ၶမ်ႈ ၸဝ်ႈသမ်ႉတေမိူဝ်း တၵႃႇၸဝ်ႈတီႈလၢႆးသဵဝ်ႈသမ်ႉပၢင်းထႅင်ႈၼႆႉ တေမိူဝ်းႁေႃးၵၼ်ၼၼ်ႉၼႆႉ ပေႃး 7 ၶမ်ႈ သမ်ႉတေၵႂႃႇႁေႃးတၢင်းၵဵင်းၶမ်း တၢင်းလွၵ်းသွၵ်ႇၼၼ်ႉထႅင်ႈၼႆႉ ပေႃး 12 ၶမ်ႈ တေႁေႃးမိူင်းပၢႆ တၢင်းၼမ်ႉပွင်ႈထႅင်ႈ 13 ၶမ်ႈ တေမႃးႁေႃးတၢင်းဝၢၼ်ႈႁႆးထႅင်ႈၼႆႉ ၸဝ်ႈၵေႃႈ တၢင်းၵႂႃႇႁဝ်း ပီမီးၼမ်ၵႂႃႇၼေႃႈ။ တၢင်ႇႁိုဝ်လႃႇၼႆ တွၼ်ႈမိူဝ်ႈၼႆႉၼႆႉ လႆႈမႃးမဵတ်ႉတႃႇတြႃးပၼ်ၶႃႈၼႆႉၼႆၵေႃႈ ႁႂ်ႈဢွၼ်ၵၼ်ႁၢၼ်ႉဢူၵ်းႁၢၼ်ႉၸႂ် ႁင်းၽႂ်ႁင်းမၼ်းသေၼႆႉ ၵၢၼ်လီၵုသူဝ်ႇ ဢၼ်ႁဝ်းၶႃႈလႆႈမဵတ်ႉတႃႇတြႃး ၸိုဝ်ႈႁူဝ်ၶေႃႈတြႃးဝႃႈ တၢင်းမုင်ႈမွင်းသီႇပိူင်ၼႆႉ ၵူႈၵေႃႉ မုင်ႈမွင်းၶႂ်ႈမီးဢုတ်ႉၸႃႇၵုပ်းၶွင်ၵူႈၵေႃႉယဝ်ႉ။ ၵူၼ်းၵူႈၵေႃႉ ၶႂ်ႈမီးလုၵ်ႈၼွင်ႉတပႄး လုၵ်ႈဢူၺ်းၵေႃႉဢူၺ်းသေႇ လုၵ်ႈလုမ်းလၢင်းၼမ်ၵူႈၵေႃႉယဝ်ႉ။ ၵူၼ်းၵူႈၵေႃႉ မုင်ႈမွင်းၶႂ်ႈဢႃႇယုယၢဝ်းၵူႈၵေႃႉယဝ်ႉ။ ၵူၼ်းၵူႈၵေႃႉ မုင်ႈမွင်း ပေႃးႁဝ်းတၢႆၵႂႃႇ ၶႂ်ႈဝႃႈလီလီၵူႈၵေႃႉယဝ်ႉၼႆ။ ဢၼ်ၼႆႉ ဢဝ်သႂ်ႇဢူၵ်းသႂ်ႇၸႂ် ႁင်းၽႂ်ႁင်းမၼ်း တင်းမူတ်းတင်းသဵင်ႈသေလႄႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈမၼ်းႁွပ်ႇၶွင်ႈ ယုယွင်ႈဢဝ် ပေႃႈမႄႈႁဝ်းၶဝ် ပေႃႈလဵင်ႉမႄႈလဵင်ႉႁဝ်းၶဝ် တင်းမူတ်းတင်းသဵင်ႈ ႁႂ်ႈလႆႈဢွၼ်ၵၼ် ယူႇလီမီးငိုၼ်း ႁႂ်ႈဢႃႇယုဢသၢၵ်ႈယၢဝ်းယိုၼ်း ႁႂ်ႈႁၢင်ႈလီ ၵိုၵ်းပိုၼ်းၼႂ်းသႃႇသၼႃႇသေလႄႈ ၵၢင်ၸႂ် ဢၼ်ႁဝ်းၶႃႈ မုင်ႈမွင်းယွၼ်းသူး ၶႂ်ႈထူပ်းၶႂ်ႈၺႃးလႄႈ တြႃးထူး တြႃးမျၢတ်ႈ တြႃးသႅပ်ႇ တြႃးမၢၼ်ႇ တြႃးဢွၼ်ႁွတ်ႈၼိပ်ႉပၢၼ်ႇၼၼ်ႉၼႆၵေႃႈ ႁႂ်ႈဢွၼ်ၵၼ် ၸဵဝ်းထူပ်းၸဵဝ်းၺႃးၵၼ် တင်းမူတ်းတင်းသဵင်ႈသေၵမ်းလူၺ်ႈတႃႉ။ သႃႇထု သႃႇ